ဢွၼ်တၢင်းသုတ်းၼႆႉၵေႃႈ ၼပ်ႉယမ်ဢဝ်ၵုင်ႇမုၼ် ၽူႈထွမ်ႇငိၼ်းၼႆႉ ၽူႈပၼ်ႁႅင်းႁဝ်းၶႃႈ ၵူႈၵေႃႉၵူႈၵူၼ်းၶႃႈၼႃႈ။ ၸဵမ်ပေႃႈမႄႈပီႈၼွင်ႉၵူၼ်းမိူင်းတႆးႁဝ်းၶႃႈလႄႈ ပီႈၼွင်ႉတႆးႁႅင်းၵၢၼ်ယၢၼ်မိူင်းႁဝ်းၶဝ် ႁူမ်ႈပႃးၸဝ်ႈသင်ႇၶႃႇယၢၼ်ႁဝ်းၶဝ် ၸဝ်ႈၽူႈယႂ်ႇၵူၼ်းလူင်ႁဝ်းၶဝ် ၽူႈထွမ်ႇငိၼ်းႁဝ်းၶဝ် ၵူႈၵေႃႉၵူႈၵူၼ်းၶႃႈ။ တွၼ်ႈတႃႇၵၢၼ်ၶၢဝ်ႇငၢဝ်းၶိုတ်းတၼ်းႁဝ်းၶႃႈ ၼႂ်းဝၼ်းမိူဝ်ႈၼႆႉ ႁဝ်းၶႃႈပီႈၼွင်ႉၵေႃႈ တူင်ႉမႃးတူင်ႉတၵ်ႉၵၼ်ၵေႃႈ ပူၼ်ႉမႃး 3-4 ဝၼ်းၼႆႉ တင်းလွင်ႈမိူင်းၸီး ဢၼ်ၵဝ်ၶႃႈၽၢင်ႉသတိပၼ်ပီႈၼွင်ႉၶဝ် တင်းမိူင်းၸီးၼၼ်ႉ ပီႈၼွင်ႉၽူႈထွမ်ႇငိၼ်းႁဝ်းၶဝ်ၵေႃႈ လႆႈငိၼ်းၵၼ်ယူႇ ၸႂ်ႈၶႃႈ။ ၵဝ်ၶႃႈဢမ်ႇလႃႈလီႈလၢတ်ႈၵႂၢမ်း ၶၢဝ်ႇငၢဝ်းၼႆႉ ပေႃးမၼ်းမၢၼ်ႇမႅၼ်ႈ ၵဝ်ၶႃႈဢမ်ႇဢဝ်မႃးလၢတ်ႈ။ မီးၵေႃႈဢမ်ႇဢၢၼ်ႇႁႂ်ႈၼွၼ်းၼႆႉ ၵိၼ်ၶဝ်ႈသေၵေႃႈၼွၼ်းဢမ်ႇလီၼႆႉ ၵူႈဝၼ်းၼႆႉ ဢမ်ႇလႆႈလပ်းလႆႈၼွၼ်းၼႃႈ။ ၵၢၼ်တႃႇသုၼ်ႇတူဝ်ၵေႃႈလူဝ်ႇႁဵတ်း ၵၢၼ်တႃႇၸိူဝ်ႉၸၢတ်ႈၵေႃႈလူဝ်ႇႁဵတ်း သုၵ်ႉယုင်ႇယုင်ႇမိူၼ်ၵၼ်။ ၵူၺ်းၵႃႈ ဢမ်ႇၸႂ်ႈႁိုဝ်ၼႃႈ ၼင်ႇႁိုဝ်တေပဵၼ်ၽွၼ်းလီ တွၼ်ႈတႃႇသူၵဝ်ႁဝ်းႁႃး တႃႇတေၸီႉၼႄသဵၼ်ႈတၢင်းပၼ်ၵၼ်သေ တႃႇတေၶိုၼ်းမႃးပိုတ်ႇႁူပိုတ်ႇတႃပၼ်ၵၼ် ၵူႈၸိူဝ်ႉၵူႈလွင်ႈၼၼ်ႉၼႃႇ။ ယူႇတီႈၵဝ်ၶႃႈ ၸွမ်းၼင်ႇဢၼ်ပွင်ပဵၼ်လႆႈ ၵဝ်ၶႃႈၵေႃႈ ၶတ်းၸႂ်ပၼ် တွၼ်ႈတႃႇပေႃႈမႄႈပီႈၼွင်ႉၵူၼ်းမိူင်းလႄႈ ပီႈၼွင်ႉၽူႈထွမ်ႇငိၼ်းႁဝ်းၶဝ်ယူႇမိူၼ်ၵၼ်ၶႃႈၼႃႇ။ ၵဝ်ၶႃႈၵေႃႈ ပၢင်ႉသတိဝႆႉ ပီႈၼွင်ႉမိူင်းၸီးၶဝ် မိူဝ်ႈၼႆႉတႄႉ ဢမ်ႇလႆႈထွမ်ႇၵၼ်ၼႆႉ မိူဝ်ႈၼႆႉတႄႉ ႁဝ်းၵေႃႈ ၽၢႆႇၸုမ်းၶူဝ်းၶဵဝ်ၶဝ် ၶိုၼ်ႈဝႆႉယဝ်ႉလူးၼႃႇ။ ဢမ်ႇႁတ်းၽုၺ်ႇၽူင်းၵၼ်ယဝ်ႉ ပီႈၼွင်ႉမိူင်းၸီး ပႃႇလႄႇႁိမ်းမိူင်းၸီး ၸိူဝ်းၼၼ်ႉၵေႃႈ ဢမ်ႇႁတ်းၽုၺ်ႇၵၼ်ၼႃႇယဝ်ႉ။ ၵဝ်ၶႃႈပၢင်ႉသတိသူၸဝ်ႈဝႆႉ လႆႈပဵၼ် 3-4 ဝၼ်း 5 ဝၼ်း မိူဝ်ႈၼႆႉၼႃႇ သမ်ႉသွင်ၵမ်း သမ်ႉသွင်ပွၵ်ႈထႅင်ႈၵွၼ်ႇ။ ၵွပ်ႈပိူဝ်ႈဢီးလူပေႃႈမႄႈပီႈၼွင်ႉၵူၼ်းမိူင်းၶဝ် ဢၼ်ၵဝ်ၶႃႈလၢတ်ႈယူႇၵူႈမိူဝ်ႈၵူႈဝၼ်းၼႆႉ မၼ်းဢမ်ႇၸႂ်ႈတွၼ်ႈတႃႇတူဝ်ၵဝ်ၶႃႈၼႆၵေႃႈ ယွၼ်းႁႂ်ႈပေႃႈမႄႈပီႈၼွင်ႉၵူၼ်းမိူင်းၶဝ်လႄႈ ပီႈၼွင်ႉၽူႈထွမ်ႇငိၼ်းၶဝ် ပွင်ႇၸႅင်ႈလႅင်းၸႂ်ပၼ် ပဵၼ်တႃႇတူဝ်ပေႃႈမႄႈပီႈၼွင်ႉၵူၼ်းမိူင်းၶဝ်။ ဢမ်ႇၸႂ်ႈဝႃႈ ဢမ်ႇမီးငဝ်ႈမီးပၢႆ ဢမ်ႇႁူႉငဝ်ႈႁၢၵ်ႈသၢၵ်ႈသေႇသေ လပ်းႁူလပ်းတႃသေ မႃးမၢင်ႇၵႃႇဝႃႇၵႃႇ ပဵၼ်မိူၼ်ဢၢႆႈႁူၶေႃ ယူႇတၢင်းမၢၼ်ႈႁႆႈ ႁဝ်ႇႁဝ်ႇႁွၼ်ႁွၼ် ဢမ်ႇၸႂ်ႈၸိူင်ႉၼၼ်ၶႃႈ ဢမ်ႇၸႂ်ႈၸိူင်ႉၼၼ်ၶႃႈၼႃႇ။ လၢတ်ႈၼႄၵၼ်သိုဝ်ႈသိုဝ်ႈသေၼႃႇ။ ယွၼ်ႉပိူဝ်ႈၸိူင်ႉၼၼ်ၼႃႇ ၼႂ်းဝၼ်းမိူဝ်ႈၼႆႉၼႆႉၵေႃႈ ဝၼ်းထီႉ 11 ၶႃႈၼႃႇ။ ၵဝ်ၶႃႈၵေႃႈ လႆႈတႅမ်ႈဝႆႉယူႇၼေႃႈၼႃႇ ပေႃးဝႃႈမၼ်းတၼ်းလႆႈတွင်းမူတ်းဢႃႇ တႃသမ်ႉၸဵပ်းဢႃႇ ပီႈၼွင်ႉၶဝ်။ ယွၼ်ႉပိူဝ်ႈၸိူင်ႉၼႆ ၸင်ႇလႆႈဢဝ်ဢၼ်ၼႆႉမႃးႁႄႉဝႆႉ ပေႃးတူၺ်းၽူင်းၼႃႇလႃႇၼႆ ၼမ်ႉတႃၼႆႉ ပေႃးလႆတႃၽၢႆႇၼႆႉလႄႈ တၢင်းၼႂ်းၼႆႉ မၼ်းလႅင်ၵႂႃႇမူတ်းယဝ်ႉဝႃႈ။ မၼ်းပဵၼ်သင်ၵေႃႈ ဢမ်ႇႁူႉ လႆႈလပ်းလႆႈၼွၼ်းႁိုဝ် ၶၢၼ်တႃလပ်းတႃၼွၼ်းႁိုဝ်ၵေႃႈ ဢမ်ႇႁူႉ။ ဝႃႈလႃႈၵေႃႈ ၶပ်းလူတ်ႉၼႃႇလႃႇႁိုဝ်ၵေႃႈ ဢမ်ႇႁူႉ လူမ်းသေ တင်းၽူၼ်သေ မၼ်းၼႆႉ ၺႃးၽူၼ်ၼိုင်ႈ ၸိုင်ဝႃႈၼၼ်ၵၼ်လႃႇၼေႃႈ။ ၼၼ်ႉၵေႃႈ ၼႂ်းဝၼ်းထီႉ 11 မိူဝ်ႈၼႆႉၶႃႈၼႃႇ 6 လိူၼ် ပီ 2023 ၶႃႈ ပီတႆး 2117 ၼီႈ တပ်ႉသိုၵ်း SSPP ၶႃႈ ပႃႇတီႇမႂ်ႇသုင်ၸိုင်ႈတႆးၼႆႉ တၢပ်ႈလူႁွင်ႉဢဝ် မၼ်းႁဵတ်းတႃႇၶိူဝ်းတႆးမႂ်ႇသုင် မၼ်းဢဝ်ဝၢၼ်ႈမိူင်းတႆးမႂ်ႇသုင် ၵိုင်ႇလီႁွင်ႉဢႃႈ လၢၼ်ႇသိုဝ်ႇဢႃႈ ၼႃႇ။ ဢူဝ်ႈ တမႃးလၢတ်ႈၽိတ်း ႁဝ်းလီၵေႃႈမၢင်ဝႆႉမိူၼ်ဝႃႈၼႃႇ ပႅင်မႃး ပေႃးၶႂ်ႈၽဵဝ်ႈမူၺ်ႉၵၼ်ၵေႃႈ ၽဵဝ်ႈပႅတ်ႈသေ ၸဵဝ်းတၢႆၵေႃႈ ၸဵဝ်းဢေးၼၼ်ႉၼႃႇ လၢၼ်ႇသိုဝ်ႇၼႃႇ ၼႃႇ။ ဢလူဝ်း ႁၢင်ႈပူၼ်ႉလိူဝ်မႃးယူႇ ၵူႈမိူဝ်ႈၵူႈဝၼ်းၼေႃႈ ႁဵတ်းတူဝ်ၵူၼ်းမိူင်းၼႃႇ သူပေႃးဝႆႉၵူၼ်းမိူင်းၼႆႉ မိူၼ်ၼင်ႇၼႃႈႁဵတ်းပူၵ်းႁဵတ်းမူတ်းၼႆၼေႃႈ ပေႃးဢမ်ႇမီးၵႃႈၶၼ်သေႁဵတ်းႁဝ်းလွင်ႈ ဢလူဝ်း သူဢမ်ႇမီးၸႂ်ၵူဝ်ၶိၼ်းတႃႇတေ ဢမ်ႇမီးၸႂ်ၵႂႃႇၸႂ်ၶိုၼ်း ဢမ်ႇမီးၸႂ်ၵရုၼႃႇ မုတိတႃႇ ဢုပဵၵ်ႉၶႃႇ တွၼ်ႈတႃႇတေၶိုၼ်းႁၼ်ထိုင်ၵၢင်ၸႂ် ပေႃႈမႄႈပီႈၼွင်ႉၵူၼ်းမိူင်း ဢၼ်လႆႈတုၵ်ႉၶယၢပ်ႇယၢၼ်း ပၢင်ႇပၢၼ်ႇၶၢၼ်ၸႂ် ၵဝ်ၶႃႈယွၼ်းထၢမ်သူၸဝ်ႈၶႃႈလူး ၼႃႇ။ မိူဝ်ႈၼႆႉဝၼ်း ၼႂ်းဝၼ်းထီႉ 10 ၼႆႉ 11 ၼႆႉၵေႃႈ ၶိုၼ်ႈၵႂႃႇၵႃးၼႆႉ 10 လမ်းၶႃႈ။ ႁႅင်းၵႃး 10 လမ်းၼႆႉ ႁႅင်းၵူၼ်းမွၵ်ႈ 120 ၶႃႈၼႃႇ။ 120 ၼႆႉ ၼပ်ႉလႆႈတင်းမူတ်းယဝ်ႉၶႃႈ။ တင်းၵူၼ်းႁေႃႇ တင်းၵူၼ်းၼင်ႈႁိမ်း ၵူၼ်းၶပ်း ၵူၼ်းႁေႃႇမၼ်းသေ တင်းၵူၼ်းၼင်ႈတၢင်းလင်ၼႃႇ 10 လမ်းၼႆႉ 120 ဢႃႈ ၶိုၼ်ႈဝႆႉယဝ်ႉၶႃႈ။ မၼ်းၼႃႇ မုင်ႈၼႃႈမိူဝ်းၵႂႃႇတၢင်း သင်ၵေႃႈ တၢင်းၵူတ်ႉၶၢႆၶႃႈ။ ပေႃးလုၵ်ႉၵူတ်ႉၶၢႆ တေၶဝ်ႈမိူင်းငႄးၶႃႈ။ ပေႃးၵႂႃႇမိူင်းငႄး မိူင်းၸီးၶႃႈ ၼႃႇ ပီႈၼွင်ႉမိူင်းၸီးၶဝ်ၵေႃႈၶႃႈ ပၼ်ၽၢင်ႉသတိသူၸဝ်ႈမႃးၶႃႈလူး။ မိူင်းငႄးၸိူဝ်းၼႆႉၵေႃႈ လၢတ်ႈမႃးၶႃႈလူး။ ပူၼ်ႉၵူတ်ႉၶၢႆၵေႃႈ ၸိူဝ်းၼႆႉ ပႃႇလႄႇႁိမ်းႁွမ်းၸိူဝ်းၼႆႉ တီႈသမ်ႉဝႃႈ ႁဝ်းဢမ်ႇလႆႈထွမ်ႇၶၢဝ်ႇ ပီႈဢူၵ်းမႃး ၼႆႉ ၸိူဝ်းဢၼ်ပဵၼ်ပီႈၼွင်ႉ ပီႈပႃႈၼႃႉဢႃ ပီႈဢွၵ်ႇၼွင်ႉပဵၼ်ၵၼ် ဢၼ်ယူႇတၢင်းၼွင် ဢၼ်လႆႈထွမ်ႇၸိူဝ်းၼၼ်ႉၵေႃႈ ပေႃးမီးမၢႆၽူင်းၵေႃႈ သိုပ်ႇပၢင်ႉသတိပၼ်ၵၼ်သေၶႃႈလႄႈ ၵဝ်ၶႃႈၵေႃႈ လၢတ်ႈမႃးယဝ်ႉၼႃႇ။ မိူဝ်ႈၼႆႉၶိုၼ်ႈၵႂႃႇယဝ်ႉ ၵူၺ်းၵႃႈ ထိုင်ၸဵမ်မိူဝ်ႈလႂ်ဢႃႈ ၵႂႃႇၸဵမ်မိူဝ်ႈဢွၼ်ဝၼ်းၶႃႈလူးၼႃႇ။ လုၵ်ႉတၢင်းလႃႈသဵဝ်ႈၼႆႉ ၶိုၼ်ႈၵႂႃႇၼႃႇ ၼႃႇ။ ပေႃးဝႃႈ မုင်ႈၼႃႈၶိုၼ်ႈၵႂႃႇတၢင်းၵူတ်ႉၶၢႆၼႆႉ ၶဝ်ႈမိူင်းငႄး ပူၼ်ႉၵူတ်ႉၶၢႆ ၶဝ်ႈမိူင်းငႄး မိူင်းၸီး ၵႆႉၵႃႈဢၼ်ၶဝ်လႆႈယွၼ်းဝႆႉၵူၼ်းၼႆႉ ႁဝ်းဝႃႈ ၵႂႃႇပူၼ်ႉၶိုၼ်းၽၢႆႇလင်မႃးၼႆႉ ႁဝ်းဝႃႈ လႆႈယွၼ်းဝႆႉၵူၼ်း တၢင်းမိူင်းငႄး မိူင်းၸီးၶဝ်ၸိူဝ်းၼၼ်ႉၶႃႈ။ ပေႃးပဵၼ်ဝၢၼ်ႈယႂ်ႇၼႆႉ 10 ၵေႃႉၶႃႈ။ ဝၢၼ်ႈဢွၼ်ႇၼႆႉ တေပဵၼ်ၸဵတ်းၵေႃႉၶႃႈ။ ဝၢၼ်ႈဢွၼ်ႇၸဵတ်းၵေႃႉ။ ၵူၺ်းၵႃႈ ပေႃးဝႃႈ ၽၢႆႇပေႃႈမႄႈပီႈၼွင်ႉၵူၼ်းမိူင်း ဢၼ်ယူႇၼႂ်းပိုၼ်ႉတီႈၸိူဝ်းၼႆႉ ၽူႈယႂ်ႇၵူၼ်းလူင် ဢမ်ႇႁႃဢမ်ႇလႆႈ ဢဝ်မႃးသူင်ႇပၼ်ၶဝ်ဢမ်ႇလႆႈ။ ပေႃးဝႃႈ ဢိင်ထွင်ႇၸုတယႃးႁိုဝ် ႁူဝ်ႁိူၼ်းႁိုဝ် ဢမ်ႇၼၼ်ၵေႃႈ တေပဵၼ်ဝၢၼ်ႈလႂ်ဝၢၼ်ႈၼၼ်ႉၼႃႇ လင်ႁိူၼ်းမီးမွၵ်ႈ 30 ၼႆ မီးမွၵ်ႈ 20 ၼႆ မီးမွၵ်ႈ 50 ၼႆ တလၢင်းယူႇဝႆႉၼႂ်းၶဝ်မူတ်းဢႃႈ။ ယွၼ်ႉပိူဝ်ႈဝႃႈ ၽၢႆႇတၢင်းမိူင်းငႄးၶဝ် မိူင်းၸီးၶဝ်ၸိူဝ်းၼႆႉၼႆႉ ႁႅင်းၵူၼ်းပႆႇမႃးသူင်ႇပၼ်ၶဝ်လႄႈ ၵူၼ်းပႆႇထိုင်ၼႃႇ။ မိူဝ်ႈၼႆႉၵေႃႈ တတ်းသိၼ်ၸႂ်ဢႃႈ ဢဝ်ၵႃး 10 လမ်း ႁႅင်းၵူၼ်း 120 ၵေႃႉ မၢင်ၶိုၼ်ႈၵႂႃႇတၢင်းပုၼ်ႉၼႃႇ။ ၼႃႈဢၢႆႈတုပ်ႉတပ်ႉမတေႃႇၶဝ်ၵေႃႈ ပိုတ်ႇၾႆးၶဵဝ်ၵၼ်ၼေႃႈ ၵႂႃႇမႃးလႆႈၵူႈတီႈဢႃႈၶဝ် ၼႃႈ။ ယွၼ်ႉပိူဝ်ႈ ပိူၼ်ႈဢဝ်ၼမ်ႉမၼ်းမူၼႆႉ ၶူဝ်ၶိုၼ်းမူ ဢဝ်ၼမ်ႉမၼ်းပႃ ၶူဝ်ၶိုၼ်းပႃ ႁႃးသမ်ႉႁူႉ ႁႃးသမ်ႉထၢင်ႇဝႃႈ ႁႃးမီးဢၶႂၢင်ႉဢယေးဢႃႈ။ ၸၢမ်းႁႃးဢမ်ႇပဵၼ်မႃပိူၼ်ႈလူး လၢၼ်သိုဝ်ႇဢႃႈ ၸၢမ်းႁႃးဢမ်ႇႁဵတ်းၵၢၼ်ပၼ်ပိူၼ်ႈလူး ၼႃႈ။ တေၶပ်းလူတ်ႉသေ ႁေႃႇၵႃးၶဝ်ႈလႆႈ ၼႂ်းမဵဝ်းၼႂ်းဝဵင်းမႃး ဢၼ်ဝႃႈၼၼ်ႉ ၵႂႃႇပူၼ်ႉၶိုၼ်းၽၢႆႇလင်မႃးလႆႈတီႈလႂ်လႃႇ။ ယႃႇပေမႃးႁဵတ်းၵူၼ်းၸႃႉ ယႃႇပေမႃးႁဵတ်းၵူၼ်းၶႅၼ်ႇတေႃႇ ပေႃႈမႄႈပီႈၼွင်ႉၵူၼ်းမိူင်းႁဝ်း တိၵ်းတိၵ်း ယႃႇပေမႃးဢုပ်ႇယူႇထတ်းထတ်း ၼႃႈ။ ယႃႇပေမႃးဢုပ်ႇယူႇထတ်းထတ်း ၽၢၵ်ႇထိုင်ၼႆႉ ဢၢႆႈလွႆၶူဝ် မႂ်းယႃႇၵႆႉၵႆႉယၢမ်ႈယၢမ်ႈဝႃႈ ယႃႇပေယူႇၼႂ်းမိူင်းထႆးသေ မႃးယူႇမိူင်းႁဝ်းသေ ႁဵတ်းၵၢၼ် မႃးယူႇမိူင်းႁဝ်းသေ ဢွၵ်ႇလၢႆးသူတ်းလႆႈ။ ဢၼ်သူယူႇၸိူဝ်းၼၼ်ႉ သၢင်ႈပၼ်ႁႃလွင်ႈၵႂၢမ်းတႅၵ်ႇယဝ်ႉ။ ၵဝ်ၵေႃႈဢမ်ႇလႆႈဢိင်ဢဝ်တပ်ႉသိုၵ်းၸုမ်းလႂ်ၸုမ်းၼိုင်ႈ၊ ဢမ်ႇလႆႈပဵၼ်ၸႂ်ၶူဝ်းလၢႆး၊ ဢမ်ႇလႆႈယူႇၼႂ်းၶူဝ်းလၢႆး၊ ဢမ်ႇလႆႈယူႇၼႂ်းၶူဝ်းၶဵဝ်ၶႃႈ၊ ဢမ်ႇလႆႈယူႇၼႂ်းသိုၵ်းၵူႈၸၢဝ်းၶိူဝ်းၸုမ်းၼႃႇ။ ဢိင်ဢဝ်တိုဝ်ႉတၢင်းဢၼ်ၵၢင်ၸႂ်ဢွၼ်ႇသေ ဝႃႇသၼႃႇမီးမႃးသေလႄႈ ၼင်ႇႁိုဝ်မၼ်းတေပဵၼ်ၽွၼ်းလီ တွၼ်ႈတႃႇပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈ ဢမ်ႇဝႃႈ ပွတ်းႁွင်ႇ ပွတ်းၵၢင် ပွတ်းၸၢၼ်ႈ ယိူင်းဢၢၼ်းၵဝ်ၶႃႈ ႁႂ်ႈမၼ်းပဵၼ်ဢၼ်လဵဝ်ၵၼ်။ မႂ်းၵေႃႈ ယႃႇပေယူႇၼႂ်းမၢၼ်ႈထႆးသေလႃႈ၊ ဢွၵ်ႇမႃးတၢင်းၼွၵ်ႈလၢႆးသူတ်းဢႃႈ၊ ဢမ်ႇၼၼ်ၵေႃႈ ၶဝ်ႈမႃးယူႇၼႂ်းထႆးသေ လၢႆးသူတ်းဢႃႈ။ ပေႃးမႃးၵႄႈ ဢဝ်ပဵၼ်ထႃႇၼႃႉ ယႃႇႁႂ်ႈၵေႃႈ မႅၵ်ႇႁမ်ၶူဝ်းၶဵဝ် မႅၵ်ႇၶႃၶူဝ်းၶဵဝ်သေ ႁဵတ်းၵၢၼ်ယူႇ ႁဵတ်းၵၢၼ်ၸိူဝ်ႉၸၢတ်ႈယူႇသေ ဢၼ်ၼေႃႈ ႁဵတ်းၵၢၼ်ၸိူဝ်ႉၸၢတ်ႈၼႆႉ လၢတ်ႈယူႇလၢႆလၢႆၼၼ်ႉလႃႈ။ ယႃႇႁႂ်ႈဝႃႈ ၵႂၢမ်းမိူၼ်ၸပ်းၽၢၵ်ႇလႃႈ။ ၵႂၢမ်းႁႃးၼႆႉ မၼ်းၸပ်းၽၢၵ်ႇဢမ်ႇၵႃး မၼ်းၶႂ်ႈၸပ်းပႃးလိၼ်ၼႆဢႃႈ။ ဝၼ်းလႂ်ၵေႃႈ ႁဵတ်းလိၵ်ႈတၢင်ႇ၊ ဝၼ်းလႂ်ၵေႃႈ ဢွၵ်ႇလၢႆးသူတ်းသေတၢင်ႇ၊ လူဝ်ႇၽဵဝ်ႇမူၺ်ႉမူတ်း ၽႂ်သၢၼ်ၶတ်းတပ်ႉသိုၵ်း ဢၼ်ဝႃႈၼၼ်ႉၼႃႇ။ ဢၼ်ၼႆႉ မၼ်းဢမ်ႇၸႂ်ႈၵႂၢမ်းၵူၼ်းၼေႃႈ ၼႃႈ။ မၼ်းဢမ်ႇမီးၸႂ်ၵူဝ်ၶိၼ်းၸႃႇတြႃး၊ မၼ်းဢမ်ႇမီးၸႂ်ဢယဵၼ်ႇဢၶိၼ်း၊ ဢမ်ႇမီးၸႂ်ဢီႈသင်။ ယွၼ်ႉပိူဝ်ႈဢမ်ႇမီးၸႂ်ၵူဝ်ၶိၼ်းၸႃႇတြႃး၊ ဢမ်ႇမီးၸႂ်ဢယဵၼ်ႇဢၶိၼ်း၊ ဢဝ်တႄႉ ဢတ်ႉတမႃႇၼဝႃႇတ တူဝ်ၵဝ်ႇသေဝႃႈတႄႉ ႁဵတ်းၸွမ်းၼင်ႇ ပေႃႇလသီႇ ဢၼ်သူမီးဝႆႉယူႇၼၼ်ႉ။ ၵိုၵ်းလိုၵ်းလႄႈ ၵိုင်ႇၼိုင် ၵိုင်ႇၵၼ်မႃး ၵိုင်ႇၼိုင်လႄႈ ၵိုၵ်းလိုၵ်း ၵိုၵ်းၵၼ်ၵႂႃႇ သွင်တၢပ်ႇၸင်ႇပဵၼ်ႁူၺ်ႇ။ ပေႃးဢမ်ႇမိူၵ်ႈဢမ်ႇလိူင်ႇၵေႃႈ ဢမ်ႇယူႇၸွမ်းၵၼ်လႆႈ။ ယွၼ်ႉပိူဝ်ႈမီးၸႂ်မိူၵ်ႈၸႂ်လိူင်ႇမိူၼ်ၵၼ်ၼႃႇ ယူႇၸွမ်းၵၼ်လႆႈၼႃႇ။ ယႃႇပေႁဵတ်းလိၵ်ႈဢွၵ်ႇလူင်းမႃးႁႂ်ႈယဝ်ႉ ဢၼ်ဝႃႈသင်ႇၵဵပ်းပႅတ်ႈမူတ်းမူတ်းလႄႈ သိမ်းပႅတ်ႈမူတ်းမူတ်းလႄႈ ၽႂ်သၢၼ်ၶတ်းၼႆႉ လူဝ်ႇႁႅမ်တၢႆမူတ်းမူတ်းလႄႈ လူဝ်ႇႁႅမ်တၢႆမႂ်း ဝၼ်းတၢင်း လၢတ်ႈၼင်ႇသိုဝ်ႈၼႃႇဝႃႈ ဢလူဝ်ႇပူၼ်ႉလိူဝ်ၼႃႇ။ ၸိုင်ဝႃႈသူႁၵ်ႉၸိူဝ်ႉၶိူဝ်း ၸိုင်ဝႃႈသူႁၵ်ႉၸိူဝ်ႉၸၢတ်ႈ ၸိုင်ဝႃႈသူၸၵ်းႁၵ်ႉဝၢၼ်ႈမိူင်း ၸိုင်ဝႃႈသူႁဵတ်းတႃႇပေႃႈမႄႈပီႈၼွင်ႉၵူၼ်းမိူင်း ၸိုင်ဝႃႈဢွၵ်ႇလိၵ်ႈဢွၵ်ႇလၢႆးသူတ်းမႃး ႁႂ်ႈၽဵဝ်ႈမူၺ်ႉယူႇၵူၼ်းမိူင်းယူႇတိၵ်းတိၵ်းၼႆၼႃႇ။ ဢလူဝ်ႇ သူပ်းတူဝ်ႁူဝ်ၸႂ်ၼႆႉ မၼ်းၸွမ်းၵၼ်ယဝ်ႉလွင်ႈၼႃႇ။ ပေႃးဢမ်ႇမီးၸႂ်မိူၵ်ႈၸႂ်လိူင်ႇ ဢမ်ႇယူႇၸွမ်းၵၼ်လႆႈ။ ၵွပ်ႈပိူဝ်ႈၸႂ်ၶဝ်မိူၵ်ႈၶဝ်လိူင်ႇဢႃႈ ၸင်ႇယူႇၸွမ်းၵၼ်လႆႈ။ ၵဝ်ၶႃႈဢမ်ႇယူႇလႆႈၸွမ်းၼေႃႈ။ ႁၢမ်ႈဢုပ်ႇ ပေႃးမႃးၵျႃႉဢွၵ်ႇမႃး ဢွၵ်ႇသေၼႂ်းတပ်ႉသိုၵ်းမၢၼ်ႈႁႆး မႃးႁႃလၢႆးသူတ်းၸွမ်းပၢင်လူင်လၢႆးၶႃႈၸိူဝ်းၼႆႉ။ ထႅဝ်တၢင်းမိူင်းၵိုင်ၸိူဝ်းၼႆႉ ဢွၵ်ႇမႃး မႃးတၢင်းမိူင်းၼၢႆး လၢင်းၶိူဝ်းၶဝ်ၸိူဝ်းၼႆႉ ပေႃးႁတ်း ဢမ်ႇၼၼ်ၵေႃႈ ႁႂ်ႈၶဝ်သူင်ႇႁဵတ်းၶဝ်ႈမႃးၼႂ်းထႆး မႃးလၢႆႉသူတ်းတၢင်းမိူင်းၵွၵ်ႇၸိူဝ်းၼႆႉ မႃးယူႇတူမ်ႈႁႃးတၢင်းၶျူၼ်းပူႇရီႇၼႆႉ ၶႅၼ်းၸူမ်းယဝ်ႉဝႃႈ မႃးၼႂ်းၵဵင်းမႆႇၸိူဝ်းၼႆႉၼႃႇ။ ပေႃးၸဝ်ႈၵဝ်ႇဝႃႈ ၵဝ်ပႆၼိူဝ်သဵၼ်ႈတၢင်းမၢၼ်ႇမႅၼ်ႈ ၵဝ်လၢတ်ႈၸွမ်းတၢင်းမၢၼ်ႇမႅၼ်ႈ လၢတ်ႈၸွမ်းတၢင်းဢၼ်ၸိုဝ်ႈၸႂ်ႈ ႁဵတ်းၸွမ်းတၢင်းဢၼ်ၸိုဝ်ႈၸႂ်ႈ ၵူႈၸိူဝ်ႉၵူႈလွင်ႈ ဢမ်ႇသၢင်ႈပၼ်ႁႃလူင်ၵႂၢမ်းတႅၵ်ႇယႅၵ်ႈ။ ႁဝ်းၸိူဝ်းၼႆႉလႄႈ ပဵၼ်ပၼ်ႁႃလူင်တႅၵ်ႇယႅၵ်ႈ ယွမ်းႁပ်ႉသေၵွၼ်ႇ ႁႂ်ႈတူဝ်မႂ်းၸၢႆးဢွၵ်ႇမႃး ယႃႇပေၵႂႃႇ မႅၵ်ႇႁမ်မႅၵ်ႇၶႃ သိုၵ်းၶူဝ်းၶဵဝ်သေ ႁဵတ်းၵၢၼ် ဢုပ်ႇယူႇ မႅၵ်ႉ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 ယူႇ ယႃႇပေယူႇတီႈလဵဝ်သေ လၢၼ်သိုဝ်ႈၶႃႈ ဢၼ်ၼၼ်ႉ ဢလူဝ်ႇပူၼ်ႉလိူဝ်ၼႃႇ ၼႃႇ ဢၢႆႈလိင်ႇႁူဝ်လေႃႇၵေႃႈ ႁဵတ်းၼၼ်ၼႃႇ ၽႂ်သၢၼ်ၶတ်းပႅတ်ႈ သိုၵ်းၶူဝ်းလၢႆး ၽႂ်သၢၼ်ၶတ်း SSPP ၵဵပ်းသိုၵ်း ႁဵတ်းၼႆပဵၼ်ၼႆၵေႃႈ လုၵ်ႉၽဵဝ်ႈမူၺ်ႉပႅတ်ႈထႅင်ႈ ႁႄႈလူဝ်ႇ ဢူၺ်း သူၸဝ်ႈၼႆႉလႄႈ ပေႃးဢဝ်ႁဵတ်းၶုၼ်ၼႆႉ ၵူၼ်းၶိူဝ်းတႆးႁဝ်းၼႆႉ မွတ်ႇမူတ်းဢႃႈ။ ဝၢၼ်ႈတႆးမိူင်းတႆးႁဝ်းၼႆႉ ယဵၼ်းပဵၼ်ၾႆး တိုၵ်ႉၶိုၼ်းပိူၼ်ႈၶိုၼ်းမႃးယူႇမူတ်း ႁဵတ်းႁႂ်ႈမၼ်းၸူမ်ႁၢႆၵႂႃႇမူတ်းဢႃႈ။ ဢၼ်ယူႇၼိူဝ်ၵၢၼ်ႇၼိူဝ်ၵျွင်းဢႃႈ ၸဵမ်မိူဝ်ႈပီ 2000 ဢၼ်ႁတ်းထဵင်ၵၼ်ၵမ်းၼႃႇ ပီ 2018 ၼႃႇ ၼႂ်းႁွင်ႈၶၢဝ်ႇ သဵင်ႁူဝ်ၸႂ်ၵူၼ်းမိူင်းၸိုင်ႈတႆး ၵဵင်းမႆႇ ဢၼ်ဝႃႈသင်ႇၶႃႇရႁၢၼ်းၼႆႉၵေႃႈ လူဝ်ႇလႆႈပၼ်မႂ်လႅင်ဢႃႈ ပေႃးထိုင်ဢၼ်ၵၢၼ်လူဝ်ႇလႆႈၵဵပ်းသိုၵ်းမႃး ဢၼ်ဝႃႈၼၼ်ႉ ပူတ်းမၢၵ်ႇႁူဝ်သေယူႇၵျွင်းႁႃႉ ဢမ်ႇပူတ်းမၢၵ်ႇႁူဝ်သေယူႇၵျွင်းႁႃႉ ဢၼ်ၼႆႉႁဝ်းတွင်ႈလူဝ်ႇလႆႈမႃးထတ်းပဵၼ်ၶပ်ႉပဵၼ်တွၼ်ႈၼႃႇ။ ႁဝ်းတွင်ႈလူဝ်ႇလႆႈမႃးထတ်းဢႃႈ။ ဢၼ်ၼႆႉႁဝ်းဢမ်ႇပွင်ႇၼႃႇ ၼႃႇ ႁဝ်းလႆႈမႃး ႁဝ်းၵိူတ်ႇပဵၼ်ၵူၼ်းမူၼ်းပဵၼ်ႁၢင်ႈယူႇသၢင်ႈသဝ်းမႃးၼႂ်းလေႃးၵၼႆႉ ယွၼ်ႉသင်ၼႆ ႁဝ်းလႆႈမႃးၶၼ်ႇထႃႇႁႃႈပႃး ယုၵ်ႉၼၢမ်ႇတြႃး ၶၼ်ႇထႃႇႁႃႈပႃးၼႆႉ သူပ်းတူဝ်ႁူဝ်ၸႂ်ႁဝ်းၶႃႈ တႃႁူၶူလင်ႁဝ်းၶႃႈ ၼႃႇ ဢၼ်ၸိူဝ်းၼႆႉ မၼ်းမၼ်ႈမႅၼ်ႈ တႃၵေႃႈမေႃး သူပ်းၵေႃႈၸၢင်ႈလူႉသေ တူဝ်ႁဝ်းၵေႃႈၸၢင်ႈၶႆႈၸၢင်ႈၼၢဝ် ႁူဝ်ၸႂ်ႁဝ်းၵေႃႈၸၢင်ႈဝူၼ်ႉၽိတ်းဝူၼ်ႉပိူင်ႈသေ ဝူၼ်ႉလီသေ ၵူႈၸိူဝ်ႉၵူႈလွင်ႈဢႃႈ ၸဝ်ႈၵဝ်ႇဢမ်ႇဝူၼ်ႉႁၼ်ထိုင်ၼႃႇလွင်ႈၼႆႉ။ ၵွပ်ႈပိူဝ်ႈဝႃႈ ဢမ်ႇႁၼ်ထိုင်လွင်ႈၼႂ်းဢၼ်ၶၼ်ႇထႃႇႁႃႈပႃးႁဝ်းလႆႈမႃး တႃႇတေၶိုၼ်းမႃးႁူႉႁၼ် ၼႂ်းဢၼ်တြႃးသၸ်ႉၸႃႇသီႇပႃး ဢၼ်ဝႃႈ တုၵ်ႉၶသၸ်ႉၸႃႇ သမုတယသၸ်ႉၸႃႇ ၼိရေႃးထသၸ်ႉၸႃႇ မၵ်ႉၵသၸ်ႉၸႃႇ ဢၼ်ဝႃႈသၸ်ႉၸႃႇသီႇပႃး ၵွပ်ႈပိူဝ်ႈႁဝ်းဢမ်ႇလႆႈႁူႉႁၼ်မႃးယဝ်ႉ။ ပေႃးႁဝ်းဢမ်ႇႁူႉႁၼ်ၼႂ်းၶၼ်ႇထႃႇႁႃႈပႃး တွၼ်ႈတႃႇတေမႃးႁူႉၼႂ်းသၸ်ႉၸႃႇသီႇပႃးၼႆႉၵေႃႈ မၼ်းၵေႃႈယၢပ်ႇၶိုတ်းၶၢတ်ႇၸႂ်ယူႇမိူၼ်ၵၼ်တႄႉ။ ပေႃးဢမ်ႇႁူႉၼႂ်းသၸ်ႉၸႃႇသီႇပႃး တႃႇႁဝ်းၶႃႈတေလႆႈၶိုၼ်းႁူႉ ၶိုၼ်းဢၼ်ဝႃႈ တြႃးယထႃႇၽူႇတၺၢၼ်ႇ ဢၼ်ဝႃႈ ၶႆႇၼႆႉဢိတ်းၶႃႈၼႃႇ။ ပေႃးႁဝ်းမႃးၵွၵ်းၼႂ်းပႃႇလိဢွၵ်ႇၵႂႃႇၼႆ ႁဝ်းတေ မၼ်းၵႂၢမ်းႁဝ်းတေဢမ်ႇယၢဝ်းလႆႈ ႁဵတ်းၸိူင်ႉၼၼ်ၼၼ်ႉလႃႇၼေႃႈ။ ႁဝ်းၵွၵ်းၼႂ်းပႃႇလိမႃး ၽေႃႇၶိုၼ်းဢၼၢင်ႇ ႁဵတ်းၸိူင်ႉၼၼ်ၼၼ်ႉလႃႇ ၼႃႇ။ တင်းဢၢႆႈႁူဝ်ၶေႃးတႄႉၵႂႃႇ ၵေႃႈမဵဝ်းမဵဝ်းၶႃႈ ပီႈၼွင်ႉၶဝ်ၼႃႇ။ ယွၼ်ႉပိူဝ်ႈၸိူင်ႉၼၼ်ၼႃႇ ၼႃႇ လုၵ်ႉလႃႇႁဵဝ်ႈ လိုမ်းတိုၼ်ႇ တိုၼ်ႇႁဵဝ်ႈ သမ်ႉဢမ်ႇလုၵ်ႉ မိူၼ်ၽုၵ်ႇပႂ်ႉၵမ်ႇၽႃႇ တေႇသၼႃႇႁေႃးမႃး ပေႃးၶႂ်ႈၵၢင်ႉယၢၼ်ၶႂႃႇ ႁႂ်ႈႁႃသြႃႇလီလီ ၸွင်ႇပူၼ်ႉၶီပူႇမႆႈ ယႃႇႁႂ်ႈလႆႈၵိူတ်ႇတၢႆထႅင်ႈ ႁႂ်ႈၸႅင်ႈလႅင်းသေၸႃႇ။ ၸပ်းၵပ်းယႃႈၼႆမႃး ၶတ်းၸႂ်ၵျူဝ်းၸႃးႁႃ တြႃးယထႃႇၽူႇတၺၢၼ်ႇ။ ၵူၼ်းႁဵတ်းသိုၵ်း ဢမ်ႇပွင်ႇပိူင်ႈၵၢၼ်သိုၵ်းၵေႃႈ ၽိတ်းၵၼ်ဢႃႈ။ ယွၼ်ႉပိူဝ်ႈဢမ်ႇႁၼ်တြႃး ယွၼ်ႉပိူဝ်ႈဢမ်ႇႁူႉႁၼ်တြႃးယထႃႇၽူႇတၺၢၼ်ႇ။ ႁဵတ်းၵၢၼ်မိူင်း ဢမ်ႇပွင်ႇပိူင်ႈၵၢၼ်မိူင်းဢႃႈ ယွၼ်ႉပိူဝ်ႈႁဝ်းဢမ်ႇပွင်ႇၸႂ်ၼိူဝ်တြႃးယထႃႇၽူႇတၺၢၼ်ႇ။ ပဵၼ်ပႃႇတီႇၵၢၼ်မိူင်းဢႃႈ ယွၼ်ႉပိူဝ်ႈဢမ်ႇၶဝ်ႈဢွၵ်ႇၵၼ် ဢမ်ႇပွင်ႇၸႂ်တင်းၵူၼ်းမိူင်းသေ ဢဝ်ၵၼ် ဢဝ်တႄႉသၼ်ႇတမႃႇၼ တူဝ်ဢတ်ႉတ တူဝ်ၸဝ်ႈၵဝ်ႇသေ မၢင်ၵႃႇဝႃႈၵႃႈပဵၼ်ၵူႈၸိူဝ်ႉၵူႈလွင်ႈ။ ယွၼ်ႉပိူဝ်ႈၸိူင်ႉၼၼ်ၼႃႇ ႁဝ်းဢမ်ႇႁူႉႁၼ်ၼႂ်းဢၼ်တြႃးယထႃႇၽူႇတၺၢၼ်ႇ။ ႁဝ်းပဵၼ်ၸဝ်ႈၶိူဝ်းပုတ်ႉထၽႃႇသႃႇလူင် ၼႃႇ။ မိူဝ်ႈႁဝ်းယူႇလီပီးၽဵင်ႇၵႂႃႇလႆႈပႆလႆႈ ႁဝ်းဢမ်ႇႁႃတၢင်းလီလႃႇ ၼႃႇ။ ထိုင်တီႈႁူဝ်တႅၵ်ႇၽႃႈၼႃႈတႅၵ်ႇမွၼ်ၼႃႇ လုၵ်ႉဢမ်ႇလႆႈၵႂႃႇဢမ်ႇလႆႈ ၵၢဝ်ႇႁႃၵုင်ႇပေႃႈၵုင်ႇမႄႈ ၵုင်ႇၽြႃးတြႃးသင်ႇၶႃႇ မၼ်းဢမ်ႇမႃးၸွႆႈႁဝ်းလႆႈ။ မၼ်းဢမ်ႇၸွႆႈႁဝ်းလႆႈ။ ငိုၼ်းဢၼ်သူၸဝ်ႈလႆႈႁႃၵႂႃႇမႃး မႂ်းတႂ်ႈသွၼ်ႇပေႃႈမႄႈပီႈၼွင်ႉၵူၼ်းမိူင်း ဢထမ်ႇမ တီႈမိပ်ႇၼမ်ႉႁူၼမ်ႉတႃႁဝ်းၸိူဝ်းၼၼ်ႉ ပေႃးႁဵတ်းၵၢၼ်လီၵုသူဝ်ႇမႃး ပိူၼ်ႈႁၼ်ပိူၼ်ႈႁဵတ်း ႁဝ်းၵေႃႈႁဵတ်း ဢဝ်ငိုၼ်းၸိူဝ်းၼၼ်ႉၵႂႃႇလူႇၼႆ သူၸဝ်ႈဢမ်ႇလႆႈၵုသူဝ်ႇ။ ၵႃႈၶႂ်ႈယွၼ်းဢႃႈ ပေႃးၽြႃးပဵၼ်ၸဝ်ႈ ဢရိမဵတ်ႉတေယ ပေႃးပွင်ႇလူင်းမႃး တႂ်ႈႁွမ်ၵမ်ႉၵေႃႇၼေႃႇ သႅင်ၽူၺ်းလမ်း ၶိင်ႇၼၼ်ႉယၢမ်းၼၼ်ႉ ႁႂ်ႈလႆႈၸပ်းႁၢင်တွင်ႇ ႁႂ်ႈလႆႈၼွင်ႇႁၢင်ႁိူဝ်း ႁႂ်ႈလႆႈမိူဝ်းၸွမ်းၸဝ်ႈ ႁႂ်ႈလႆႈၶဝ်ႈၼိပ်ႉပၢၼ်ႇ ဢီႈၵေႃႈ ၸွမ်းၸဝ်ႈၶဝ်ႈၼိပ်ႉပၢၼ်ႇလႆႈ ၼႃႇ လူင်းငရၢႆးပုၼ်ႉၵူၺ်းဢေႃႈ။ မၼ်းၸဝ်ႈၵူဝ်ထုၵ်ႇၵူဝ်ထႃႈ ႁဝ်းႁဵတ်းမႃးႁိုဝ်လႆႈ ၶႂ်ႈယွႆႈသေ ဢၼ်ႁဝ်းလႆႈႁဵတ်းမႃး ၼႂ်းတိၼ်ႁဝ်းမိုဝ်း ၼႂ်းမိုဝ်းႁဝ်းမႃးၶႃႈလူး။ မႃးမႂ်ႇတႂ်ႈသွၼ် ဢထမ်ႇမ ၶီႇၼဵၵ်းတဵၵ်းတဵင်သေ ၵဵပ်းမႃးပဵၼ်ၼမ်ႉႁူၼမ်ႉတႃ ၵူၼ်းမိူင်းၵေႃႈ ၵိၼ်ၵိၼ်ႁေႃးႁေႃး။ ၵူၼ်းမိူင်းတေလႆႈၵုသူဝ်ႇႁႃႉ ဢမ်ႇလႆႈၵုသူဝ်ႇ ၶဝ်ၵေႃႈၵိၼ်ၵိၼ်ႁေႃးႁေႃး ၶဝ်ဢမ်ႇၶႂ်ႈပၼ်ႁႃႉ။ သူတေလႆႈၵုသူဝ်ႇ ဢမ်ႇလႆႈၵုသူဝ်ႇ။ ၼႃႇႁႂ်ႈၵူၼ်းသိုဝ်ႉၶႆႇၼဝ်ႈမႃးၵၼ်ၼႃႇ။ ၶႆႇၼဝ်ႈၼႆႉ ႁဝ်းသိုဝ်ႉမႃး ပေႃးမီးမႃ ႁဝ်းဢွႆႇမႃ တူင်ႇသေဢွႆႇမႃ ယင်းလႆႈဢႃႈ။ မႃၼၼ်ႉ လဵင်ႉမႃ မႃၶိုၼ်းၵိၼ်ၶိုၼ်းယူႇ။ ၼႃႇႁႂ်ႈၵူၼ်းသိုဝ်ႉၶႆႇၼဝ်ႈဢႃႈ။ ယႃႇပေဝႃႈ ယႃႇပေဢဝ်မႃးတၢင်ႇႁႃၼိူဝ်ၽဵတ်ႉ ဢဝ်ငိုၼ်းၼႆႉၵႂႃႇမႄးသဵၼ်ႈတၢင်း ဢဝ်ငိုၼ်းၼႆႉၵႂႃႇတွႆႇၵျွင်းၼႆႉ ၵႂႃႇပူၵ်းပွင်မၼ်းၵျွင်းၼႆႉ ႁဵတ်းပၼ်ဝိႁၢၼ်ၵၢၼ်ၵျွင်း ႁဵတ်းၼၼ်ၼႃႇ မၼ်းပဵၼ်ၵုသူဝ်ႇ မၼ်းပဵၼ်ဢၵုသူဝ်ႇၵူၺ်း။ ၵႃႈၶႂ်ႈယွၼ်းသူးၼႃႇ ၵူၼ်းတီႈဝႃႈယွၼ်းသူးဢဝ်လၢႆလၢႆၼႆႉ ၵူၼ်းႁဝ်းၼႆႉၼႃႇ ၼႂ်းလေႃးၵလူင်ၼႆႉၼႃႇ ဢၼ်ပဵၼ်ပဵၼ်လူႉလူႉယူႇယၢမ်းလဵဝ်ၼႆႉ တုၵ်ႉၶၵေႃႈဢမ်ႇႁူႉ ပဵၼ်လူႉၵေႃႈဢမ်ႇႁၼ် တႃထၢၼ်ႇဢမ်ႇပႆႇပၢင်ႇ။ ယွၼ်ႉပိူဝ်ႈဢမ်ႇဝၢင်းၵလျႃႇၼ ပယႃႇဢဝိၸ်ႉၸႃႇ။ ဢဝိၸ်ႉၸႃႇၼႆႉ မၼ်းသုမ်ႇၵုမ်ႇငမ်းတၼ်ဝႆႉၼိူဝ်ၵွၵ်းႁူဝ်ႁဝ်းယဝ်ႉ။ ယွၼ်ႉပိူဝ်ႈဝႃႈ ပယႃႇဢဝိၸ်ႉၸႃႇ တၼ်ႇႁႃႇၵေႃႈဢမ်ႇတၢႆ ဢၼ်ဝႃႈ ၸႂ်တၼ်ႇႁႃႇၼႆႉ မၼ်းဢမ်ႇတၢႆဢႃႈ ဢမ်ႇသုတ်းပႆထိုင်တီႈပဵၼ်ၸဝ်ႈၼီႇပိၵ်ႉတႃႇ မိူၼ်ၸဝ်ႈၼီႇပိၵ်ႉတႃႇၼႃႇ မၼ်းပဵၼ်ၸိူင်ႉၼၼ်ၼႃႇ။ ၵျႃႇပႃႇဢမ်ႇဢွၵ်ႇလွတ်ႇ သုတ်းၽွၵ်ႈလီၵူဝ်တႄႉ ဢမ်ႇၸေႃႉတႄႉ ၼင်ႇဝႃႈ ၼႃႇ ယွၼ်းသပ်းလႅင်းၼႄသူၸဝ်ႈဢိတ်း။ ႁဝ်းပဵၼ်ၸဝ်ႈၶိူဝ်းပုတ်ႉထၽႃႇသႃႇၼႃႇ ႁိုဝ်ၵေႃႈ ႁဝ်းၵူဝ်းၵႂၢႆႇယူႇၼႂ်းဢၼ်ပဵၼ် ၽြႃးတြႃးသင်ႇၶႃႇၼၼ်ႉၼႃႇ ၼႂ်းသႃႇသၼႃႇၽႂ်သႃႇသၼႃႇမၼ်း ဢမ်ႇဝႃႈဢိသလၢမ်ႇၶဝ်ၵေႃႈမီးသႃႇသၼႃႇၶွင်ၶဝ် ဢမ်ႇဝႃႈၶရိတ်ႉၶဝ်ၵေႃႈမီးသႃႇသၼႃႇၶွင်ၶဝ် ႁိၼ်ႇတူႇၶဝ်ၼႃႇ ၵူႈၸဝ်ႈၶိူဝ်းမီးသႃႇသၼႃႇၽႂ်သႃႇသၼႃႇမၼ်း။ ၵူၺ်းၵႃႈ ဢၼ်ဢမ်ႇမီးသႃႇသၼႃႇၼၼ်ႉၼႃႇ ပိူၼ်ႈယင်းႁႃႁႂ်ႈလႆႈမီးသႃႇသၼႃႇ။ ဢၼ်ၼႆႉ ႁဝ်းမီးယူႇသႃႇသၼႃႇ ပေႃးလႆႈမႃးဢွၵ်ႇလၢႆႉသူတ်းသေ မိူဝ်ႈ 2018 ၼၼ်ႉၵေႃႈ မႂ်းလၢတ်ႈဢွၵ်ႇၵႂၢမ်းမႃး ၵဝ်ဢမ်ႇၶႂ်ႈၶၢမ်ႈႁႂ်ႈၵဝ်ထဵင်ၵေႃႈ မႂ်းၵေႃႈပႆႇဢွၵ်ႇလၢႆႉသူတ်းမိူၼ်ၼၼ်ၼႃႇ။ ၵဝ်ပေႃးထၢမ်ၵေႃႈမႂ်းလႃႈ မႂ်းတွင်းႁႃႉ ၼႂ်းၶွင်ႇၶၢဝ်ႇသဵင်ႁူဝ်ၸႂ်ၵူၼ်းမိူင်းၼႃႇ ၼႃႇ လၢဝ်ၼႆႉဢႃႈ လိူၼ်လႄႈလၢဝ်ၼႆႉဢႃႈ လၢဝ်ၼႆႉမႃးဢွၼ်တၢင်းလိူၼ်ဢႃႈ လိူၼ်ၼႆႉမႃးဢွၼ်တၢင်းလၢဝ်ဢႃႈ ဢၼ်ဝႃႈၼၼ်ႉၼႃႇ ဢၼ်ယူႇဝႆႉၼိူဝ်ၵၢင်ႁၢဝ်ဢႃႈ ပေႃးၵၢင်ဝၼ်းႁဝ်းတေဢမ်ႇပေႃးတူၺ်းလႆႈ ၵမ်ႈၼမ်ႁဝ်းတေႁၼ်လႆႈလိူၼ်ၼႆလႄႈၼေႃႈ ပေႃးတေတူၵ်းႁၼ်လႆႈလိူၼ် ပေႃးၵၢင်ၼႂ်ၵၢင်ဝၼ်းတေၶဝ်ႈၵေႃႈ ႁဝ်းႁၼ်လႆႈလိူၼ် ၵူၺ်းၵႃႈ ၵဝ်ထၢမ်ယူႇလူးမႃးၼႃႇ တင်းပီႈမွၵ်ႇၵွၼ်ႇ ပီႈမွၵ်ႇၵွၼ်ႇၼႆႉ ဢမ်ႇတွပ်ႇလႆႈထႅင်ႈ ဢမ်ႇမီးၽႂ်တွပ်ႇလႆႈ ၼႂ်းႁွင်ႈၶၢဝ်ႇသဵင်ႁူဝ်ၸႂ်ၵူၼ်းမိူင်း ဢမ်ႇၸႂ်ႈဝႃႈ ၵဝ်ၶႃႈထၢင်ႇယႂ်ႇ ၵေႃႈထၢမ်မႃးၵႂၢမ်းတင်းၼမ်ၼႆႉၼႃႇ တပ်ႉသိုၵ်းလႄႈ သႃႇသၼႃႇၼႆႉ ၽႂ်ၵိူတ်ႇမႃးဢွၼ်တၢင်းၽႂ် ၽႂ်မီးမႃးဢွၼ်တၢင်းၽႂ် တပ်ႉသိုၵ်းၼႆႉ မီးမႃးဢွၼ်တၢင်းႁႃႉ သႃႇသၼႃႇၼႆႉ မီးမႃးဢွၼ်တၢင်းႁႃႉ ဢၼ်ဝႃႈၼၼ်ႉၼႃႇ။ ယဝ်ႉၵမ်းၼၼ်ႉ ၸၢင်ႈတၵ်ႉသဵင်သင်ဢႃႈ လိူၼ်လႄႈလၢဝ်ဢႃႈ ႁၼ်ယူႇလႄႈ ပီႈၼွင်ႉၶဝ်တူၺ်းမိူဝ်ႈလဵဝ် ႁၼ်လပ်းသိင်ႇၼေႃႈ။ လိူၼ်ၼႆႉ မၼ်းဢွၵ်ႇဢွၼ်တၢင်းလၢဝ်ႁႃႉ လၢဝ်ၼႆႉ ဢွၵ်ႇဢွၼ်တၢင်းလိူၼ်ႁႃႉ ဢၼ်ဝႃႈၼၼ်ႉ။ ယွၼ်းထၢမ်တႄႉၼႆႉ လူဝ်ႇႁႂ်ႈပၼ်ၵႂၢမ်းတွပ်ႇလႆႈမႃး သမ်ႉတေမိူဝ်းၶဝ်ႁွၼ်ႁွၼ်ၼႆသေ သမ်ႉတေႁႂ်ႈသေႃးယွင်ႇပူင်ယႃႉ ႁႂ်ႈတပ်ႉသိုၵ်း မိူၵ်ႈသိုၵ်းလိူင်ႇၼင်ႇ ယွၼ်ႉၼမ်ႉၸႂ်မိူၵ်ႈၸႂ်လိူင်ႇမႃးသေ ယူႇၸွမ်းၵၼ်ၵႂႃႇသေ တေႁႂ်ႈၽဵဝ်ႈမူၺ်ႉယူႇၵူၼ်းမိူင်း မႃးပေႃးဢမ်ႇမီးၸႂ်ၵူဝ်ၶိၼ်းၸႃႇတႄႉႁႃႉ မႃးပေႃးဢမ်ႇမီးၸႂ်ဢဵတ်းလူၵူၼ်းမိူင်းႁႃႉ။ ဢၼ်လႂ်လႃႇ ဢၼ်မႃးဝႃႈတေၸွႆႈၵူၼ်းမိူင်း တေၵႅတ်ႇၶႄၵူၼ်းမိူင်းၼၼ်ႉ ၵူၼ်းမိူင်းတုၵ်ႉၶလူး ၽႂ်ပႃႇတႄႉလႆႈသိုၵ်းၶူဝ်းလၢႆး ၽဵဝ်ႈပႅတ်ႈ ဢဝ်ၵူႈပွၵ်ႈၼႆႉ ဢဝ်ၼႃႈတီႈၼႃႈလိၼ်ပဵၼ်ၶေႃႈဢၢင်ႈ။ ၵမ်းၼႆႉ ၼႃႈတီႈၼႃႈလိၼ် ဢမ်ႇတၢင်ႇႁႂ်ႈၶေႃႈဢၢင်ႈ ဢဝ်ပဵၼ်ပေႃႇလသီႇၶေႃႈဢၢင်ႈၼႃႇ။ တီႈၸွမ်းၼႆႉ ပေႃႇလသီႇၵၼ်ၼႃႇ ပေႃႇလသီႇတီႈမိူၼ်ၵၼ်ၼႃႇ။ မီးပႅတ်ႈၸႂ်မိူၵ်ႈၸႂ်လိူင်ႇ ၸႂ်ဢၼ်ၶႂ်ႈတဵၵ်းတဵင်ၵူၼ်းမိူင်း ၸႂ်ဢၼ်ၶႂ်ႈပေႉၵိၼ်ၵူၼ်းမိူင်း ၸႂ်ဢၼ်ၶႂ်ႈႁႅမ်တၢႆၵူၼ်းမိူင်း ၸႂ်ဢၼ်ၶႂ်ႈမတ်ႉ ၶႂ်ႈယၢင်ႈ ၶႂ်ႈပိင်ႈ ၶႂ်ႈၵၼ်ႉၸၼ်လူလၢႆယူႇၵူၼ်းမိူင်းၼႆႉ မၼ်းပဵၼ်ပေႃႇလသီႇၸိူင်ႉၼႆ ၽႂ်သမ်ႉတေၸွမ်းလႆႈလႃႇ။ ႁဝ်းႁၢမ်ႈၸွမ်းလႆႈ ယွၼ်ႉၼၼ်ၼႃႇ ႁဝ်းဝႃႈ ႁဝ်းၼႆႉ မႅၵ်ႇၶႃၽႂ်သေႁဵတ်းၵၢၼ် ဢွၵ်ႇမႃးတီႈမၢၼ်ႈႁႆးမႃး ဢွၵ်ႇမႃး ဢူႈမႃးၵျႃႉ မၼ်းၼင်ႈလၢႆႉသူတ်းမိူၼ်ႁဝ်းၼႆႉ ႁတ်းဢဝ်မိူဝ်းလၢင်းၶိူဝ်းမိူင်းၼၢႆး ႁိမ်ႁတ်းလႃႇ။ မိူဝ်းထိုင်ၼမ်ႉတၢင်ၸိူဝ်းၼႆႉၵေႃႈ လွႆလႅမ်ပၢင်လူင်ၸိူဝ်းၼႆႉၵေႃႈ ႁတ်းဢဝ်မိူဝ်းၼင်ႈသေလၢႆႉသူတ်းဢႃႈ။ ပေႃးမႃးတႃႉဢဝ်ၵေႃႈ တေမိူဝ်းၼင်ႈၼႆမႃးၵူၺ်းၼႃႇ။ ၽၢၼ်ႇမႃးၼမ်ၼႆယဝ်ႉ၊ လွင်ႈၵၢၼ်ထူပ်းတူဝ်မႃးၼမ်ၼႆယဝ်ႉ၊ ၵူဝ်တူၺ်းၸႃႇတူၺ်းမႃးၼမ်ၼႆယဝ်ႉ၊ ၼမ်သေမႂ်းၵၼ်ၼႃႇ၊ ဢမ်ႇၶႂ်ႈဢုပ်ႇၼႆၵူၺ်းၼႃႇ။ တူဝ်ထူပ်းမႃးၼမ်သေမႂ်း၊ တႃႇႁႃမိူဝ်းယူႇႁႂ်ႈမၼ်းႁႂ်ႈမႃးလၢႆပီၵူၺ်း၊ ၵဝ်ၼႆႉၵိူတ်ႇမႃးၼႂ်းပွတ်းႁွင်ႇ တီႈၽင်ႁူၵ်ႇၽင်ႁႄႇၵေႃႈ ၵူၼ်းမိူင်းတုၵ်ႉၶၵႃႈႁိုဝ် ၵူၼ်းမိူင်းယၢပ်ႇၽိုတ်ႇၵႃႈႁိုဝ် ၽၢႆႇတပ်ႉသိုၵ်းၶူဝ်းၶဵဝ်ၼႆႉ ပေႉၵိၼ်ၵူၼ်းမိူင်းလူလၢႆ ၵူၼ်းမိူင်းႁႅမ်တၢႆ ၵူၼ်းမိူင်းမႃးမွၵ်ႇၵႃႈႁိုဝ်။ ဢမ်ႇတၢပ်ႈလူဝ်ႇမႃးတူၺ်း ၽိုၼ်ပေႇၽိုၼ်ၵျၢမ်း၊ ဢမ်ႇတၢပ်ႈလူဝ်ႇမႃးတူၺ်း မိူၼ်ၼင်ႇတလေးတေႁေႃးလိၵ်ႈၼၼ်ႉ ယူႇၼႂ်းမႃႇဢူဝ်း မႃးႁူဝ်ၸႂ်ၵေႃႈ ၼႂ်းမႃႇဢူဝ်းဢေႃၵေႃႈ ၼႆမူတ်းယဝ်ႉ။ ၵဝ်ဢမ်ႇလႆႈသၢင်ႈပၼ်ႁႃ လွင်ႈၵႂၢမ်းတႅၵ်ႇယႅၵ်ႈ၊ ယႃႇပေၵႆႉၵႆႉဝႃႈထႅင်ႈ။ ၽႂ်သၢၼ်ၶတ်းသိုၵ်း SSPP ၵဵပ်းသိုၵ်း ဢၼ်ဝႃႈ ၽဵဝ်ႈမူၺ်ႉဝႆႉမူတ်းမူတ်း ဢၼ်ဝႃႈၼၼ်ႉ ပေႃးမႃးႁဵတ်းၵၢၼ်တႃႇတႆး ပေႃးၵၢင်ၸႂ်မႂ်းဝႃႈ ႁၵ်ႉၸိူဝ်ႉၶိူဝ်းတႆး ႁၵ်ႉပေႃႈမႄႈပီႈၼွင်ႉၵူၼ်းမိူင်းတႆး မႂ်းပေႃးသေၵွင်ႉၶေႃၼႆႉ မႂ်းယႃႇလၢတ်ႈဢွၵ်ႇဢႃႈ။ ၵဝ်ၶႃႈဢမ်ႇလႆႈဝႃႈႁႂ်ႈပေႃး ၵေႃႈၽဵဝ်ႈမူၺ်ႉမူတ်းဢႃႈ လုၵ်ႈသိုၵ်းၸုမ်း SSPP ၼႆႉ ဢမ်ႇလူဝ်ႇဝႆႉႁႂ်ႈပေႃး ၵဝ်ၶႃႈဢမ်ႇလၢတ်ႈႁႂ်ႈပေႃး ၵဝ်ၶႃႈယင်းဢဵတ်းလူ ၵူၼ်းလူင်ၶဝ် ဢၼ်ႁူႉၵူၼ်းဢွၼ်ႇၼႆႉ ဢမ်ႇၸႂ်ႈႁိုဝ် ႁဝ်းၵေႃႈဢဵတ်းလူၵၼ်ယူႇၵူၺ်း။ ၼမ်ႉဢမ်ႇလိူဝ်ၽၢႆ ၵႂၢႆးဢမ်ႇလိူဝ်ဢႅၵ်ႇ ၶႅၵ်ႇဢမ်ႇလိူဝ်ၸဝ်ႈႁိူၼ်း ၼႃႈ။ မၼ်းၶေႃႈတီႈသင်ႇယူႇၼႂ်းမိုဝ်းပိူၼ်ႈၼႆႉ ဢမ်ႇၸႂ်ႈႁိုဝ် ၵႃႈလႆႈၵႂႃႇတိၵ်းတိၵ်း ပေႃးဢမ်ႇၵႂႃႇ ပိူၼ်ႈသမ်ႉပေႃႉသမ်ႉႁႅမ်ႁဝ်း ပေႃးႁဝ်းပၢႆႈ ပိူၼ်ႈသမ်ႉမိူဝ်းမၢင်တင်းႁိူၼ်းတင်းယေးႁဝ်း ၸိူဝ်ႉၶိူဝ်းႁဝ်း ပေႃႈမႄႈႁဝ်း ယူႇဢမ်ႇလႆႈ။ ယွၼ်ႉပိူဝ်ႈပဵၼ်သိုၵ်းၵေႃႈ ဢမ်ႇႁူႉပပ်ႉပိူင်သိုၵ်းၼႃႇ မိူၼ်ၵဝ်ၶႃႈၶႆႈမႃးၵႆႉ။ ယွၼ်ႉပိူဝ်ႈႁဝ်းဢမ်ႇပွင်ႇၸႂ်ၼႂ်းဢၼ်ဝႃႈ တြႃးယထႃႇၽူႇတၺၢၼ်ႇ ပဵၼ်ပႃႇတီႇၵၢၼ်မိူင်း ဢမ်ႇပွင်ႇၸႂ်ၵၢၼ်မိူင်းၵေႃႈ ၽိတ်းၵၼ်ဢႃႈ။ ပဵၼ်တပ်ႉသိုၵ်း ဢမ်ႇပွင်ႇၸႂ်ၼိူဝ်ၵၼ် ၼိူဝ်တပ်ႉသိုၵ်းၼင်ႇၵၼ်သေ ဢမ်ႇဢဝ်ပိူင်သိုၵ်း ဢုပ်ႇဢေႃးၵၼ်သေ ဢမ်ႇယိပ်းၼႂ်းပေႃႇလသီႇသိုၵ်း ပပ်ႉပိူင်သိုၵ်း ဢၼ်မီးဝႆႉယူႇၼၼ်ႉသေၵေႃႈ ၽိတ်းမေႃးၵၼ်သေ ၵၢၼ်ထၢင်ႇထိူမ်ၵၼ်ၼႃႇ။ ထၢမ်ထိုင်ၸုမ်းၼႂ်း SSPP ၶဝ် ဢၼ်သူၸဝ်ႈႁဵတ်းယူႇၼႆႉ မိူဝ်ႈလဵဝ်ၼႆႉ ႁဵတ်းယွၼ်ႉသင်ၶႃႈလႃႇ။ ၵဝ်ၶႃႈယွၼ်းထၢမ်ၼႆႉလူး တိုၵ်းယွၼ်ႉသင်ၶႃႈ။ ဢဝ်လုၵ်ႈၽဵဝ်ႈ မူၺ်ႉယူႇၵူၼ်းမိူင်းယူႇတိၵ်းတိၵ်းၼႆႉ ဢွၼ်ၵၼ်လႆႈပၢႆႈယူႇတိၵ်းၼႆႉ ဢမ်ႇပၢႆႈတီႈၶႃႈၼႄႇ။ ယႃႇပေၼႄၵေႃႈ ဢဝ်ၵူၼ်းၶဝ်မႃးၼႂ်းမိူင်းထႆးႁဵတ်းၼၼ်ၼႃႇ မႃးသင်ႇၸဝ်ႈၼႃႈတီႈထႆးၶဝ် မႃးၺႃးပႆႇၵေႃႈလႆႈ ပေႃးမႃးၵျႃႉ ၵဝ်လႃႇလူး ၵဝ်မိူဝ်းလၢင်းၶိူဝ်းမိူင်းၼၢႆး ဢဝ်ပေႃးသူႁတ်းမိူဝ်းပႂ်ႉလႆႈတၢင်း ၵဝ်ၵေႃႈလႆႈ ၶဝ်တၢင်းၼႆႉၵေႃႈလႆႈ ဢွၵ်ႇတၢင်းၼႆႉ ႁဵတ်းလိၵ်ႈတၢင်ႇၼႆႉ ၼႃႈၽဵတ်းၵၼ်ၼႃႇ ႁၢမ်ႈၵျႃႉလူး။ ၸုၼ်ႉၼႃႇလူး မႃးၸုၼ်ႉလႆႈႁႃႉ မိူၼ်ႁႃႉ။ ဢၼ်ႁဝ်းယူႇၵႂႃႇႁႃမႅၵ်ႇၶႃၵွင်ႉၵေႃႉ ႁဵတ်းၼင်ႇႁူဝ်လၢတ်ႈယူႇ ပၢၵ်ႇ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  သၢင်ႈပၼ်ႁႃၵႂၢမ်းတႅၵ်ႇယႅၵ်ႈသေ ပေႃးပိူၼ်ႈလၢတ်ႈမႃး သမ်ႉဝႃႈပဵၼ်ၵႂၢမ်းၸပ်းၽၢၵ်ႇ ၵႂၢမ်းမႃးတႄႉ ဢမ်ႇၸပ်းၽၢၵ်ႇ ၸပ်းၽၢၵ်ႇ ဢမ်ႇၵႃးပူၼ်ႉၽၢၵ်ႇသေ တေလူင်းၶဝ်ႈပႃးၼႂ်းႁူးလိၼ်ၼႆႉ မၼ်းပႆႇႁူႉတူဝ်မႃမႃးထႅင်ႈႁႃႉ။ ဢလူဝ်း ဢၢႆႈလိင်ႇႁူလွၵ်ႇၸိူဝ်းၼႆႉ သူပေႃးဝႆႉၵွၼ်ႇႁိူဝ်ႉ။ ပေႃးမႃးဢမ်ႇၵိုတ်းၵေႃႈ တေတၢပ်ႈၽႅဝ်မိူင်းပၢႆးၵဵင်းမႆႇၸိူဝ်းၼၼ်ႉ ပေႃးမႃးသၢင်ႈပၼ်ႁႃ ႁႂ်ႈပိူၼ်ႈၽဵဝ်ႈမူၺ်ႉ ဢၼ်ပဵၼ်ပေႃႈမႄႈသိုၵ်းၶူဝ်းလၢႆး ပီႈၼွင်ႉသိုၵ်းၶူဝ်းလၢႆးယူႇတိၵ်းတိၵ်းၼႆႉ ၽၢႆႇလွႆတႆးလႅင်း ဢမ်ႇလူဝ်ႇႁဵတ်းၵၢၼ်ဢႃႈ ၵဝ်ၶႃႈတေမိူဝ်းမၢင်ၵူၺ်း။ ဢလူဝ်း ယၢမ်ႈယၢမ်ႈမိူၼ်ၽႅဝ် ႁႃးလူဝ်ႇ မၼ်းပူၼ်ႉလိူဝ်ၼႃႇ။ ႁဝ်းပေႃးဢမ်ႇဢဵတ်းလူၵူၼ်းမိူင်း ပဵၼ်ၼမ်ႉႁူၼမ်ႉတႃ မၼ်းၼႆႉၵေႃႈ ၵဵဝ်ႇၵၼ်သင်လႃႇ။ ပိူၼ်ႈၶႂ်ႈႁဵတ်းဢေႃႈ သိုၵ်းမၼ်းၸႂ်တူၵ်းၼႃႈႁိူၼ်းပိူၼ်ႈမႃးသေ တူၵ်းၼႃႈတီႈပုၼ်ႈၽွၼ်း မိူၼ်သူၸဝ်ႈၵဵပ်းၽႂ်ၵေႃႈ ဢမ်ႇၶႂ်ႈၵႂႃႇႁဵတ်း။ ဢၼ်ၵႂႃႇႁဵတ်းသိုၵ်းၶူဝ်းလၢႆးၼႆႉ ၵမ်ႈၼမ်ၼမ် ပွတ်းႁွင်ႇၼႆႉ ပဵၼ်ၼႆႉၵႂႃႇလူၺ်ႈၼမ်ႉၸႂ် ယွၼ်ႉပိူဝ်ႈဝႃႈ လၢႆးႁဵတ်းလၢႆးသၢင်ႈၶဝ် ၵူႈၸိူဝ်ႉၵူႈလွင်ႈ ပေႃႇလသီႇမၼ်းၵေႃႈလီ ပပ်ႉပိူင်မၼ်းၵေႃႈလီ ၽႅၼ်ၵၢၼ်မၼ်းၵေႃႈလီ ၵူႈၸိူဝ်ႉၵူႈလွင်ႈ ယွၼ်ႉပိူဝ်ႈၶဝ်ဢဝ်ၼမ်ႉၸႂ်သေၵႂႃႇႁဵတ်းဢႃႈ။ ၼင်ႇႁိုဝ်ပိူၼ်ႈတေဢဝ်ၸႂ်ပိူၼ်ႈမႃးပဵၼ်ၸႂ်ႁဝ်းၼၼ်ႉ ၵဝ်ၶႃႈလၢတ်ႈယူႇ ယႃႇပေဢဝ်ၸႂ်ႁဝ်းၼႆႉ ၶိုၼ်းၵႂႃႇပဵၼ်ၸႂ်ပိူၼ်ႈ၊ ဢဝ်ၸႂ်ပိူၼ်ႈၼၼ်ႉ ၶိုၼ်းမႃးပဵၼ်ၸႂ်ႁဝ်းလႄႈ။ ယႃႇပေဢဝ်ၸႂ်သိုၵ်းၼႆႉ ၶိုၼ်းၵႂႃႇပဵၼ်ၸႂ်ၵူၼ်းမိူင်း၊ ဢဝ်ၸႂ်ၵူၼ်းမိူင်းၼႆႉ ၶိုၼ်းမႃးပဵၼ်ၸႂ်သိုၵ်းၶႃႈလႄႈ။ ဢၼ်ဝႃႈၼၼ်ႉၼႃႇ ပေႃးၵူၼ်းမိူင်းလႆႈမၢၵ်ႈမီးလီ ပဵၼ်ၵတ်းယဵၼ်ၶျၢမ်းသႃႇ မီးတိုဝ်ႉတၢင်းၶၢဝ်းယၢမ်း တွၼ်ႈတႃႇတေႁဵတ်းသၢင်ႈႁၢင်ႈပွင် ၼႃႈၵၢၼ်တၢင်းငၢၼ်း ႁႃၵိၼ်လဵင်ႉတွင်ႉငၢႆႈ ယူႇသႃႇလူမ်ၸႂ် သူၸဝ်ႈၵေႃႈလႆႈယူႇသႃႇလူမ်ၸႂ်။ ပေႃးၵူၼ်းမိူင်းၼႃႇ သူၵေႃႈၼႃႇ၊ ပေႃးၵူၼ်းမိူင်းဢမ်ႇလႆႈၶျၢမ်းသႃႇ သူၵေႃႈဢမ်ႇလႆႈၶျၢမ်းသႃႇ။ ပူၼ်ႉလိူဝ်လႆႈႁႃႉ ၼိူဝ်ၵူၼ်းမိူင်း။ ပျီႇတူႉၸိတ်ႉၵေႃႈ ဢၼ်ႁဵတ်းပျီႇတူႉၸိတ်ႉမႃး ၸိူဝ်းၼႆႉ ပူၼ်ႉလိူဝ်လႆႈႁႃႉ ၵူၼ်းမိူင်း။ မိူဝ်ႈသူၸဝ်ႈပဵၼ်သိုၵ်း သူၵေႃႈဢမ်ႇပူၼ်ႉၵူၼ်းမိူင်း၊ ဢမ်ႇပူၼ်ႉပေႃႈမႄႈပီႈၼွင်ႉၵူၼ်းမိူင်း။ ထိုင်တီႈယၢမ်းပဵၼ်ပျီႇတူႉၸိတ်ႉမႃးၵေႃႈ ဢမ်ႇပူၼ်ႉပေႃႈမႄႈပီႈၼွင်ႉၵူၼ်းမိူင်း။ ဢမ်ႇမီးၽႂ်ၵၢင်ႉလွတ်ႈလႆႈ ၼိူဝ်ပေႃႈမႄႈပီႈၼွင်ႉၵူၼ်းမိူင်းၶႃႈ။ ယွၼ်ႉသင်လႄႈ ႁဝ်းဢမ်ႇတူၺ်းထိုင် ၼိူဝ်ပေႃႈမႄႈပီႈၼွင်ႉၵူၼ်းမိူင်း ဢၼ်ဝႃႈၼၼ်ႉၼႃႇ။ ၼႆႉ ၶႂ်ႈယွၼ်းထၢမ်တူၺ်းဢႃႈ ၵူႈၸိူဝ်ႉၵူႈလွင်ႈဢႃႈ မီးၽႂ်ဢၼ်ပူၼ်ႉၵူၼ်းမိူင်းၼႆႉ ၶဝ်ဢမ်ႇပူၼ်ႉၵူၼ်းမိူင်းၼႆႉ ၼႃႇ။ ဢမ်ႇဝႃႈသင်ႇၶႃႇရႁၢၼ်းၶဝ်ၸဝ်ႈ ယူႇၼႂ်းသႃႇသၼႃႇ ယူႇၼႂ်းဝိႁၢၼ်ၵၢၼ်ၵျွင်း ယင်းဢမ်ႇပူၼ်ႉလွတ်ႈလႆႈတၵႃႇ။ တၵႃႇၼၼ်ႉၵေႃႈ ၶိုၼ်းပဵၼ်ပေႃႈမႄႈပီႈၼွင်ႉၵူၼ်းမိူင်းၼႆၵေႃႈ ၼႃႇ။ ၵႃႈသူၶႂ်ႈၶျႃႉလႅင်းၵေႃႈ ႁဵတ်းၵႃႈလႂ်ႁဵတ်း သူဢမ်ႇၸၢင်ႈၵႂႃႇယွၼ်းၵိၼ်မၢၼ်ႈ ဢမ်ႇၸၢင်ႈၵႂႃႇယွၼ်းၵိၼ်ၶႄႇ ဢမ်ႇၸၢင်ႈၵႂႃႇယွၼ်းၵိၼ်ၵလႃး ဢမ်ႇၸၢင်ႈၵႂႃႇယွၼ်းၵိၼ်ၶၢင် လိူဝ်သေမႃးယွၼ်းၵိၼ်တႆးဢႃႈ။ လီလီၵေႃႈ ၵူၼ်းၶိူဝ်းတႆးဢႃႈ ပေႃႈမႄႈပီႈၼွင်ႉၵူၼ်းမိူင်းတႆးဢႃႈ တႃႇမႃးၵေႃႈ ပေႃႈမႄႈပီႈၼွင်ႉၵူၼ်းမိူင်းတႆးဢႃႈ။ ယွၼ်ႉသင်လႄႈ ဢမ်ႇႁၵ်ႉတႆး၊ ယွၼ်ႉသင်လႄႈ ပႄႉတင်ႈတႆး။ ၽဵဝ်ႈမူၺ်ႉၵွင်ႇသီႇ ဢဝ်ၶိုၼ်းထိုင်တႆး မၼ်းၸႂ်ႈလွင်ႈ ၶႂ်ႈသိမ်းမၼ်းၼႆႉ ၶႂ်ႈၽဵဝ်ႈမူၺ်ႉပႃးၵူၼ်းမိူင်းၼႆႉ ဢဝ်လၢႆးႁဵတ်းၼႆႉ ႁဵတ်းၵႂႃႇႁဵတ်းမႃး ယွၼ်းသပ်းလႅင်းၼႄၵၼ် သိုဝ်ႈသိုဝ်ႈတႅၵ်ႇတႅၵ်ႇလႅင်းလႅင်း ႁႂ်ႈဢိတ်းၼႃႇ။ မိူၼ်ပီႈၼွင်ႉမိူင်းၸီးႁဝ်းၶႃႈ ၶၢဝ်ႇၼႆႉၼႆႉၼႃႇ ငဝ်ၵၼ်မူတ်းဢႃႈၼႃႇ။ သၢင်ႈထုၵ်ႇၺႃး ပိုတ်ႇဝႆႉ ၶၢဝ်ႇငၢဝ်း တိုၼ်းမႃးၵမ်းလဵဝ်ၵူၺ်း၊ တိုၼ်းမႃးၵမ်းလဵဝ်ၶႃႈ။ မၼ်းတေၶဝ်ႈမႃးတၢင်းၶၢဝ်ႇၼႆႉ ဢွၼ်တၢင်း ပိုတ်ႇဝႆႉလႃႈ။ တႄႉဝႃႈ ထၢင်ႇယႂ်ႇတူဝ်ၵဝ်ႇ သၢၼ်မိုဝ်းယွင်ႇၵူၼ်းတူဝ်ၵဝ်ႇၼႃႇ။ ဢမ်ႇယၢမ်ႈသဵတ်ႈၸႃႇၽွင်ႇၼိူဝ်ပေႃႈမႄႈပီႈၼွင်ႉၵူၼ်းမိူင်းၼႆႉ ၼိူဝ်တပ်ႉသိုၵ်းၶႃႈ ဢမ်ႇလႆႈႁၵ်းလင်ၽႂ်။ ၸုၵ်းၼိူဝ်သဵၼ်ႈတၢင်းမၢၼ်ႇမႅၼ်ႈၼၼ်ႉသေ ႁၼ်ထိုင်တၢင်းတုၵ်ႉၶ ပေႃႈမႄႈပီႈၼွင်ႉၵူၼ်းမိူင်း ဢၼ်လႆႈတုၵ်ႉၶယၢပ်ႇယၢၼ်း ပၢင်ႇပၢၼ်ႇၶၢၼ်ၸႂ် ယူႇဢမ်ႇလႆႈၵိၼ်ဢမ်ႇလႆႈ ၵပ်းသိုပ်ႇမႃးႁႃၵဝ်ၶႃႈ ၵဝ်ၶႃႈတေတိုၵ်းတိုၵ်းၸၼ်ၸၼ်မႃးသူၸဝ်ႈ။ ဢမ်ႇမီးၶဝ်ႈ ႁဝ်းလူဝ်ႇလႆႈႁႃလဵင်ႉၵၼ်၊ ဢမ်ႇမီးငိုၼ်း ႁဝ်းလူဝ်ႇႁႃပၼ်ၵၼ်၊ ဢမ်ႇမီးသိူဝ်ႈၶူဝ်းၼုင်ႈ ႁဝ်းၵေႃႈလူဝ်ႇလႆႈႁႃသိုဝ်ႉပၼ်ၵၼ်။ ယၢမ်းမိူဝ်ႈပႆႇပေႉတူဝ် ပေႃးသူပေႉတူဝ်မႃးလႄႈ တၢင်ႇၵေႃႉၵေႃႈ တၢင်ႇႁႃၵိၼ် ႁင်းၽႂ်ႁင်းမၼ်းၵႂႃႇ။ ယၢမ်းမိူဝ်ႈမၼ်းမႂ်ႇၼႆႉ ႁဝ်းလူဝ်ႇလႆႈၸွႆႈၵၼ်။ မိူဝ်ႈၼၼ်ႉ ႁဝ်းၵူၼ်းႁၢပ်ႇၼၵ်း၊ မိူဝ်ႈမၼ်းၼၵ်းၼႆႉ ႁဝ်းလူဝ်ႇလႆႈၸွႆႈၵၼ်ႁၢပ်ႇ၊ မိူဝ်ႈမၼ်းယၢပ်ႇၼႆႉ ႁဝ်းလူဝ်ႇလႆႈၸွႆႈထႅမ်ၵၼ်။ ဢလူဝ်း ၼႆႉ ဢၼ်သူလၢတ်ႈယူႇပၢၵ်ႇပၢၵ်ႇၼႆႉ သူဢမ်ႇၸွႆႈထႅမ်လႆႈသင် ဢၢႆႈတိင်ႇႁူဝ်လေႃႇၵေႃႈ ဝႃႈတၢင်တူဝ်ပေႃႈမႄႈပီႈၼွင်ႉၵူၼ်းမိူင်းဢႃႈ။ ၵဝ်လၢတ်ႈမႃးတင်းၶၼၢတ်ႇၼႆႉ ၸွႆႈထႅမ်မႃးၼႆႉ ႁတ်းလၢတ်ႈဢႃႈ။ ၵူႈမူႇၵူႈၸုမ်းၼႆႉ ပွင်ၵၼ်ၼႃႇ တင်ႈတႄႇပီ 2020 ဢႃႈ တေႃႇပေႃးထိုင် 21 22 ၸမ်တေယဵပ်ႇၶဝ်ႈၼေႃႈ တေႃႇပေႃးထိုင် 22 23 ၼႆႉ တေဢမ်ႇလႆႈၸွႆႈသေဢိတ်း။ သႅၼ်ပွင်းၼႆႉ မၼ်းၸႂ်ႈဢၼ်ပၢင်ဢၼ်ႁူဝ်ႁဵင်ဢႃႈၼႃႇ ၶႂ်ႈႁူႉၸရၢင်း ၶႂ်ႈႁၼ်ၼႃႇ ၶႅပ်းႁၢင်ႈမၼ်း သၢင်ႇသေႇလၵ်းထၢၼ်မၼ်း မၢင်မဵဝ်းၼႆႉ မၼ်းတၢင်ႇတၢင်ႇၼိူဝ်လႅင်းဢႃႈ။ တူဝ်ႁႃးယႃႉမႃးႁဵတ်းလႆႈသင်ၼႆ ၼင်ႈသေဢုပ်ႇယူႇပၢၵ်ႇပၢၵ်ႇလႄႈ သမ်ႉတူၺ်းဝႃႈ တုၵ်ႉဝႃႈ ပိူၼ်ႈသၢင်ႈပၼ်ႁႃ လွင်ႈၵႂၢမ်းတႅၵ်ႇယႅၵ်ႈသေ ၵႂႃႇႁဵတ်းလိၵ်ႈတၢင်ႇၼေႃႈ ဢွၵ်ႇလၢႆးသူတ်ႉသေ လၢတ်ႈသေ ႁိုဝ်ႁႅမ်တႆးတေႃႇတႆး ႁိုဝ်ၶိုၼ်းႁႅမ်ၵၼ်ယူႇတီႈၼႆႈ သေလႄႈ ပိူၼ်ႈသူၼ်းၽႆးႁႂ်ႈႁဝ်းတႆးႁဝ်းလေႃႇႁူဝ်ၵၼ် ႁႂ်ႈတႆးႁဝ်းမၢင်ႁူဝ်ၵၼ် ႁႂ်ႈတႆးႁဝ်းၽိတ်းၵၼ် လၢႆးႁဵတ်းသူတင်း တပ်ႉသိုၵ်း SSPP လႄႈ တင်း ဢၼ်ၶဝ်ၸိူဝ်းၼႆႉၼႆႉ ႁဵတ်းဝႆႉလၢတ်ႈဝႆႉယူႇမိူဝ်ႈလဵဝ်ၼႃႇ မၼ်းၸႂ်ႈဝႃႈ ၶဝ်ႁၵ်ႉပေႃႈမႄႈပီႈၼွင်ႉၵူၼ်းမိူင်း ၶဝ်ၸင်းၵူၼ်းမိူင်းဢႃႈ။ ပေႃးသူၸဝ်ႈဢမ်ႇၸင်း သူဢမ်ႇလူဝ်ႇၵႂႃႇတဵၵ်းတဵင်လူၵူၼ်းမိူင်း ဢမ်ႇလူဝ်ႇၵႂႃႇႁႃၽဵဝ်ႈၵူၼ်းမိူင်း ဢမ်ႇလူဝ်ႇၵႂႃႇႁႃပေႃႉႁႃႁႅမ်ၵူၼ်းမိူင်း ဢမ်ႇလူဝ်ႇလႆႈၵၢဝ်ႇသႄႉၵၢဝ်ႇၼႄၵၢဝ်ႇဢၢင်ႈလူၺ်ႈ ဢမ်ႇမီးတၢင်းၽိတ်းသင် ဢဝ်ၵႂႃႇယၢင်ႈၾႆး ဢဝ်ၵႂႃႇႁႅမ်တၢႆယူႇတိၵ်းတိၵ်းၶႃႈလူး။ လဵဝ်ၵမ်းၼၼ်ႉမႃး ၼင်ႇႁိုဝ်ၵူၼ်းမိူင်းၼႆႉ ပေႃးတေမီးၵၢၼ်ထၢင်ႇထိူမ်ထၢင်ႇၽိတ်းၼိူဝ်ၶူဝ်းလၢႆး တေဢမ်ႇပၼ်ႁႅင်းၶူဝ်းလၢႆး ႁႂ်ႈပေႃးၶဝ်ႈၸႂ်ၽိတ်းၶူဝ်းလၢႆးထႅင်ႈ။ ၼင်ႇႁိုဝ်ဝႃႈ တပ်ႉသိုၵ်းၸိုင်ႈတႆး RCSS ၼႆႉ ဢမ်ႇၶႂ်ႈႁႂ်ႈမီးဢဝ်ၼႂ်းမိူင်းတႆးၼႆႉ ဢမ်ႇၶႂ်ႈႁႂ်ႈမီးဢဝ်ၼႂ်းၽႅၼ်ႇလိၼ်တႆးၼႆႉ ယိူင်းဢၢၼ်းၼႆႉ မၼ်းပဵၼ်ဝႆႉယူႇၸိူင်ႉၼႆဢႃႈ။ ဢၼ်ၼႆႉ ၵဝ်ၶႃႈဢမ်ႇၶဝ်ႈၶၢင်ႈၽၢႆႇ RCSS ၼႃႇ ၵဝ်ၶႃႈလၢတ်ႈၸွမ်းတၢင်းဢၼ်သိုဝ်ႈ။ ပေႃးသူၸဝ်ႈၽိတ်း ၵဝ်ၶႃႈၵေႃႈလၢတ်ႈၸွမ်းတၢင်းဢၼ်ၽိတ်း။ ၶေႃႈလႂ်ဢမ်ႇမၢၼ်ႇမႅၼ်ႈ ပႆႁၢင်ႈၸဝ်ႈပဝ်ႈ ၵပ်းသိုပ်ႇမႃး။ ၽူႈယႂ်ႇၵူၼ်းလူင် ၽၢႆႇၼႂ်းယူႇၼႂ်း ၵွင်ႇသီႇဢဝ်ၶိုၼ်းၸိုင်ႈတႆးႁဝ်းၶႃႈ ၵပ်းသိုပ်ႇမႃးၶႃႈ။ ႁဵတ်းႁႂ်ႈၵူၼ်းမိူင်းၼႆႉ ၵၢၼ်ထၢင်ႇထိူမ်ၽိတ်းၼိူဝ်ပေႃႈမႄႈပီႈၼွင်ႉၵူၼ်းမိူင်းၼႆႉ ႁႂ်ႈၽိတ်း ႁၼ်ၽိတ်းၼိူဝ်ၽၢႆႇတပ်ႉသိုၵ်းႁဝ်းတႆးႁဝ်းႁႃးၼင်ႇၵၼ်။ ဢၼ်သူၸဝ်ႈၼၼ်ႉလူး သေလႄႈ မီးယူႇမူႇလဵဝ်ၸုမ်းလဵဝ်ဝႆႉၵေႃႈ မိူဝ်ႈၵူႈပွၵ်ႈပူၼ်ႉမႃးၼႆႉ ဢမ်ႇမီးၽႂ်သူပေႃးတဵၵ်းတဵင်ယူႇၵူၼ်းမိူင်း ပေႉၵိၼ်ၵူႈၵူၼ်းမိူင်း ဢၼ်လႆႈတၢႆ လူမ်ႉႁၢႆတၢႆမႃးၼႂ်းၵႄႈၵၢင်ၼႆႉ ၵဝ်ၶႃႈဢမ်ႇမႃးၶႆႈၶႆႈၼႄပိုၼ်းယႃႇၸဝၢင်ႇမၼ်းၼႃႇ မၼ်းတေယၢဝ်းၵႂႃႇတိၵ်းတိၵ်း။ ယဝ်ႉၵမ်းၼၼ်ႉၼႃႇ ဢမ်ႇၵႃး ပႃးဢဝ်တပ်ႉၸုမ်းဢူၺ်းလီသေ ၶဝ်ႈမႃး ႁႃတဵၵ်းတဵင်ၵၼ်ႉၸၼ်လႄႈ လူလၢႆႁႅမ်တၢႆယူႇၵူၼ်းမိူင်း လမ်းလိုပ်ႈလိုပ်ႈလမ်းလမ်းႁေႃႁေႃၵူၼ်းမိူင်းထႅင်ႈ။ တေဝႃႈဢမ်ႇၸႂ်ႈၼႃႇႁႃႉ ဝၢၼ်ႈၶဝ်ၵေႃႈလႄႈ ဝၢၼ်ႈမိူင်းႁၢမ်းၵၼ်ၼၼ်ႉ ပေႃးပိူၼ်ႈဝႃႈ ႁင်းသူပဵၼ်တပ်ႉသိုၵ်းမၢၼ်ႈ ႁင်းသူသမ်ႉၽိတ်းၸႂ် ဢမ်ႇၵိုင်ႇလီႁွင်ႉႁႃႉ တင်းၼၼ်ႉၼၼ်ႉ။ ဝၢၼ်ႈႁၢမ်းၼႆႉ ယွၼ်ႉၽႂ်လႃႇ။ မီးတၢင်းၵႄႈၶႆ ဢဝ်တိုဝ်ႉတၢင်းဢၼ်ဝႃႈ ၽႂ်ပဵၼ်ၵူၼ်းသိုၵ်းၶူဝ်းလၢႆး ၽႂ်ပဵၼ်ပီႈၼွင်ႉသိုၵ်းၶူဝ်းလၢႆး လုၵ်ႈမႄႈသိုၵ်းၶူဝ်းလၢႆး ပေႃႈမႄႈသိုၵ်းၶူဝ်းလၢႆး ဢဝ်တိုဝ်ႉတၢင်းဢၼ်ၼႆႉသေ မႃးပေႉၵၼ် ၶိုၼ်းၽဵဝ်ႈမူၺ်ႉၵၼ်ၼႃႇ။ သူၵေႃႈဢဝ်ပၵ်းပိူင်ၵႃႈလႂ်မႃး ဢဝ်ပေႃႇလသီႇတီႈလႂ်မႃး ဢလူဝ်းဢိူၺ်း သူႁဵတ်းတီႈၵူၼ်းမိူင်းၼႆႉ ပေႃးမၼ်းၼႃႇလိူဝ်ပူႇလိူဝ်မူတ်းၵႂႃႇယဝ်ႉ ပေႃးဢမ်ႇမီးၸႂ်ၵူဝ်ၶိၼ်းတႃႇတႄႉ ပေႃးဢမ်ႇမီးၸႂ်ၵႂႃႇၸႂ်ၶိုၼ်း ၸႂ်ဢၢႆႈၶိၼ်းတႄႉဢီႈသင် ဢလူဝ်း မၼ်းလီဢီးလူၵူၼ်းမိူင်းၼႃႇ ဢၼ်ပဵၼ်ၼမ်ႉႁူၼမ်ႉတႃ ၸိူဝ်းဢၼ်ပႆႇတၢင်ႇၶိုၼ်းပဵၼ်ပွင်မိူဝ်းၵေႃႈ ပႆႇတၢင်ႇၶိုၼ်းပဵၼ်ပွင်မိူဝ်းၼႃႇ။ လိူဝ်သေၼၼ်ႉ ဢမ်ႇၵႃး ဢၼ်ပဵၼ်ၵူၼ်းလူင်သူ ၵူၼ်းဢိူင်ႇသူ ဢၼ်ပဵၼ်ၵူၼ်းသူသေ ပေႃးထၢင်ႇႁၢင်ႈ မီးဢေႃးၸႃႇဢမ်းၼၢတ်ႈမႃးဢိတ်းၵေႃႈ ဢဝ်တိုဝ်ႉတၢင်းၼႆႉ ႁႂ်ႈငူမ်းပႃၸွမ်းၼမ်ႉၶုၼ်ႇ ႁႂ်ႈၶိုၼ်းတဵၵ်းတဵင် ႁဝ်းႁႃးၼင်ႇၵၼ် ႁဝ်းၵူၼ်းဝၢၼ်ႈၼႃးလဵဝ်ၵၼ်ၵေႃႈ ဢမ်ႇထုၵ်ႇမေႃပေႃးၵႂၢမ်းၵၼ်ထႅင်ႈ။ ပၼ်ႁႃလၢႆၸိူဝ်ႉလၢႆလွင်ႈ ယွၼ်ႉပိူဝ်ႈဝႃႈ ႁဝ်းပဵၼ်ၵူၼ်းမိူင်း ဢမ်ႇပွင်ပိုင်ႈၵၢၼ်မိူင်း ဢမ်ႇပွင်ပိုင်ႈၵၢၼ်သိုၵ်း ဢမ်ႇၶဝ်ႈၸႂ်ၼိူဝ်ႁဝ်းႁႃးၼင်ႇၵၼ် ၵူႈၸိူဝ်ႉၵူႈလွင်ႈ။ ပၼ်ႁႃပျႅတ်ႉသၼႃႇမၼ်းၼႆႉၵေႃႈ လုၵ်ႉလၢမ်းလူင်းမႃးတိၵ်းတိၵ်းယဝ်ႉ။ သိူဝ်လိူဝ်သိုၵ်းႁဝ်း ဢမ်ႇထုၵ်ႇမေႃပေႃးၵႂၢမ်းၵၼ် ႁၼ်ၽိတ်းၵၼ် တိုၵ်းတိုၵ်းလမ်းတိုၵ်းလမ်းယိုဝ်းၵၼ်။ ႁဝ်းၵူၼ်းမိူင်းၼင်ႇၵၼ်ၵေႃႈ ဢမ်ႇထူပ်းမေႃပေႃးၵႂၢမ်းၵၼ်။ ၵဝ်ၵေႃႈၶႂ်ႈလႆႈၼႃႈ မႂ်းၵေႃႈၶႂ်ႈလႆႈတႃ ၵဝ်ၵေႃႈၶႂ်ႈမီးသရေႇ မႂ်းၵေႃႈၶႂ်ႈမီးသရေႇ ၵဝ်ၵေႃႈၶႂ်ႈမီးၸိုဝ်ႈသဵင် မႂ်းၵေႃႈၶႂ်ႈမီးၸိုဝ်ႈသဵင်သေ ၵႆယဵၼ်းပဵၼ်ၼွၼ်ၼိူဝ်ႉၼိူဝ်ႉသေ တီႉၵၼ် သင်ႇၶႃႈၵၼ် သင်ႇမူၵ်းသင်ႇယိုဝ်းၵၼ်ယူႇတိၵ်းတိၵ်းၶႃႈ။ ႁဵတ်းယူႇတၢင်းၼႆႉၶႃႈ။ ႁဵတ်းယူႇတၢင်းၼၼ်ႉ။ မိူဝ်ႈလဵဝ်ၼႆႉ ပွတ်းႁွင်ႇပွတ်းၵၢင်ၼႆႉ ပၢတ်ႇတႅတ်ႇၼႆႉ သိုၵ်းၶူဝ်းလၢႆးၼႆႉ တိုၼ်းယူႇဢမ်ႇလႆႈ။ ပေႃးသူဝႃႈ မၼ်းၵျႃႉၼႆၵေႃႈ မၢင်ၵၼ်ၼႆ သိုၵ်းတေႃႇသိုၵ်းလႄႈ တိုၵ်းၵၼ်ယိုဝ်းၵၼ် ပႅင်တဵမ်တီႈ ယႃႇပေၵႂႃႇပေႉၵိၼ်ၵူၼ်းမိူင်းဢႃႈ ပႅင် ဢၼ်ၼႆႉ မၼ်းတႄႉလွင်ႈ ပေႃးဝႃႈ ၶူဝ်းလၢႆးထွႆဢွၵ်ႇဝႆႉ ၵူၼ်းမိူင်းၵေႃႈၵႂႃႇထႅင်ႈ။ ၵဝ်ၶႃႈဝႃႈ ပီႈၼွင်ႉၶူဝ်းလၢႆးႁဝ်း သူႇသူႇထွႆထွႆလႄႈ ဢယေးဢမ်ႇယႂ်ႇ မၼ်းတႄႉပိူင်လူင်မၼ်း မၼ်းတႄႉလွင်ႈၵၢၼ်လွင်ႈသုမ်းမၼ်း ဢၼ်ၸိူင်ႉၼၼ်ၼႆႉ သူႇသူႇထွႆထွႆ သိုၵ်းတႄႉ မၼ်းမီးဢၼ်ၵၢၼ်တေႃႇသူႈ ၶဝ်မီးၵွင်ႈ ႁဝ်းၵေႃႈမီးၵွင်ႈ တီႈၵႄႈသုတ်းမၢၵ်ႇၵွင်ႈ 5 မဵတ်ႉၼႆႉ တွင်ႈယူႇတမ်မႅၵ်ႉယူႇတႃႇသေႇဢႃႈ ၶဝ်ဢမ်ႇပၼ်ၶၢတ်ႇၼႃႇ။ တီႈသမ်ႉဝႃႈ မၼ်းတဵမ်မႅၵ်ႉၵေႃႈ 3 မဵတ်ႉၼႆႉ မၼ်းတွင်ႈယူႇယဝ်ႉ သၢမ်လုၵ်ႈၼႆႉ သူႇသူႇထွႆထွႆၼႆႉ ဢမ်ႇယၢပ်ႇၶႃႈ။ ဢၼ်တေလႆႈၵွႆၶီႈလိင်းၸွမ်းၽၢႆႇလင် ဢၼ်တေလႆႈတုၵ်ႉၶယၢပ်ႇယၢၼ် ပၢင်ႇပၢၼ်းၶၢၼ်ၸႂ် ဢၼ်တေလႆႈႁွပ်ႇၶူဝ်းႁွပ်ႇလဵင်း ဢၼ်တေလႆႈၸဵပ်းၼမ်ႉႁူၼမ်ႉတႃ ဢၼ်တေလႆႈၶီလႆႈငဝ် ဢၼ်တေလႆႈႁွင်ႉလႆႈႁႆႈၼႆႉ ပဵၼ်ပေႃႈမႄႈပီႈၼွင်ႉၵူၼ်းမိူင်း ၼႆၵေႃႈ ယွၼ်းႁႂ်ႈၸဝ်ႈႁူဝ်ပဝ်ႈႁဝ်း ႁၼ်ထိုင်ၵၢင်ၸႂ်ပေႃႈမႄႈပီႈၼွင်ႉၵူၼ်းမိူင်းသေ တေၸႂ်ႉတိုဝ်းၽႅၼ်ၵၢၼ်လၢႆးလႂ် ၸႂ်ႉတိုဝ်းလွၵ်းလၢႆးလႂ်သေ တွၼ်ႈတႃႇႁဝ်းတေၶိုၼ်း ၵေႃႇတင်ႈ တပ်ႉသိုၵ်းႁဝ်းၼင်ႇႁိုဝ် ၶိုၼ်းပေႃးတေႁိုဝ်ႁိူင်းပိူင်းသႂ်ၵႂႃႇ ဝၼ်းလိုၼ်းမိူဝ်းၼႃႈ။ ပေႃႈမႄႈပီႈၼွင်ႉၵူၼ်းမိူင်း ႁၵ်ႉသူၸဝ်ႈဢိူဝ်ႈ။ ပေႃႈမႄႈပီႈၼွင်ႉၵူၼ်းမိူင်း ဢမ်ႇတၢႆႁိုဝ် ၵဝ်ႁၵ်ႉၶူဝ်းလၢႆးၵေႃႈ ၶႂ်ႈပၼ်ႁႅင်းၶူဝ်းလၢႆး ယွၼ်ႉပိူဝ်ႈလၢတ်ႈဢမ်ႇလႆႈ လွင်ႈတၢင်းၼႆႉ လၢတ်ႈဢမ်ႇလႆႈ ယူႇမိူင်းႁဝ်းၵေႃႈ လၢတ်ႈဢမ်ႇလႆႈ။ ပိူၼ်ႈဢမ်ႇႁတ်းလၢတ်ႈလႃးလႃး ပိူၼ်ႈဢမ်ႇႁတ်းလၢတ်ႈလႃးလႃးယဝ်ႉ။ ပေႃႈမႄႈပီႈၼွင်ႉၵူၼ်းမိူင်း တၵ်းသဵင်တၵ်းပၢၵ်ႇ ၸဝ်ႈႁူဝ်ပဝ်ႈႁဝ်းလႄႈ ၽူႈယႂ်ႇၵူၼ်းလူင်ၼႆႉ ၼႂ်းၵွင်ႇသီႇဢဝ်ၶိုၼ်းၸိုင်ႈတႆး ယွၼ်းႁႂ်ႈသူၸဝ်ႈၼႃႇ ဢဝ်ၸႂ်ငိုၼ်းၸႂ်ၶမ်း တမ်းဝၢင်းဝႆႉ ၼႂ်းမၢၵ်ႇႁူဝ်ၸႂ် ၼႂ်းမၢၵ်ႇဢွၵ်းဢူဝ်းသူၸဝ်ႈသေ ယႃႇပေဝူၼ်ႉၽိတ်းတေႃႇပေႃႈမႄႈပီႈၼွင်ႉၵူၼ်းမိူင်း။ ပေႃႈမႄႈပီႈၼွင်ႉၵူၼ်းမိူင်းၼႆႉ မၼ်းၸၢႆးႁိုဝ် မၼ်းမိူၼ်ၼင်ႇ ဢၼ်ယူႇၼႂ်းလပ်းသိင်ႇသေ ဢမ်ႇမီးၵေႃႉဢၼ်တေပိုတ်ႇႁူပိုတ်ႇတႃ လီလီၵေႃႈၼႃႇ ဢၼ်ပိူၼ်ႈဝႃႈ ဢၢႆႈမႃတူဝ်ၼႆႉၵေႃႈ တေဢွၵ်ႇမႃးလၢတ်ႈဢႃႈ။ ဢၼ်ပိူၼ်ႈဝႃႈ ဢၢႆႈၼႃႈႁီ ဢၼ်ပိူၼ်ႈဝႃႈ ဢၢႆႈၼႃႈတႅတ်ႇ ဢၢႆႈၼႃႈၵမ်ႇ ဢၢႆႈၼႃႈလမ်ဢႃႈ ဢမ်ႇႁူႉဢႃႈ။ ၶႂ်ႈလမ်လမ် ၶႂ်ႈသႃးသႃး လမ်မိူၼ်ၶဝ်သႅင်ၵၼ်ၼႃႇ ၼႃႈၵမ်ႇမၼ်းၼႃႇ။ ၵဝ်ၶႃႈဢမ်ႇၽိတ်းၸႂ် ၵဝ်ၶႃႈဢမ်ႇတၢႆႁိုဝ် ၵဝ်ၶႃႈၵေႃႈ တွင်ႈလႆႈမႃးပိုတ်ႇပၢၵ်ႇ။ တႄႇဝႃႈ ၵူၼ်းမိူင်းႁိုဝ် တၢင်ႇၵဝ်ၶႃႈလၢတ်ႈၼႃႇ ၸဝ်ႈသင်ႇၶႃႇရႁၢၼ်းႁဝ်းၶဝ် ၸဝ်ႈလႄႈသင် ၸုမ်းသင်ႇၶႃႇမႁႃႇၼႃႇယၵႃႉႁဝ်းၶဝ် တီႉသင်ႇႁႂ်ႈၵဝ်ၶႃႈလၢတ်ႈ ဢမ်ႇလႆႈတီႉသင်ႇၶႃႈ။ ႁဝ်းၶႃႈၵေႃႈ ဢမ်ႇလႆႈၵပ်းၵၢႆႇလူၺ်ႈၵၼ် ဢမ်ႇလႆႈယူႇလူၺ်ႈၵၼ်။ ယူႇလူၺ်ႈတၢင်းဢၼ်ၵၢင်ၸႂ်ဢွၼ်ႇ ၵဝ်ၶႃႈႁၵ်ႉၼိူဝ်ၸိူဝ်ႉၶိူဝ်းၸိူဝ်ႉၸၢတ်ႈဝၢၼ်ႈမိူင်းသေ ၽႃႈၵၢင်ဝၢင်းၶိုင်ႁဵတ်းလၢတ်ႈၸွမ်းသဵၼ်ႈတၢင်းမၼ်ႈမႅၼ်ႈသေ ႁဝ်းၶႃႈတေၸႂ်ႉတိုဝ်းၽႅၼ်ၵၢၼ်ၸိူင်ႉႁိုဝ်၊ ႁဝ်းၶႃႈတေၸႂ်ႉတိုဝ်းလွၵ်းလၢႆးၸိူင်ႉႁိုဝ် တွၼ်ႈတႃႇၶၢဝ်းတၢင်းမိူဝ်းၼႃႈ ဢၼ်ပူၼ်ႉၶိုၼ်းၽၢႆႇလင်မႃးၼႆႉ မၼ်းပဵၼ်ယူႇၸိူင်ႉႁိုဝ်၊ ဢၼ်ပဵၼ်ယူႇၼႂ်းယၢမ်းလဵဝ်ၼႆႉ မၼ်းသမ်ႉပဵၼ်ယူႇၸိူင်ႉႁိုဝ်ၼႆ ယွၼ်းႁႂ်ႈၸဝ်ႈႁူဝ်ပဝ်ႈႁဝ်းလႄႈ တင်းၽူႈယႂ်ႇၵူၼ်းလူင်ႁဝ်း ၽူႈမီးတၼ်းႁဝ်းၶဝ်သေ ၶိုၼ်းတိူင်ႇပၢင်ဢုပ်ႇဢူဝ်းငုပ်ႉငီႉၵၼ်သေ ႁႃတၢင်းၵႄႈလိတ်ႈၵႄႈၶႆမၼ်းသေ ယႃႇပေဝႃႈ ပႂ်ႉၶေႃၸီႉသင်ႇ မိူၼ်ၼင်ႇ ၵႂႃႇပူၼ်ႉၶိုၼ်းၽၢႆႇလင်မႃး။ ႁဝ်းၼႆႉပဵၼ်တႃႇၵႅတ်ႇၶႄတူဝ်ၵူၺ်း ဢၼ်ဝႃႈ ႁဝ်းၼႆႉပဵၼ်တႃႇပႂ်ႉႁပ်ႉတိုၵ်းႁပ်ႉယိုဝ်းၵူၺ်း ယႃႇပေႁႂ်ႈလႆႈမီးၵႂၢမ်းၶေႃၼႆႉဢႃႈ။ ပိူၼ်ႈလၢႆမူႇလၢႆၸုမ်းယဝ်ႉ ၸဝ်ႈႁူဝ်ပဝ်ႈဢိူၺ်း၊ ပိူၼ်ႈလၢႆမူႇလၢႆၸုမ်းယဝ်ႉ ၼႃႈ။ ဢၼ်ႁဝ်းၼႆႉ မူႇလဵဝ်ၸုမ်းလဵဝ်ဢႃႈ။ မၢၵ်ႇႁဝ်းၼႆႉၼႃႇ မၼ်းပေႃးပိုဝ်ႉပေႃးပႃး ႁႂ်ႈမၼ်းတီႈၵေႃႉမၼ်း မၢၵ်ႇပိူၼ်ႈၼႆႉ တၢင်ႇလူတ်ႉတၢင်ႇၵႃး ပိူၼ်ႈမီးဢၸူဝ်းယႃႉ မႃးၸူးႁဝ်းတိၵ်းတိၵ်း ႁဝ်းသမ်ႉတေႁဵတ်းငူးလိူမ်ထႃႇၶွၼ်ႉယူႇႁႃႉ။ ယွၼ်းႁႂ်ႈၸဝ်ႈႁူဝ်ပဝ်ႈ ဢဝ်ပၢႆးဝူၼ်ႉလိုၵ်ႉလိုၵ်ႉသေ ပၢႆးႁူႉၵႂၢင်ႈၵႂၢင်ႈသေ ဝူၼ်ႉယၢဝ်းယၢဝ်းသေ ၵူႈၸိူဝ်ႉၵူႈလွင်ႈသေ တွၼ်ႈတႃႇတေၶိုၼ်းမႄးလႅၵ်ႈလၢႆႈပိၼ်ႇၽႅၼ်ၵၢၼ် ၵူႈၸိူဝ်ႉၵူႈလွင်ႈဢႃႈ။ ၸဝ်ႈႁူဝ်ပဝ်ႈႁဝ်းဝူၼ်ႉႁႃႉ တင်ႈတႄႇပၢၼ်ၸဵင်ႇၸဵင်ႇမႃး ဢဝ်လူင်းလၢႆးမိုဝ်းၵိုတ်းတိုၵ်း NCA တင်ႈတႄႇ ယဝ်ႉ တဵင်ႇၸဵင်ႇၶဝ် ၶိၼ်ယုၼ်ႉၶဝ် ၸိူဝ်းၼၼ်ႉမႃးထႅင်ႈ မႃးထႅင်ႈ ပၢၼ်ၼၢင်းဢွင်ႇသၢၼ်း မႃးထႅင်ႈ ပၢၼ်ဢၢႆႈပွၵ်ႉၼၼ်ႉထႅင်ႈ ပီလႂ် ဢၼ်ၸဝ်ႈႁူဝ်ပဝ်ႈလႆႈ တင်းၵူၼ်းသိုၵ်း ၸဝ်ႈႁူဝ်ပဝ်ႈ လုၵ်ႈၼွင်ႉၸဝ်ႈႁူဝ်ပဝ်ႈလႆႈ တင်းမၢၼ်ႈ လွတ်ႈပဵၼ်ပၢင်တိုၵ်းၵၼ် ပီလႂ် ဢၼ်လွတ်ႈပဵၼ်ပၢင်တိုၵ်းၵၼ် ၸဝ်ႈႁူဝ်ပဝ်ႈလၢတ်ႈမႃးၶႃႈလႄႈ မၼ်းၵေႃႈဢမ်ႇလွတ်ႈၵႂႃႇမိူဝ်ႈလႂ် ဝူၼ်ႉတူၺ်းၶႃႈလႄႈ ၼႃႈ။ မိူဝ်ႈၵူႈပွၵ်ႈပူၼ်ႉမႃး မိူဝ်ႈတင်းပွတ်း သုၵ်ႉယုင်ႈယူႇပွတ်းၵၢင်။ တႆးမူးၶူဝ်လမ်ဝႃႈ ဢမ်ႇပၼ်တပ်ႉပွင်းၸုပူၼ်ႉမႃး ႁဵတ်းၼႆပဵၼ်ၼႆ။ ယႃႇပေႁႂ်ႈၶဝ်ႈမႃးတၢင်းၼႆႉ သုၵ်ႉယုင်ႈ။ တီႈတႄႉၼႆႉ ပိူင်လူင်ၼႆႉ ယူႇတီႈဢၢႆႈပွၵ်ႉမူတ်းလႄႈ မၼ်းၽွင်းလိူဝ်လႆႈဢႃႈ။ တႆးမူးၼႆႉယူႇ ပေႃးဝႃႈ တႆးမူးၶဝ် ပျူႇႁႃႇမူးၶဝ်ၼႆႉ ယူႇၽၢႆႇတႂ်ႈတႆးမူးလၢႆလၢႆဢႃႈ ၽွင်းလိူဝ်လႆႈတႆးမူးၼႆႉ။ တႆးမူးၶူဝ်လမ် လၢတ်ႈဢွၵ်ႇလူး ၵႂၢမ်းၶေႃႈၼႆႉ ဢမ်ႇပၼ်ႁႂ်ႈၶဝ်ၶဝ်ႈမႃးသုၵ်ႉယုင်ႈ ႁဵတ်းၼႆပဵၼ်ၼႆ မိူဝ်ႈလဵဝ်ပဵၼ်ႁိုဝ်လႃႇ လႆၵၼ်လူႉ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  လူင်းမႃးတိၵ်းတိၵ်း။ မႃးယိုဝ်းတင်းၵုၼ်ႁဵင် မႃးဝႅတ်ႉယိုဝ်းၸိူဝ်းၼႆႉ ၽႂ်ပဵၼ်ၵေႃႉတီႉၼႄသဵၼ်ႈတၢင်းၼႃႇ။ တူဝ်ၵဝ်ၶႃႈ ဢမ်ႇလႆႈလၢႆႉသူတ်း ၵဝ်ၶႃႈယူႇၼႂ်းႁူင်းယႃ ယူႇလီၵိၼ်ဝၢၼ် တၢင်ႇႁၢႆၵိၼ်ၼမ်ႉ မိူဝ်ႈယၢမ်းၼၼ်ႉၼႃႇ ႁႂ်ႈၼွင်ႉသၢဝ်ပဵၼ်ၵူၼ်းႁဵတ်းလိၵ်ႈသေတၢင်ႇ ဢဝ်သၢၵ်ႈသေႇလၵ်းထၢၼ် ၵွပ်ႈမႃးၼႂ်းပိုၼ်ႉတီႈ ၽႂ်ၵေႃႉတီႉၼႄသဵၼ်ႈတၢင်း ၽႂ်ၵေႃႉပၼ်ႁႅင်း ၽႂ်ၵေႃႉတီႉၼႄပဝ်ႉမၢႆ ႁဵတ်းတၢင်ႇဝႆႉ မၼ်းၶဝ်ႈတူၺ်းၶႃႈလႄႈ။ သၢဝ်တႆးဢွၼ်ႇသၼ်လွႆၼၼ်ႉ ၵေႃႈၶဝ်ႈတူၺ်းလႄႈ။ ထၢင်ႇၸိူဝ်ႉဝႃႈ ႁႃဢမ်ႇႁၼ်ၼႃႇ မၼ်းႁႃလၢႆၵေႃႈ ဢမ်ႇပႅင်ႇယွၼ်းမႃး။ ၵဝ်ၶႃႈတေႁႂ်ႈၶိုၼ်းသူင်ႇမႃးယူႇၼႃႇ ယူႇၵႃႈၼႆႉၵေႃႈ တႄႉဝႃႈ ႁႂ်ႈၶိုၼ်းၵွၵ်းသေ ၶိုၼ်းတၢင်ႇမၼ်းႁႂ်ႈၵမ်းထႅင်ႈ။ ပေႃးထိုင်ဝႃႈ ၵဝ်ၶႃႈသၢင်ႈပၼ်ႁႃ လၢတ်ႈၵႂၢမ်းတႄႉယႄႈ ၵေႃႉလႂ်ဝႃႈ မၼ်းမၼ်ႈမႅၼ်ႈ ၵပ်းသိုပ်ႇမႃးၵဝ်ၶႃႈ ႁဝ်းတူဝ်တေႃႇတူဝ်သေ ဢုပ်ႇၵၼ်ၶႃႈ မၼ်းတေလီၵႂႃႇ။ ယဝ်ႉၵမ်းၼႆႉ ၽႅၼ်ၵၢၼ်ဝႆႉၼႆႉ ၵူႈၸိူဝ်ႉၵူႈလွင်ႈဢႃႈ ဢၼ်လွၵ်းလၢႆးၼၵႃးလႅင်ၶဝ်ၵေႃႈႁဵတ်း တင်းဢၢႆႈတပ်ႉမတေႃႇၶဝ် ဢၢႆႈပွၵ်ႉၼႆႉၵေႃႈ မၢင်ထႅင်ႈတၢင်း ၼၵႃးလႅင်ၵေႃႈ ဝတ်းထႅင်ႈတၢင်းၼႆႉ SSPP ၵေႃႈ မၢင်ထႅင်ႈတၢင်းၼႆႉ ဝၢၼ်ႈမိူင်းႁဝ်း ၵူၼ်းမိူင်းႁဝ်း မၼ်းသၢင်ႈလၢင်းလီၵႂႃႇမိူဝ်ႈလႂ်လႃႇ။ ႁဝ်းသမ်ႉတေႁဵတ်းငူးလိူမ်ထႃႇ ၶွၼ်ႉတေႁဵတ်း မိူၼ်ၼင်ႇ ၵူၼ်းပႂ်ႉၵိၼ်ၵၢမ်ႇယူႇထႅင်ႈ ဢၼ်ဝႃႈၼၼ်ႉ မၼ်းဢမ်ႇၸႂ်ႈၶၢဝ်းယၢမ်းတွၼ်ႈတႃႇႁဝ်းၶႃႈ တေမႃးပႂ်ႉၵိၼ်ၵၢမ်ႇယဝ်ႉ။ ၼႆႉယွၼ်ႉႁႂ်ႈၸဝ်ႈႁူဝ်ပဝ်ႈႁဝ်း ပွင်ႇၸႂ်ပၼ် ၼိူဝ်ပေႃႈမႄႈပီႈၼွင်ႉၵူၼ်းမိူင်း၊ ႁၼ်ထိုင်တၢင်းတုၵ်ႉၶ ပေႃႈမႄႈပီႈၼွင်ႉၵူၼ်းမိူင်း၊ ႁၼ်ထိုင်တၢင်းယၢပ်ႇၵိုတ်း ပေႃႈမႄႈပီႈၼွင်ႉၵူၼ်းမိူင်း။ ပေႃႈမႄႈပီႈၼွင်ႉၵူၼ်းမိူင်းၼႆႉ ႁၵ်ႉၽၢႆႇပီႈၼွင်ႉၶူဝ်းလၢႆးႁဝ်းမိူၼ်ၵၼ်။ ယွၼ်ႉပိူဝ်ႈဝႃႈ ၵၢၼ်ၽၢႆႇတဵၵ်းတဵင် ၵၢၼ်ပေႃႉႁႅမ်ၵူၼ်းမိူင်းဢႃႈ ၵၢၼ်လူလၢႆၵူၼ်းမိူင်းၼႆႉ မၼ်းဢမ်ႇမီး။ ယွၼ်ႉပိူဝ်ႈသူၸဝ်ႈ ဢမ်ႇလႆႈႁဵတ်းၽိတ်းမႃး ဢမ်ႇႁူႉဢၼ်ၽိတ်းမႃး ဢၼ်လွမ်လႅမ်လႅမ်လႅမ် တီႈဢၼ်ၵဝ်ၶႃႈဢမ်ႇႁူႉဢမ်ႇႁၼ်ၸိူဝ်းၼၼ်ႉလႄႈ ၵဝ်ၶႃႈဢမ်ႇၸၢင်ႈဢဝ်ဢွၵ်ႇမႃးလၢတ်ႈ။ ပေႃးသူႁူႉသူႁၼ်ၵေႃႈ ဢၼ်ၸိူဝ်းၼၼ်ႉ သူၵေႃႈလၢတ်ႈၵေႃႈလႆႈ။ ယႃႇၵမ်းမႃးယူႇသူဝႃႈ ၵဝ်ပဵၼ်ၸႂ်သိုၵ်းၶူဝ်းလၢႆး ႁဵတ်းၼႆပဵၼ်ၼႆ ဢၼ်ၼႆႉၵဝ်လၢတ်ႈၸွမ်းတၢင်းဢၼ်မၼ်ႈမႅၼ်ႈမႃးလႄႈ မီးတင်းၼမ်ၼႆလႃႇ။ မိူၼ်မိူဝ်ႈလဵဝ် ပိူၼ်ႈႁႃၸေႃႉယဝ်ႉ သဵၼ်ႈတၢင်း။ ၵမ်းၼႆႉ ပေႃးဝႃႈ ၽၢႆႇတပ်ႉပွင်းၸူႉၶဝ် ၽၢႆႇဢၢႆႈ UWSA ၶဝ် ပၢင်သၢင်းၼႃႇ ဢၢႆႈၼၵႃးလႅင်ၶဝ်ၸိူဝ်းၼၼ်ႉ ဢဝ်ငိုၼ်းယိတ်ႉငိုၼ်းမွၼ်ၼႆႉ ပေႃးပိူၼ်ႈၽွၵ်ႇလႆႈတင်းၼမ်တင်းၶဝ်ႈမိူင်းၼၢႆးၼႆႉၵေႃႈ ဢမ်ႇမီးထူးသင်ဢႃႈ။ ၸဝ်ႈပဝ်ႇတီႈၸႂ်ယႂ်ႇ ၸဝ်ႈမႁႃႇၵျႃႇ ပဵၼ်ပျီႇတုၸိတ်ႉႁႃႉ၊ ယူႇၽၢႆႇတႂ်ႈၶေႃႈတီႈသင်ႇၶွင်မၢၼ်ႈၼႆႉ ဢမ်ႇထူးၵၼ်သင် ပျီႇတုၸိတ်ႉ။ ႁဝ်းၶႃႈဢမ်ႇလႆႈဢထၢင်ႇလႄႈၶဝ် ၵူႈၸုမ်းၵူႈမူႇ ၵူႈၸုမ်းပျီႇတုၸိတ်ႉ တွၼ်ႈတႃႇၶိုၼ်းဝၢႆႇပၢၵ်ႇမႃး ၵွင်ႈၸိုဝ်ႈၸုမ်းမၢၼ်ႈၼၼ်ႉဝႃႈၼၼ်ႉ ဢမ်ႇမီးတၢင်းမၼ်းၼႃႇ။ ပေႃးမၢၼ်ႈၸႂ်ႉၵႂႃႇတၢင်းလႂ်ၵေႃႈ ႁူဝ်ၵႄႈ ႁူဝ်ၵႄႈ ႁူဝ်ၵႄႈၶႃႈၼႆႉ ၵႂႃႇလႆႈၵႂႃႇၵႄႈ တႃႇတေတီႉၼႄသဵၼ်ႈတၢင်း သဵၼ်ႈတၢင်းဢွၼ်ႁူဝ်ထူဝ်းၼႃႈၼႆၵေႃႈ ပေႃးမၢၼ်ႈဢၢႆႈတုပ်ႉၸိူဝ်းၼၼ်ႉ ဢမ်ႇၶႂ်ႈၵႂႃႇၼႆ ၶဝ်ဢမ်ႇၶႂ်ႈပၼ်လုၵ်ႈၼွင်ႉၶဝ် တပႄးၶဝ်ၵႂႃႇ ၶဝ်ဢဝ်ပျီႇတုၸိတ်ႉၸိူဝ်းၼၼ်ႉ ၶိုၼ်းႁဵတ်းမႃး ဢၼ်ဢၢႆႈတၢင်းဢၼ်ၼၵႃး ၸုမ်းၼၵႃးလႅင်ၶဝ် ဢၢႆႈ UWSA ပၢင်သၢင်းဝႆႉၼႆႉ ၶိုၼ်းႁဵတ်းမူးသိူဝ်း ႁဵတ်းၸူႇမႃၶဝ် ဢၼ်တၢင်းႁဵတ်း တႆးႁဝ်းၼင်ႇၵၼ် ၶိုၼ်းလေႃႇႁူဝ်ၵၼ် ၶိုၼ်းၽဵဝ်ႈမူၺ်ႉၵၼ် မၢၵ်ႇၵွင်ႈတၢင်းလင်ၵေႃႈၵူဝ် တၢင်းၼႃႈၵေႃႈၵူဝ် ႁဝ်းၼႆႉယူႇဝႆႉမိူၼ်ၵူၼ်းၼႆႉ မၼ်းမိူၼ်ၼင်ႇပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶဝ် မိူဝ်ႈလဵဝ် ၵၢပ်ႈပၢၼ်ဝၢၼ်ႈမိူင်းႁဝ်းၶႃႈ ဢမ်ႇသုၵ်ႉဢမ်ႇလိပ်းသေ မိူၼ်မၢၵ်ႇမူႉၼႆႉ မၼ်းယူႇဝႆႉၼႂ်းၵႄႈၵၢင်ဝၢင်းႁိပ်ႈၼႆႉ ၽၢႆႇလႂ်မႃးၵေႃႈ ၺိတ်ႈၸႂ်ယူႇမိူၼ်ၵၼ် ၽၢႆႇလႂ်မႃးၵေႃႈ ၺိတ်ႈၸႂ်ယူႇမိူၼ်ၵၼ်ၼႆႉၼႃႇ။ ဢၼ်ၼႆႉၵေႃႈ ယွၼ်းႁႂ်ႈၸဝ်ႈႁူဝ်ပဝ်ႈႁဝ်းၶဝ် ၽူႈယႂ်ႇၵူၼ်းလူင် တေမႄးၶိုင် လၢႆးၽႅၼ်ၵၢၼ်တၢင်းႁိုဝ်ၵေႃႈ ၵူႈၸိူဝ်ႉၵူႈလွင်ႈ ပေႃးၸဝ်ႈႁူဝ်ပဝ်ႈဝႃႈ ယိူင်းဢၢၼ်းၶႂ်ႈတိုၵ်းၶႂ်ႈယိုဝ်း ၶႂ်ႈၵႅတ်ႇၶႄၵူၼ်းမိူင်း မိူင်းတႆး ပွတ်းႁွင်ႇဢမ်ႇမီး ပွတ်းၵၢင်ဢမ်ႇမီး ဢမ်ႇႁႅင်းမီးပွတ်းၸၢၼ်း မၢၵ်ႇၵွင်ႈၸိၼ်းယၢမ်းၵေႃႈၶႃႈဢမ်ႇမီး ၵွင်ႈၵေႃႈၶႃႈဢမ်ႇမီးပၼ် ၶဝ်ႈၼမ်ႉတၢင်းၵိၼ်ၵေႃႈၶႃႈ တေၶိုၼ်းၶပ်းၶိုင်ပၼ် သူင်ႇမၼ်းတဵမ်တီႈ ဢၼ်လူႇၶၢမ်ႇၵူၼ်းမိူင်း ၵူၼ်းမီးႁူဝ်မိုၼ်ႇၵေႃႈၶႃႈလဵင်ႉလႆႈ ႁူဝ်ႁဵင်ၵေႃႈၶႃႈတေလဵင်ႉလႆႈ မၼ်းတေပဵၼ်မႃးၵူၺ်းၶႃႈ။ ဢမ်ႇလႆႈဢုပ်ႇၶႃႈ ႁဵတ်းလၢတ်ႈတႄႉၵေႃႈႁဵတ်းတႄႉၶႃႈ။ လူဝ်ႇလီၸဝ်ႈႁူဝ်ပဝ်ႈႁဝ်းလႄႈ ၸီႉသင်ႇပၼ် ဢၼ်ပဵၼ်ၽူႈၵွၼ်းတပ်ႉၵွင်ၶဝ် ၵႅမ်ၽူႈၵွၼ်းတပ်ႉၵွင်ၶဝ်လႄႈ ၸိူဝ်းဢၼ်ပဵၼ် ႁဝ်းဝႃႈ ၽၢႆႇယိပ်းၵၢၼ်သိုၵ်းၶဝ် မိူၼ်ၼင်ႇ သၢႆမိူင်းၼၢႆးႁိုဝ်ၵေႃႈဝႃႈ သၢႆလၢင်းၶိူဝ်းႁိုဝ်ၵေႃႈဝႃႈ သၢႆတၢင်းၶူဝ်လမ်ႁိုဝ် သၢႆၵဵင်းတွင်းႁိုဝ် မၼ်းပဵၼ်သၢႆလႂ်သၢႆၼၼ်ႉၼႃႇၼေႃႈ။ တေလႆႈဝႃႈ ၽူႈပွင်ၵၢၼ်သိုၵ်းၵေႃႈဝႃႈ ပေႃးၸဝ်ႈႁူဝ်ပဝ်ႈႁဝ်း ဢမ်ႇၶႂ်ႈဢဝ်လုၵ်ႈၼွင်ႉတပႄးၸဝ်ႈႁူဝ်ပဝ်ႈ ႁဵတ်းငူးလိူမ်ထႃၶွၼ်ႉ၊ ပေႃးၸဝ်ႈႁူဝ်ပဝ်ႈႁဝ်းၵေႃႈ ဢမ်ႇၶႂ်ႈႁဵတ်းငူးလိူမ်ထႃၶွၼ်ႉ၊ ဢမ်ႇၶႂ်ႈႁႂ်ႈပေႃႈမႄႈပီႈၼွင်ႉၵူၼ်းမိူင်း တုၵ်ႉၵိၼ်းယၢပ်ႇၽိုတ်ႇၶၢၼ်ၸႂ်၊ ဢမ်ႇၶႂ်ႈႁႂ်ႈပေႃႈမႄႈပီႈၼွင်ႉၵူၼ်းမိူင်း ပဵၼ်ၼမ်ႉႁူၼမ်ႉတႃ ယႃႇပေဢဝ်ၸၢႆးၶုင်းၸၢႆးၶမ်းၶဝ်ၸိူဝ်းၼၼ်ႉ ၵပ်းသိုပ်ႇမႃးႁႃၵဝ်ၶႃႈ။ တူဝ်ၸဝ်ႈႁူဝ်ပဝ်ႈႁဝ်းလႄႈ တင်းၸဝ်ႈၸၢႆးယီႇၵေႃႈလႆႈ ၸဝ်ႈဢွင်ႇမျႃႉၵေႃႈလႆႈ မီးၽိတ်းၵၼ်လူး ၸဝ်ႈဢွင်ႇမျႃႉၵေႃႈ ပဵၼ်သင် ၵပ်းသိုပ်ႇမႃး ၶဝ်ႈၼမ်ႉတၢင်းၵိၼ်ႁဝ်း လူႇၵၼ်ၼႆၵၼ်ၼႆဢႃႈ ႁဵတ်းပၼ်မိူၼ်ၼင်ႇပွတ်းႁွင်ႇ ပွတ်းၵၢင် ဢၼ်ၵဝ်ၶႃႈယၢမ်ႈလႆႈတွႆႇလႆႈထႅမ်မႃး။ တူဝ်ၵူၼ်းၵေႃႉလဵဝ် ယူႇတီႈလဵဝ်သေ ၵူဝ်ထုၵ်ႇၵူဝ်ထႃး ၶတ်းၸႂ်ၵျူဝ်းၸႃး တွၼ်ႈတႃႇသူၸဝ်ႈသေၵေႃႈ ႁင်းမၼ်း တွၼ်ႈတႃႇပေႃႈမႄႈပီႈၼွင်ႉၵူၼ်းမိူင်း ဢမ်ႇၸႂ်ႈဝႃႈ ဢုပ်ႇပၢၵ်ႇပၢၵ်ႇ တင်ႈတႄႇငိုၼ်းၽူင်းဢႃႈ တင်ႈတႄႇသီႇလိၵ်ႈ လႅၼ်းယႃႈ သၽႃႇဝႁဝ်းၵူၼ်းၸၢႆးၼႆႉ ပေႃးႁဝ်းယူႇၼႂ်းထိူၼ်ႇၼႂ်းၶိူဝ်း ၵူဝ်ဢမ်ႇမီးလဝ်ႈၵေႃႈ သိုဝ်ႉလဝ်ႈၵေႃႈ သူင်ႇပၼ်ထႅင်ႈ။ ၵဝ်ၶႃႈႁၵ်ႉသူၸဝ်ႈမႃး မွၵ်ႈၵႃႈႁိုဝ်။ ဢၼ်ၵဝ်ၶႃႈပွင်ႉ ၵဝ်ၶႃႈဝႃႈႁင်းသူၸဝ်ႈၼႆႉ မေႃလီၼႆႉတႄႉ ၸႂ်ႈယဝ်ႉ။ ဢၼ်ၵဝ်ၶႃႈပေႃႉတႅၵ်ႇ ၵဝ်ၶႃႈလႆႈပေႃႉတႅၵ်ႇယဝ်ႉ မေႃလီၼႆႉ။ ၵူၺ်းၵႃႈ လၢႆးမၼ်းဢမ်ႇႁၢင်ႈလီဢႃႈ။ ၼင်ႇႁိုဝ်မၼ်း လၢႆးမၼ်းတေႁၢင်ႈလီၼၼ်ႉၼႃႇ ႁဝ်းၶိုၼ်းမႄးၵုမ်းၶိုၼ်းမႂ်ႇ မႄးႁဵတ်းတႄႇၶိုၼ်းမႂ်ႇ မႄးႁဵတ်းၶိုၼ်းမႂ်ႇၼၼ်ႉၼႃႇ။ ဢၼ်ၼႆႉ ၸဝ်ႈႁူဝ်ပဝ်ႈႁဝ်း ပွင်ႇၸႂ်ယူႇၶႃႈယဝ်ႉ ၼႃႇ။ မေႃလႄႈၵၢင်ၼႆႉ ႁဝ်းၶႃႈတိုၼ်းထၢၵ်ႇၵၼ်ယူႇယဝ်ႉ၊ မၼ်းလွတ်ႈၵႂႃႇမိူဝ်ႈလႂ်ၶႃႈ ဢၼ်ၼၼ်ႉ။ ၵူၺ်းၵႃႈ ပေႃးႁဝ်းဢမ်ႇမႃးႁၵ်းလင်ၵၼ် ႁဝ်းဢမ်ႇသဵတ်ႈၸႃႇၽွၵ်ႇၼိူဝ်ၵၼ် ပေႃးပေႃးယဝ်ႉ။ ၽၢၵ်ႇတွၼ်ႈထိုင် ၽူႈယႂ်ႇၵူၼ်းလူင်ႁဝ်းၶႃႈ ၵူႈမူႇၵူႈၸုမ်း ဢၼ်ယူႇဝႆႉၼႂ်းၼႃႈသိုၵ်းသေ တင်းၽူႈယႂ်ႇၵူၼ်းလူင်ႁဝ်းၶႃႈ ၵူႈၵေႃႉၵူႈၵူၼ်း ဢၼ်ယူႇဝႆႉတီႈငဝ်ႈၸိုင်ႈ သူၸဝ်ႈ ၵူႈၸဝ်ႈၶႃႈ။ ပေႃးသူၸဝ်ႈတေဢမ်ႇႁဵတ်းငူးလိူမ်ထႃၶွၼ်ႉ ပၼ်လုၵ်ႈၼွင်ႉတပႄး ႁဵတ်းငူးလိူမ်ထႃၶွၼ်ႉ ႁႂ်ႈလုၵ်ႈၼွင်ႉတပႄး မီးႁႅင်းၸႂ် ၵူၼ်းသိုၵ်းဢွၼ်ႇ တေမီးႁႅင်းၸႂ်။ ဢၼ်ၸိူဝ်းၸႃႉပီႈၼွင်ႉပွတ်းႁွင်ႇ ဢၼ်လႆႈပၢႆႈဢွၵ်ႇၵႂႃႇၸိူဝ်းၼၼ်ႉ ၵမ်ႈၽွင်ႈၼႆႉ ၵဝ်ၶႃႈတေပဵၼ်ၵူၼ်းတိုၵ်းသူၼ်းသေ တိုၵ်းတိုၵ်းတၼ်တၼ်မႃး ႁႂ်ႈၶိုၼ်းမႃးယူႇၶိုၼ်းၼႂ်းသူၸဝ်ႈၵဝ်ၶႃႈ တေၶၢမ်ႇတိုၵ်းသူၼ်းပၼ်။ လွင်ႈၶဝ်ႈၼမ်ႉတၢင်းၵိၼ်ၼႆႉ ၵဝ်ၶႃႈတေဢဝ်ပုၼ်ႈၽွၼ်းတဵမ်သွၵ်းတိၼ်။ မၢၵ်ႇၵွင်ႈၸိူဝ်းၼၼ်ႉၵေႃႈ ၶႃႈဢမ်ႇမီးပၼ်ၶႃႈ၊ ၵဝ်ၶႃႈဢမ်ႇၸၢင်ႈၵႂႃႇသိုဝ်ႉၵႃႈလႂ် ၼႃႇ။ သိူဝ်ႈၶူဝ်းၼိုင်ႈ ဢၼ်သူၸဝ်ႈပၼ်ၼၼ်ႉတႄႉ လႆႈႁႂ်ႈလၢႆးၶိုၼ်းမိူၼ် ၵဝ်ၶႃႈတေသင်ႇၼွင်ႉထႆးၼႆႉသေ သူင်ႇမိူဝ်းပၼ်သူၸဝ်ႈ၊ ၵဝ်ၶႃႈၵေႃႈ ယၢမ်ႈႁဵတ်းမႃးပၼ် သူၸဝ်ႈဢမ်ႇဝူၼ်ႉၼႃႇ။ ယႂ်ႇၵေႃႈ ဝီႈႁဝ်းလႆႈထွမ်ႇလူး မိူဝ်ႈလဵဝ် ၼေႃႈ။ ဢၼ်ၼႆႉပဵၼ်ၽူႈၵွၼ်းတပ်ႉၵွင် ႁတ်းလၢတ်ႈဢဝ်မိူဝ်ႈလဵဝ်ၼႃႇ။ တင်းသႅၼ်ပၢႆၼႆႉ ၼွင်ဢၢင်ႇသႅၼ်ပၢႆ မိူဝ်းၶမ်ၼႆၵၼ်ၼႃႇ၊ ၽၢႆႇလႂ်ၵေႃႈ ဢမ်ႇၸၢင်ႈတူဝ်ႉသူင်ႇၶဝ်ႈၼမ်ႉတၢင်းၵိၼ်လူး။ ၵူၼ်းသိုၵ်းတႄႉ 200 ပၢႆ ၸမ် 300 မၼ်းယၢပ်ႇၸႃႉၼႃႇ။ ၶဝ်ႈၼမ်ႉတၢင်းၵိၼ်ၵေႃႈ ၶၢတ်ႇယူႇ ၵူႈၸိူဝ်ႉၵူႈလွင်ႈ။ ၽွင်းလုင်းႁဵင်သႅင်ႁၢၼ် တိုၵ်ႉတၢႆ တပ်ႉပွင်းၸုၶဝ်ၵေႃႈ ဝႅတ်ႉလွမ်ႉႁွပ်ႇမူတ်း။ သူၸဝ်ႈမီးသင်ၼႆ ၵဝ်ၶႃႈၵပ်းသိုပ်ႇသေ ၵပ်းသိုပ်ႇၵၼ် မိူဝ်ႈၼႆႉ မိူဝ်ႈၽုၵ်ႈ ထိုင်ၵႂႃႇၵမ်းလဵဝ်ဢႃႈ။ ဢၼ်ၼႆႉ ႁတ်းလၢတ်ႈၶႃႈ။ ထႅဝ်မႃးတင်းပၢင်ၶုင်ႉပၢင်ၶႃးထႅင်ႈ ၶတ်းၸႂ်ပၼ်တင်းလွႆသၼ်ၽႃး၊ တေႃႇပေႃးၶိုၼ်ႈမႃးတင်းလွႆႁူၼ်းထႅင်ႈ ၶတ်းၸႂ်ပၼ်ထႅင်ႈ။ လိူဝ်သေၸိူဝ်းၼၼ်ႉၼႃႇ မိူဝ်းၵႂႃႇတၢင်းၼႃးမၢၵ်ႇၶေႃထႅင်ႈ ၶဝ်ႈၵႂႃႇတၢင်းလွႆၼၵႃးမုင်း ပၢင်လူင်ၶဝ် မၢၼ်ႈတၢမ်မိူင်းမူႇၶဝ် ပတ်းပိုၼ်ႉတင်ႈတႄႇပွတ်းၵၢင်ၼႆႉ ႁွပ်ႇလူင်းမိူဝ်းၼႆႉ တူဝ်ၵူၼ်းၵေႃႉလဵဝ်ႁဵတ်းပၼ်ၼႆႉ ပိူၼ်ႈပိၵ်ႉသဵၼ်ႈတႃႇသၢႆတၢင်း ၵူႈၸိူဝ်ႉၵူႈလွင်ႈ ပိၵ်ႉမူတ်းဢႃႈ။ ၶဝ်ႈၼမ်ႉတၢင်းၵိၼ် ယင်းထိုင်သူၸဝ်ႈ သူၸဝ်ႈႁႂ်ႈဢမ်ႇလႆႈဢိုပ်း၊ သူၸဝ်ႈဢမ်ႇလႆႈဢိုပ်းၶႃႈ။ လုၵ်ႈၼွင်ႉတပႄးသူၸဝ်ႈၵေႃႈ ဢမ်ႇလႆႈဢိုပ်း၊ ၵူၼ်းသိုၵ်းဢွၼ်ႇၵေႃႈ ဢမ်ႇလႆႈဢိုပ်း။ ဢၼ်ၵဝ်ၶႃႈဝႃႈမႃး ဢၼ်လွင်ႈလႄႈလႄႈ ႁႂ်ႈမၼ်းထိုင်ၼႃႈသိုၵ်းၼႆႉ ႁႂ်ႈမၼ်းထိုင်ၵူၼ်းသိုၵ်းဢွၼ်ႇၼႆႉ ယွၼ်ႉပိူဝ်ႈၵဝ်ၶႃႈႁၵ်ႉ ၵူၼ်းသိုၵ်းဢွၼ်ႇၼႆႉ လုၵ်ႈၼွင်ႉတပႄးသူၸဝ်ႈ ဢၼ်ပႂ်ႉဢဝ်ႁူမ်ႇလူမ်ႈသူၸဝ်ႈၼၼ်ႉၼႃႇ တွၼ်ႈတႃႇယၢၼ်သူၽူႈၶဵၼ် ၵူႈၸိူဝ်ႉၵူႈလွင်ႈဢႃႈ တွၼ်ႈတႃႇတေၶဝ်ႈၸမ်သူၼၼ်ႉ မၼ်းတွင်ႈၽၢၼ်ႇလုၵ်ႈၼွင်ႉတပႄး ၵူၼ်းသိုၵ်းဢွၼ်ႇသူၸဝ်ႈ ယွၼ်ႉပိူဝ်ႈၶဝ်ႁႂ်ႈၶဝ်ၵိၼ်ဢိမ်ႇၼုင်ႈလိူင်ႇဢႃႈ။ ၵမ်ႈၽွင်ႈ ဢၼ်ယူႇၼႂ်းထႆးမႃး သမ်ႉဢဝ်ၸိုဝ်ႈယူႇ ပိူၼ်ႈဝႃႈ ႁဝ်းၶႃႈၸိုဝ်ႈၶၢႆသဵင်မိူၼ် မၼ်းထိုင်ငဝ်ႈၸိုင်ႈၼွင်ႉ ႁဵတ်းၼႆပဵၼ်ၼႆဝႃႈ။ မၼ်း ငဝ်ႈၸိုင်ႈၼႆႉ မၼ်းလႆႈပဵၼ်ပၢင်တိုၵ်းၼႃႇ။ ယွၼ်ႉပိူဝ်ႈၽႅၼ် ၵဝ်ၶႃႈၵေႃႈ ဢမ်ႇလႆႈဢထၢင်ႇလႄႈ ၽႅၼ်ၵၢၼ်တႃႇတေသူင်ႇ ဢၼ်ငဝ်ႈၸိုင်ႈတႃႇတေၶိုၼ်းသူင်ႇ ဢီႇယုတ်ႉဢီႇယႃသေ တႃႇတဵမ်သွၵ်းတိၼ် တႃႇၶဝ်ႈယႃ ၶဝ်ႈၼမ်ႉတၢင်းၵိၼ် ၶႅၼ်းဝႃႈ ဝႆႉၵႆၵႆဢႃႈ၊ မိူဝ်ႈလႂ်မၼ်းၸင်ႇတေထိုင်ၼႃႇ။ ႁဝ်းမၢၼ်ႇတဵပ်းတဵပ်း ယဵၼ်းႁဝ်းၼၼ်ႉ ပေႃးတေၼဝ်ႈဢႃႈ၊ ဢီႇယႃႁဝ်း ပႆႇလႆႈၺႃးလႄႈ တေပႂ်ႉၶႅၼ်ႁဝ်း ပုတ်းသေၵွၼ်ႇႁႃႉ၊ ၸင်ႇၵွႆႈၺႃးဢီႇယႃမၼ်း။ တေပႂ်ႉႁႂ်ႈမၼ်းၼဝ်ႈသေ မီးၼွၼ်ႁႃႉ၊ ၸင်ႇၵွႆႈၺႃးဢီႇယႃမၼ်း ဢၼ်ဝႃႈၼႃႇ။ သူပႆႇပွင်ႇၸႂ်ဢႃႈ။ သူတိုၵ်ႉမႃးဝႃႈၵေႃႈဝႃႈ ပႆႇသင်ၵေႃႈ မၼ်းထိုင်ငဝ်ႈၸိုင်ႈဢႃႈ၊ လႃႈလူႇလူႇ ၸိုင်မိူၼ်ၼၼ်။ ဢၼ်ပီႈၼွင်ႉႁႅင်းၵၢၼ်ယၢၼ်မိူင်း ၵမ်ႉထႅမ်ၼွင်မိူင်းၼႂ်းမိူင်း ၵမ်ႉထႅမ်မႃး ယိူင်းဢၢၼ်းႁႂ်ႈမၼ်းထိုင်ၵၼ်ၼႆ ၵဝ်ၶႃႈႁဵတ်းၵၢၼ်ပၼ်ၼႂ်းဝူင်ႈၵၢင်မၼ်းၵူၺ်း၊ ႁဵတ်းၵၢၼ်ပၼ်တွၼ်ႈတႃႇပေႃႈမႄႈပီႈၼွင်ႉၵူၼ်းမိူင်း ၸွမ်းလူၺ်ႈၼမ်ႉၸႂ်ၸေႇတၼႃႇၶဝ်ၸဝ်ႈမီးၼၼ်ႉၼႃႇ၊ ႁဵတ်းပၼ်ၼၼ်ႉၸိူင်ႉၼၼ်ၵူၺ်း။ မၼ်းသမ်ႉတေယိုဝ်းထိုင်ငဝ်ႈၸိုင်ႈၼႃႇ၊ ငဝ်ႈၸိုင်ႈၼႆႉပဵၼ်ပၢင်တိုၵ်းႁႃႉ၊ ငဝ်ႈၸိုင်ႈၼႆႉလႆႈပၢႆႈၽေးႁႃႉ။ ပေႃးၵဝ်ဢဝ်တီႈၶေႃၼႆႉမႃးဢၢင်ႈသူၸဝ်ႈ သမ်ႉတေဢဝ်ၵႃႈလႂ်ၵႄႈလိတ်ႈဢႃႈ၊ ယႃႇပေၵႆႉၵႆႉလႄႇလၢတ်ႈၵႂၢမ်းတၢင်းၼႆႉၼႃႇ။ မီးဢထိပ်ႉပႄႇသင် တူဝ်ၸဝ်ႈၵဝ်ႇႁဵတ်းသင်ဢမ်ႇလႆႈ ႁႂ်ႈယူႇတီႈလဵဝ် ႁႂ်ႈပႂ်ႉသႄႉပႂ်ႉၼႄပၼ်ၼႃႇ၊ မီးလွင်ႈႁၢင်ႈၼႃႇ။ ၸႂ်ၵေႃႈတွင်ႈႁတ်း၊ တူဝ်ၵေႃႈတွင်ႈႁတ်း၊ သူပ်းၵေႃႈတွင်ႈႁတ်း၊ လၢတ်ႈၸွမ်းတၢင်းမၢၼ်ႇမႅၼ်ႈမၼ်းၼႃႇ။ ပိူၼ်ႈႁဵတ်းပၼ်တီႈၵဝ်ၶႃႈၼႆႉ ႁူဝ်ဝဵင်း ၵၢင်ဝဵင်း ႁၢင်ဝဵင်းဢႃႈ၊ ဢဝ်ၽူႈၸွပ်ႇပၼ်ႁႂ်ႈမႃးပႂ်ႉတူၺ်း ၼႃႈၵၢၼ်ၼႆႉ ၵေႃႉလႂ်ပဵၼ်ၵေႃႉလႂ်ၼႆႉ ထုၵ်ႇလႆႈပၼ်ၶႅပ်းႁၢင်ႈၼႆႉ လႆႈမူတ်းဢႃႈ၊ တွၼ်းတၢင်ႇႁႂ်ႈလႅင်းၵေႃႈလႆႈမူတ်းဢႃႈ။ ဢၼ်တီႈလီတၢင်ႇၵေႃႈတၢင်ႇ ဢၼ်တီႈဢမ်ႇလီတၢင်ႇၵေႃႈၶႃႈဢမ်ႇတၢင်ႇ။ ပိူၼ်ႈႁဵတ်းတီႈၵဝ်ၶႃႈ။ လိူဝ်သေၼၼ်ႉၵေႃႈ ယဝ်ႉၼၼ်ႉၼႃႇ ဢၼ်မႃးၵျၢမ်ႇၵၼ်ယူႇၼႂ်းထႆး ၵမ်းမႃး ၵမ်းလႅၼ်ႈၶဝ်ႈႁူင်းၽၵ်း ၵမ်းၵမ်းမႃးလႅၼ်ႈၶဝ်ႈႁူင်းၽၵ်း။ ၵဝ်ၶႃႈဢမ်ႇလႆႈတင်ႈႁႃၸဝ်ႈႁူဝ်ပဝ်ႈႁဝ်း၊ ဢမ်ႇလႆႈတင်ႈႁႃၵူၼ်းပူႇယဝ်ႉၵူၼ်းလူင် ၵူၼ်းၵေႃႉလႂ်ၵေႃႉၼိုင်ႈ။ ယူႇတီႈတူဝ်ၵဝ်ၶႃႈသေ ပိုင်ႈဢိင်ဢႃးၵူဝ်း တူဝ်ၵဝ်ၶႃႈ ၸႂ်ၶိုၼ်းၸႂ်ယႂ်ႇတူဝ်ၸဝ်ႈၵဝ်ႇ တူဝ်ၶိုၼ်းၸႂ်ယႂ်ႇတူဝ်ၸဝ်ႈၵဝ်ႇသေ ႁဵတ်းၸွမ်းတၢင်းမၢၼ်ႇမႅၼ်ႈ လၢတ်ႈၸွမ်းတေႃႇသူႈမႃးၼႆႉ ၵူၼ်းၵေႃႉလဵဝ်ၵေႃႈ တေႃႇသူႈမႃး ၶႃႈမၼ်းၵေႃႈ ယိုတ်ႈယၢဝ်းမိူၼ်ၵၼ်။ လိူဝ်သေၼၼ်ႉ မၢၵ်ႇၵွင်ႈၸိုၼ်းယၢမ်းၵေႃႈ ၶႃႈၵေႃႈဢမ်ႇလႆႈမီးၼႂ်းမိုဝ်း။ ၵဝ်ၶႃႈမီးယူႇသေတႃႉၼႆၵေႃႈ ၵဝ်ၶႃႈဢမ်ႇတင်ႈပႃးဢဝ်လႄႈ လူင်းၵႂႃႇၸွမ်းယူႇၸွမ်းငႄႈ ၵဝ်ၶႃႈၵေႃႈဢမ်ႇမီးဢၽၢင်ႉဢယေးတႃႉၼႃႇ။ ဢၼ်ၼႆႉ ယွၼ်းၽၢၵ်ႇပၼ်ၸဝ်ႈႁူဝ်ပဝ်ႈၶႃႈ။ ယႃႇပေဢဝ်တႆးၶုင်းတႆးၶမ်း ယႃႇပေဢဝ်ၵူၼ်းဢွၼ်ႇၼႆႉ ၵပ်းသိုပ်ႇမႃး မႃးလၢတ်ႈတူဝ်ၵဝ်ၶႃႈ မိူၼ်ၼင်ႇၵူႈပွင်ႇ မီးလွင်ႈႁင်း ၵဝ်ၶႃႈဢမ်ႇၶႂ်ႈဢုပ်ႇ။ ၵဝ်ၶႃႈပဵၼ်ၵူၼ်းယႂ်ႇ ၵူၼ်းမီးဢသၢၵ်ႈ ၵူၼ်းမီးဢမ်းၼၢတ်ႈတႄႉၵေႃႈ ဢမ်ႇၸႂ်ႈ။ ႁဝ်းဢုပ်ႇၵၼ်ၵေႃႈ မၼ်းၵႂၢမ်းသမ်ႉၵႂၢမ်းသေ ပၼ်ႇတူင်ႇပၼ်ႇတူင်ႇမႃးသေ ဢမ်ႇႁူႉတီႈၵႂႃႇတီႈပွင်ႇတီႈပဵၼ်ၼႃႇ။ မၼ်းႁၢင်ႈဢုပ်ႇပူၼ်ႉဢုပ်ႇလိူဝ်ၵႂႃႇ ဢုပ်ႇပူၼ်ႉဢုပ်ႇလိူဝ်ၵႂႃႇ ဢႃႇလႃႇ ၼႆႉ ၽုၺ်ႇသဵင်ပၼ်ၶိုၼ်းၵေႃႈလႆႈဢႃႈ။ ပေႃးဝႃႈသူၸဝ်ႈဝႃႈ ၵဝ်ၶႃႈဢမ်ႇသၢင်ႈပၼ်ႁႃလွင်ႈၵႂၢမ်းတႅၵ်ႇယႅၵ်ႈ ၵဝ်ၶႃႈဢမ်ႇၶႂ်ႈဢုပ်ႇၶႃႈတႃႉၼႆႉ။ ၶဝ်ၵေႃႈႁဵတ်းသင်ဢမ်ႇလႆႈၼႆၵေႃႈ လုၵ်ႉမႃးၼႆႉ ႁဵတ်းၼႆႉ မိူၼ်ၵဝ်ၶႃႈႁဵတ်း ၵဝ်ၶႃႈဢမ်ႇလႆႈဢထၢင်ႇၼႆႉ ၼႃႈၸႂ်သေ တုၵ်ႉၶယၢပ်ႇၸႂ်သေ ၽူႈပွင်ၵၢၼ်သိုၵ်းလႄႈ ၽူႈၵွၼ်းတပ်ႉၵွင်ၶဝ် ဢၼ်ယိပ်းသိုၵ်းယူႇၼႂ်းၼႃႈသိုၵ်းၵၼ်ၼႃႇ ၶဝ်ၼမ်ႉတၢင်းၵိၼ် ႁႂ်ႈမၼ်းထိုင်ၵူၼ်းမိူင်းၼႆႉ ပိူၼ်ႈၶင်တႅင်ႇ မၼ်းၸႂ်ႈၵူၼ်း 40-50 ၶႃႈလူင် တင်းၵူၼ်းမိူင်းၼႆႉ ၵႃႈ 500-600 လိူဝ်သေၵူၼ်းသိုၵ်းႁဝ်းမႃးၼႆႉ ၵူၼ်းႁဵင်ပၢႆၼႆႉ ၶဝ်ႈဝၼ်းမူတ်းၵႃႈႁိုဝ် ၼမ်ႉမၼ်းဝၼ်းမူတ်းၵႃႈႁိုဝ် ၽွင်ဝၢၼ်ဝၼ်းမူတ်းၵႃႈႁိုဝ် ဝၼ်းဝဵၼ်ႉဝၼ်းၼိုင်ႈလမ်း ဝၼ်းဝဵၼ်ႉဝၼ်းၼိုင်ႈလမ်းၼႆႉ ႁဵတ်းပၼ်ယူႇတၢင်းၼႆႈ ၵွႆပၢႆဝႆႉမႃး သမ်ႉပႆႇဝႃႈ ဢၼ်ဢွၵ်ႇလၢႆႉသူတ်း ဝႃႈၵဝ်ၶႃႈၵေႃႈမီး သမ်ႉၼႆႉ မိူၼ်ဢၢႆႈပွႆးၵႅဝ်ႈၶႃႈ ဢၢႆႈသႅၼ်ပၢႆး မၼ်းၼင်ႇဢၢႆႈလၢႆႉသူတ်းဢႃႈ ဢၢႆႈၶိင်းတိင်ႇၶဝ်ၸိူဝ်းၼၼ်ႉ မိူၼ်ၵၼ်ပွင်တီႈၵိၼ်မၢင်ၵဝ်ၶႃႈထႅင်ႈဢႃႈ။ ယွၼ်ႉဝႃႈတႆးႁဝ်းၼႆႉ မၼ်းၵႆႉလႆႈပဵၼ်တၢင်းၼႆႈဢႃႈ။ ဢၼ်ႁဝ်းႁဵတ်း ႁဝ်းသမ်ႉဢမ်ႇပဵၼ် ႁဝ်းဢမ်ႇႁဵတ်းလႆႈ၊ ပေႃးပိူၼ်ႈႁဵတ်းလႆႈ ႁဝ်းသမ်ႉသီၵႄႈပိူၼ်ႈၼႃႇ။ ယႃႇပေဝႃႈ သူၸဝ်ႈဢမ်ႇလႆႈဝႃႈၵဝ်ၶႃႈလူး။ ၼႃႇ ယွၼ်းၶႆႈၼႆႁိုဝ် ၼႃႇ။ ၵဝ်ၶႃႈႁဵတ်းၵူၼ်းလီမႃး ၽႂ်ၶႂ်ႈဝႃႈသင်ဝႃႈ ႁဵတ်းၵူၼ်းမိူၼ်ၼင်ႇ ၶဝ်ႈတၢင်းသၢႆႉ ဢွၵ်ႇတၢင်းၶႂႃ ယူႇၵႂႃႇယူႇမႃး မႃးပူတ်းမႃးတူၺ်းၼႆ လၢႆးမၼ်းၸပ်းယဝ်ႉ။ ယွၼ်းႁဵတ်းႁႂ်ႈၵူၼ်းတိုဝ်ႉၵူၼ်းတၼ်ဢိတ်း၊ ယွၼ်းႁဵတ်းႁႂ်ႈၵူၼ်းႁၢႆႉဢွၼ်ႇဢိတ်း။ သူၸဝ်ႈၵေႃႈ ႁဵတ်းၵူၼ်းလီမႃးၼမ်ယဝ်ႉ ၸဝ်ႈႁူဝ်ပဝ်ႈႁဝ်း ၼႃႇ လူင်းလၢႆးမိုဝ်း NCA တင်ႈတႄႇပၼ်တဵင်ႈတဵင်ႈဢႃႈ ၵႂႃႇၼေႇပျီႇတေႃႇၼႆႉ ဢၢၼ်ႇပွၵ်ႈမၼ်း ပေႃးဢမ်ႇလႆႈဢႃႈ။ ပေႃးၵဝ်ၶႃႈတေယွၼ်းထၢမ် ၸဝ်ႈႁူဝ်ပဝ်ႈႁဝ်းလူး မိူဝ်ႈလဵဝ်ၼႆႉ ဢၼ်ၵႂႃႇႁဵတ်းပၢင်ၵုမ်မႃး တၢင်းၼေႇပျီႇတေႃႇၼႆႉ ၵမ်ႈၽွင်ႈၵေႃႈဝႃႈ မႃးႁဝ်းလူဝ်ႇလႆႈတႂ်ႈၶၢဝ်းယၢမ်း မိူဝ်ႈၵႂႃႇပွၵ်ႈလဵဝ် မၼ်းတေလႆႈ ၸႂ်ယူႇမၼ်ႈမႅၼ်ႈယူႇ။ ဢၼ်ၵႂႃႇမႃးလၢႆသိပ်းပွၵ်ႈၼႆႉၼႃႇ ဢၼ်ႁၼ်ၼမ်ႉႁၼ်တူင်ႇ တွၼ်ႈတႃႇၼႂ်း ၸိူဝ်ႉၶိူဝ်းၸိူဝ်ႉၸၢတ်ႈဝၢၼ်ႈမိူင်းၼႆႉ တွၼ်ႈတႃႇပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶဝ် ဢၼ်လႆႈတုၵ်ႉၶၼႂ်းပိုၼ်ႉတီႈၼႆႉ သမ်ႉမီးတီႈလႂ်လႃႇ။ ပေႃးၸဝ်ႈႁဝ်းပေႃးတေၵႂႃႇယုမ်ႇၸႂ်မၢၼ်ႈၼႆ မၼ်းဢမ်ႇလႆႈဢႃႈ။ ယႃႇပေမႃးဝူၼ်ႉသင် ဝူၼ်ႉဢဝ်တႆးမူးၽူႈလမ်ၼႆၵူၺ်းဢႃႈ။ ယႃႇပေဝူၼ်ႉၵႆဢႃႈ။ မၼ်းပဵၼ်ၼင်ႇၼၼ်ၼၼ်ႉၼႃႇ။ ၼႆႉယွၼ်းႁႂ်ႈၸဝ်ႈႁူဝ်ပဝ်ႈႁဝ်းပွင်ႇၸႂ်ပၼ်ဢိတ်း။ ၵဝ်ၶႃႈၵေႃႈဢမ်ႇလႆႈဢထၢင်ႇလႆႈ ၸဝ်ႈႁူဝ်ပဝ်ႈႁဝ်းၵေႃႈဢမ်ႇလႆႈဢထၢင်ႇလႆႈၶႃႈ။ ႁၵ်ႉ တပ်ႉသိုၵ်းႁဝ်း ႁဝ်းပဵၼ်တႆးၼေႃႈ ႁဝ်းဢမ်ႇႁၵ်ႉတပ်ႉသိုၵ်းတႆး ႁဝ်းတေၵႂႃႇႁၵ်ႉမၢၼ်ႈ ႁဝ်းတေၵႂႃႇႁၵ်ႉၵလႃးႁႃႉ ႁဝ်းတေၵႂႃႇႁၵ်ႉဝႃႉႁႃႉ ႁဝ်းတေၵႂႃႇႁၵ်ႉၶၢင်ႁႃႉ ဢမ်ႇတၢင်ႇႁၵ်ႉၶႃႈ။ တူဝ်မၢၼ်ႈႁႆးတေႃႇႁဝ်းဢမ်ႇႁၵ်ႉၶႃႈ ဢမ်ႇႁၵ်ႉမႃး တင်ႈတႄႇၵဝ်ၶႃႈၵိူတ်ႇပဵၼ်ၵူၼ်း မူၼ်းပဵၼ်ႁၢင်ႈ ယူႇသၢင်ႈသဝ်းမႃးၼႂ်းလေႃးၵႃႉ တင်ႈတႄႇယႂ်ႇၶိုၼ်ႈမႃးၼႆႉ ႁၼ်ထိုင် ဢၼ်ၼမ်ႉၸႂ်မိူၵ်ႈၸႂ်လိူင်ႇ ဢၼ်လႄႇႁႃပေႉၵိၼ်ၵူၼ်းမိူင်းယူႇၸိူဝ်းၼႆႉ ၵၼ်ႉၸၼ်လူလၢႆ မတ်ႉၽူဝ်ပၼ်တူၵ်းဝႆႉၼႂ်းၽၵ်းတူသေ လၢၵ်ႇမေးပၼ်ၶဝ်ႈၼွၼ်းၸွမ်းတၢင်းၼႂ်း ပူတ်ႇၵၼ်ၶဝ်ႈထႅဝ်ၵေႃႈမီးဢႃႈ။ ဝူၼ်ႉလႆႈလူ ဝၢၼ်ႈတၢင်းႁိူၼ်းၼႃႇ သူႁဵတ်း ၵဝ်ၶႃႈဢမ်ႇလၢတ်ႈၸိုဝ်ႈၼႃႇ။ ၵူၼ်း 12 ၼႃႇ ၼၢင်းယိင်းၵေႃႉလဵဝ် ၶၢမ်ႇသူၸဝ်ႈၼႃႇ ႁဵတ်းတီႈၵူၼ်းမိူင်းမႃးၼႃႇ ဢမ်ႇလၢတ်ႈၼႄၸိုဝ်ႈၼႆႉၼႃႇ။ တပ်ႉသိုၵ်းသူ ၸုမ်းလႂ်ၼႆၵေႃႈ ၸုမ်းသၢမ်ၼၼ်ႉၵူၺ်းလႃႈ ပေႃးယဝ်ႉ ၸုမ်းသၢမ် ပေႃးယဝ်ႉ ႁူဝ်ၼႃႈၼႆႉ ဢမ်ႇလၢတ်ႈဢႃႈ။ ႁၼ်မႃးတႂ်ႈတႃ ႁဵတ်းတီႈၵူၼ်းမိူင်း ပေႃးပဵၼ်ထႃႇၼႃႉၼႆႉ ၼႃႇလိုဝ်ႈဝူဝ်းလိုဝ်ႈၵႂၢႆးၵႂႃႇၼႃႇ။ ၼၢင်းယိင်းၵေႃႉလဵဝ် ၶၢမ်ႇၵူၼ်းတၢႆ 12 ၼႃႇ ဝူၼ်ႉလႆႈလူး။ ဢမ်ႇၶႂ်ႈလၢတ်ႈၼႃႇ ဢမ်ႇၶႂ်ႈၶႆႈဢႃႈ။ ပေႃးတေဝႃႈ ပႂ်ႉႁႂ်ႈၽၢႆႇ SSPP မႃးတူၺ်းထိုင်ၵူၼ်းမိူင်း ဢဝ်ႁူမ်ႇလူမ်ႈၵူၼ်းမိူင်း ၵႅတ်ႇၶႄၵူၼ်းမိူင်းဢႃႈ မၼ်းဢမ်ႇပဵၼ်မႃးလႆႈဢႃႈ။ မီးတႄႉၼမ်ႉၸႂ်မိူၵ်ႈၸႂ်လိူင်ႇၵေႃႈယဝ်ႉ ယႃႇပေမုင်ႈမွင်းဢႃႈ။ ၵၢၼ်ၽွမ်ႉႁူမ်ႈႁဝ်းၵေႃႈဢမ်ႇမီးဢႃႈ ၵဝ်ၶႃႈဝႃႈလူး။ ပေႃးပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶဝ်လႄႈ ပီႈၼွင်ႉႁႅင်းၵၢၼ်ယၢၼ်မိူင်းႁဝ်းၶဝ် ၵုမ်ႇလႃႈ မွင်းဢဝ် ၽၢႆႇတပ်ႉသိုၵ်းႁဝ်း သွင်မူႇသွင်ၸုမ်းသေ ၽွမ်ႉႁူမ်ႈၵၼ်။ ၵၢၼ်ၽွမ်ႉႁူမ်ႈတႆးႁဝ်းၼႆႉ မိူၼ်လပ်းသိင်ႇယူႇသေတႃႉၼႆၵေႃႈ တိုၵ်ႉသမ်ႉဝႃႈ ႁဝ်းမီးၽႆးတႆႈၽႆးလႆႈႁႃၼႆ မၼ်းဢမ်ႇႁၼ်လႆႈ။ ၼႆႉယွၼ်းႁႂ်ႈပေႃႈမႄႈပီႈၼွင်ႉၵူၼ်းမိူင်းႁဝ်းလႄႈ တင်းၽူႈထွမ်ႇငိၼ်းႁဝ်းၶဝ် ပီႈၼွင်ႉႁႅင်းၵၢၼ်ယၢၼ်မိူင်းႁဝ်းၶဝ် ပွင်ႇၸႂ်ပၼ်။ တႃႇတေမႃးပဵၼ်မူႇလဵဝ်ၸုမ်းလဵဝ်ၵၼ် မၼ်းဢမ်ႇလႆႈ ပိူၼ်ႈယိပ်းၵမ်ဝႆႉပဵၼ်မူတ်းႁူဝ်ဢႃႈ မိူဝ်ႈလဵဝ်ၼႃႇ။ ၶိင်းပၢင်ႇၾႃႉ ၶိင်းသိူဝ်ထႅၼ်ႈၶဝ်ၸိူဝ်းၼႆႉ ၵူၼ်းလူင်ၼမ်ႉမၼ်းႁၢႆး မၼ်းမိူၼ်ၵႂၢႆးသႂ်ႇသၢႆလင် ဝူဝ်းသႂ်ႇသၢႆပဵဝ် ပိူၼ်ႈတေယိပ်းသၢႆႉၵေႃႈ ၵႂႃႇလႆႈၵႂႃႇသၢႆႉ၊ ပိူၼ်ႈတေၸၼ်ၶႂႃၵေႃႈ ၵႂႃႇလႆႈၵႂႃႇတၢင်းၶႂႃၵူၺ်းဢႃႈ။ ဢမ်ႇၸႂ်ႈႁိုဝ်ဢႃႈ။ လိူဝ်တႄႉသူၸဝ်ႈၵူၺ်း မိူဝ်ႈလဵဝ်ၼႃႇ။ ယႃႇပေဝႃႈ ၵူၼ်းမိူင်းပႅတ်ႈသူၸဝ်ႈ၊ ယႃႇပေဝႃႈ ၵူၼ်းမိူင်းတၢင်းသူၸဝ်ႈ၊ ယႃႇပေဝႃႈ ၵူၼ်းမိူင်းဢမ်ႇႁၵ်ႉသူၸဝ်ႈ။ ၵူၼ်းမိူင်းၼႆႉ မၼ်းဢမ်ႇၸၢင်ႈႁဵတ်းဢႃႇပၢၵ်ႇ လုၵ်ႉလၢတ်ႈၵႂၢမ်းမႃး သေတင်းၼၼ်ႉၼႆႉ။ ၵူၼ်းမိူင်းၼႆႉ လႆႈပၢႆႈ လႆႈၶီ လႆႈငဝ်ၼႆႉ ဢဝ်တိုဝ်ႉတၢင်းဢၼ်ၼႆႉသေ မၼ်းပဵၼ်ၶေႃႈဢၢင်ႈမၼ်းသေ လႆႈႁႃငဵပ်း ၸိူဝ်ႉၶိူဝ်း ပေႃႈမႄႈပီႈၼွင်ႉသိုၵ်းၶူဝ်းလၢႆးၼႆႉ။ ပေႃႈမႄႈပီႈၼွင်ႉၵူၼ်းမိူင်းၼႆႉ ဢမ်ႇတၢင်ႇတၢင်းၽိတ်းတေႃႇသူၸဝ်ႈ။ ၵဝ်ၶႃႈႁူႉႁၼ်ထိုင်မူတ်း။ ၵူၼ်းမိူင်းဢမ်ႇတၢင်ႇႁဵတ်းလၢတ်ႈၵႂၢမ်းဢႃႈ။ ပေႃးသူၸဝ်ႈၶႂ်ႈႁူႉၼမ်ႉၸႂ်ၵူၼ်းမိူင်း ၶႂ်ႈထွမ်ႇသဵင်ၵူၼ်းမိူင်းၼႆႉ ၵပ်းသိုပ်ႇမႃးတေႃႇၵဝ် ၵဝ်ၶႃႈတေပိုတ်ႇပၼ်ႁႂ်ႈ ၵဝ်ၶႃႈမႃးၽုၺ်ႇတၢင်ႇမၼ်းၼိူဝ်လႅင်းသေ ၵူၼ်းတင်းၼမ်လႆႈႁူႉလႆႈ မၼ်းတၢင်ႇႁဵတ်းယွပ်း မၼ်းလွတ်ႈၽိတ်းဢွၼ်တႃႇၵူၼ်းတင်းလင်ၼၼ်ႉ မီးၸိူင်ႉၼင်ႇၼႆ။ ဢၼ်ၼႆႉ တၢင်းႁၼ်ထိုင်ၵဝ်ၶႃႈလႄႈ ၵူႈၸိူဝ်ႉၵူႈလွင်ႈၼႆႉ ဢၼ်လႆႈလၢတ်ႈမႃးၼႂ်းဝၼ်းမိူဝ်ႈၼႆႉ ယွၼ်းသပ်းလႅင်းၼႄၸဝ်ႈႁူဝ်ပဝ်ႈ။ ပေႃးၸဝ်ႈႁူဝ်ပဝ်ႈလႆႈတိပိၼ်ႇၽႅၼ်ၵၢၼ်သိုၵ်းဢႃႈ ဢမ်ႇပဵၼ်သင် ၽႅၼ်ၵၢၼ်သူၸဝ်ႈလႄႈ ဢမ်ႇတွပ်ႇလူဝ်ႇမႃးလၢတ်ႈၼႄၵဝ်ၶႃႈ။ သူတေတိုၵ်းတေယိုဝ်းၼႆႉ ဢမ်ႇတၢပ်ႈလူဝ်ႇမႃးလၢတ်ႈၼႄၵဝ်။ သူၸဝ်ႈတေၵႂႃႇပႂ်ႉတၢင်းၵႂႃႇလႄႈ ဢမ်ႇတၢပ်ႈလူဝ်ႇမႃးလၢတ်ႈၼႄၵဝ်ၶႃႈ။ ၵဝ်ၶႃႈၵေႃႈ ဢမ်ႇတဵမ်တွမ်လွင်ႈတၢင်းၼႆႉ ဢမ်ႇတဵမ်တွမ်သေၸိူဝ်ႉသေလွင်ႈ။ ပေႃးဝႃႈႁဝ်းတေလႅၵ်ႈလၢႆႈဢႃႈ ၶဝ်ႈၼမ်ႉတၢင်းၵိၼ်ၼႆႉ ဢူဝ်ႈ ၼေႃႈ မႃးဢဝ်ၶုၼ်ၽွၼ်းၼႆႉ ၵဝ်ၶႃႈဢဝ်ၶုၼ်ၽွၼ်း မႃးၵႂၢတ်ႇမႃးတင်ႈတႄႇၶုၼ်ႁဵင်ၶႃႈ ၶဝ်ႈၶူဝ်လမ်ၶႃႈ မိူင်းၼၢႆးလၢင်းၶိူဝ်းၶဝ်ၸိူဝ်းၼႆႉ ၵဵင်းတွင်းၶဝ်ၸိူဝ်းၼႆႉၶႃႈ ၶႂ်ႈႁိုင်ၶိုင်ၵႂႃႇတင်းလွၵ်းတွၵ်ႇၸိူဝ်းၼၼ်ႉၵေႃႈ သူင်ႇလႆႈပၼ်ၼႃႇ။ ပေႃးဢမ်ႇသူင်ႇလႆႈၼႆ ၵဝ်ၶႃႈဢမ်ႇလုၵ်ႉမႃးၼင်ႈလၢတ်ႈၵႂၢမ်းယူႇ ပၢၵ်ႇပၢၵ်ႇမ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 ၢၵ်ႇယူႇတၢင်းၼႆႉ ဢမ်ႇလၢတ်ႈၶႃႈ။ လၢတ်ႈလႆႈၵေႃႈႁဵတ်းလႆႈ ႁဵတ်းလႆႈၵေႃႈလၢတ်ႈလႆႈၶႃႈ။ ၼႆႉ ၵၢၼ်လႅၵ်ႈလၢႆႈၼႆႉ ၵဝ်ၶႃႈဢမ်ႇတၢပ်ႈလူဝ်ႇထၢမ်ၸဝ်ႈႁူဝ်ပဝ်ႈ ၵေႃႈဢမ်ႇတွမ်လူဝ်ႇလၢတ်ႈမႃးတီႈၵဝ်ၶႃႈ။ ဢၼ်ၼၼ်ႉ မၼ်းဢမ်ႇၸႂ်ႈၵၢၼ်ၵဝ်ၶႃႈ၊ မၼ်းဢမ်ႇၸႂ်ႈၵၢၼ်တႃႉၵဝ်ၶႃႈ၊ မၼ်းဢမ်ႇၸႂ်ႈၶုၼ်ၽွၼ်းၵဝ်ၶႃႈ။ ၵၢၼ်တႃႉၵဝ်ၶႃႈ ၶုၼ်ၽွၼ်းၵဝ်ၶႃႈၼႆႉ လူဝ်ႇလႆႈႁူႉဝႃႈ ႁဝ်းလူဝ်ႇလႆႈသူင်ႇမၼ်း ၵူၼ်းသိုၵ်းႁဝ်းၵၼ်ၼႆ။ ၵူၼ်းသိုၵ်းမီးၵႃႈႁိုဝ် မီးလၢႆၵေႃႉ မီး 20 မီး 30 ဢမ်ႇတၢပ်ႈလူဝ်ႇလၢတ်ႈမႃးၼႆ ၵဝ်ၶႃႈၵေႃႈ ဢမ်ႇတႅမ်ႈထၢမ်။ ၵႂႃႇပူၼ်ႉၶိုၼ်းၽၢႆႇလင် မႃးသူင်ႇၶဝ်ႈၼမ်ႉတၢင်းၵိၼ် ၼၼ်ႉၼႃႇ။ ၵူၼ်းသိုၵ်းမီးၵၼ်ၼႃႇ ၵႃႈႁိုဝ်ၼႃႇ။ ဢၢႆႈလိင်ႇၵေႃႈလႃႈ ဢၢႆႈသႅၼ်ပၢႆးၵေႃႈ ၶဝ်ၸိူဝ်းၼႆႉ လၢတ်ႈမူတ်းယဝ်ႉ။ သူယႃႇပေဝႃႈ သူဢမ်ႇလၢတ်ႈ။ ၽုၺ်ႇၶိုၼ်းၶလိပ်ႉသဵင်သူၼႆႉ ၵဝ်ဢတ်းဝႆႉသေယဝ်ႉ။ မိူဝ်ႈလဵဝ်ၼႆႉ ၶိုၼ်းၽုၺ်ႇပၼ်သေ တၢင်ႇပၼ်ၵူၼ်းမိူင်းထွမ်ႇၵူၼ်းငိၼ်းဢႃႈ။ ပႃးတင်းဢၢႆႈၼႆႉႁေ ဢၢႆႈသင်ၵေႃႈ ဢၢႆႈယွတ်ႈတုင်းယွတ်ႈတႆးၼႆႉ သင်ႇႁႂ်ႈၵူၼ်းမိူင်းငဵပ်း သင်ႇႁႂ်ႈၵူၼ်းမိူင်းယွတ်ႈတႆးပၼ်ဢၶႂၢင်ႉ ႁဵတ်းၼႆပဵၼ်ၼႆထႅင်ႈ။ ယႃႇပေဝႃႈႁဝ်းမႃးပဵၼ်ၵူၼ်းၶူၼ်ႉတိုၵ်းၼႃးယိုင်ႈၼေႃႈ ၶူၼ်ႉၵႂၢမ်းၵဝ်ႇၽိတ်းၵၼ်ၼႃႇ ယႃႇပေဝႃႈတၢင်းၼႆႉၵေႃႈလႆႈ။ ၵဝ်ၶႃႈၼႆႉ ဢမ်ႇတွၼ်ႉၵႂႃႇဝႃႈႁင်းၽႂ်သေပွၵ်ႈ။ လိူဝ်သေပိူၼ်ႈဝႃႈႁင်းၵဝ်ၶႃႈ ယိူၼ်ႉလႆႈႁေ ၵဝ်ၶႃႈၶိုၼ်းတွပ်ႇၶိုၼ်းမီးတၢင်းၼၼ်ႉၵူၺ်း။ ပေႃးသူၸဝ်ႈတူၺ်းၼႆႉ ႁဵတ်းလႆႈႁဵတ်းတူၺ်းလႃႈ။ ပေႃးသူႁဵတ်းလႆႈ ပေႃးဢမ်ႇႁဵတ်းလႆႈ ႁဝ်းယႃႇပေယူႇတီႈလဵဝ်သေ သႄႉတိၼ်သေၼႄၵၼ်။ ၵဝ်ၶႃႈ ဢမ်ႇၶႂ်ႈလႆႈၸိုဝ်ႈသဵင်ၶႃႈ၊ ဢမ်ႇတႃႇႁႂ်ႈၼႃႈတႃၼႆႉ ၵူႈဝၼ်းၼႆႉ ဢမ်ႇတၼ်းလႆႈသုၵ်ႈလႆႈလၢင်ႉဢႃႈ၊ ၵိၼ်ၶဝ်ႈၵႂႃႇၵေႃႈမီး ဢမ်ႇၶႂ်ႈလႆႈ။ ဢၼ်ၶႂ်ႈလႆႈၼႆႉ ၶႂ်ႈႁႂ်ႈပေႃႈမႄႈပီႈၼွင်ႉၵူၼ်းမိူင်း လႆႈမီးတိုဝ်ႉတၢင်းၶၢဝ်းယၢမ်း တွၼ်ႈတႃႇတေၶိုၼ်းပဵၼ်ႇပွၵ်ႈမိူဝ်း ဢၼ်လႆႈယူႇသၢင်ႈၵိၼ်သဝ်းဝႆႉ ၼႂ်းပိုၼ်ႉတီႈၵေႃႈ ယႃႇပေႁႂ်ႈလႆႈၵႂႃႇထုၵ်ႇ တပ်ႉသိုၵ်းၸုမ်းလႂ်ၸုမ်းၼိုင်ႈ ၶိုၼ်းမႃးၸီႇၼဵၵ်းတဵၵ်းတဵင်ၵူၼ်းမိူင်းသေ ယႃႇပေႁႂ်ႈလႆႈပဵၼ်သဵင်ႁွင်ႉသဵင်ႁႆႈ၊ ယႃႇပေလႆႈမႃးမိပ်ႇၼမ်ႉႁူၼမ်ႉတႃ၊ ယႃႇပေႁႂ်ႈလႆႈႁဵတ်းပူၵ်းၶူဝ်းပူၵ်းလဵင်း ႁႅၼ်းၶူဝ်းႁႅၼ်းလဵင်း တူဝ်ႈၶူဝ်းတူဝ်ႈလဵင်း တေလုၵ်ႈတေလၢင်းသေ ပႃႇယူႇတိၵ်းတိၵ်း။ ႁဝ်းၼႆႉ တေပဵၼ်ၽဝဢၼ်ပႃႇယူႇတိၵ်းတိၵ်းၵူၺ်းၶႃႈ။ ၵၢပ်ႈပၢၼ်ၼႆႉ မၼ်းပဵၼ်ဢၼ်ဝႃႈ ၵၢပ်ႈပၢၼ်ၵူၼ်းလႆႈၶီငဝ်။ တၢင်းၶီငဝ်ၼႆႉ ႁဝ်းတေမီးမႃးယူႇၵူႈမိူဝ်ႈၵူႈဝၼ်းၼႆႉ မိူဝ်ႈလႂ်ၵေႃႈ တေဢမ်ႇယုပ်ႈဢမ်ႇၶူဝ်ၶႃႈ။ မိူဝ်ႈလႂ်ၵေႃႈ တေဢမ်ႇမီးတၢင်းဢၼ်တွၼ်ႈတႃႇတေၶိုၼ်းမႃးပၼ်ႁႅင်းၸႂ်တူဝ်ၸဝ်ႈၵဝ်ႇသေ ႁႂ်ႈလႆႈမီးၵႂၢမ်းတၢင်းသိူဝ်းၸႂ်သေ သေပေႃးႁဝ်းတေလႆႈၶီၶီငဝ်ငဝ် ၸိူင်ႉၼႆ ၵိၼ်ၵေႃႈဢမ်ႇဝၢၼ် ၼွၼ်းၵေႃႈဢမ်ႇလပ်း လူဝ်ႇတၢႆႁင်းၽႂ်မၼ်းၵူၺ်း လူဝ်ႇယွမ်းတၢႆႁင်းၽႂ်မၼ်းၵူၺ်း ပေႃးၵုမ်ႇလီႁဵတ်းၸိူင်ႉၼႆ မၼ်းတေယဝ်ႉၼႆၼေႃႈ။ ယဝ်ႉၸိူင်ႉၼၼ်ၶႃႈလႃႈ။ ၼႃႈ ပီႈၼွင်ႉၶဝ် ၵမ်ႈၽွင်ႈၵေႃႈ တၵ်ႉမႃးၼႂ်းၽဵတ်ႉၵဝ်ၶႃႈ မၼ်းပဵၼ်ၵႂၢမ်းႁၵ်းၵဝ်ၶႃႈ ဢမ်ႇၶႂ်ႈတွပ်ႇသမ်ႉဝႃႈ ဢလူဝ်း ပျေႃႇတမႃႉၼႆႉ ဝႆႉမႃႇၼႃႉၽႅၼ်သုင်ၼႃႇ လွင်ႈႁဵတ်းၼႆပဵၼ်ၼႆထႅင်ႈ ၼႃႈ။ ႁဝ်းႁၵ်ႉသူမႃး ၸဵမ်မိူဝ်ႈလႂ်ႁူႉယူႇ ဢၼ်သူႁၵ်ႉၼႆႉၵေႃႈႁူႉယူႇၵူၺ်း ၵူၺ်းၵႃႈ ၵူဝ် တၢင်းႁၵ်ႉၸိူင်ႉၼႆ လႆႈၵူဝ်ၼေႃႈ။ ၵမ်းမႃး မၼ်းၵူဝ်ၵႂႃႇတူၵ်းလွၵ်းၵႂႃႇၼႃႇ ၼႃႈ။ ပေႃးထိုင်ၵမ်းႁဝ်းထိုင်ၵႂႃႇၼႂ်းမိုဝ်းပိူၼ်ႈယဝ်ႉ လႆႈတူၵ်းလူင်းၽႅၼ်ၵၢၼ် လေႃးၽထူမ်ႇႁူဝ်ပၢႆ ယိုၼ်ႈမိုဝ်းဢၼ်ဝႃႈ မၼ်းဢမ်ႇမီးဝၼ်းပဵင်းပေႃးလႆႈ ယွၼ်ႉပိူဝ်ႈၸႂ်လေႃးၽတၼ်ႇႁႃႇၼႆလႄႈ ယွၼ်ႉလႆႈတၢႆၵႂႃႇၸိူင်ႉၼႆ မၼ်းမီးသရေႇၵႄႈသင် မၼ်းမီးသရေႇၼႃႇတၢႆသင်ၼၼ်ႉၼႃႇ ၼႃႈ။ ပဵၼ်သင် မၢၵ်ႇႁူဝ်ၸႂ်ၼႆႉ သူင်ႇမႃးပၼ်ဢၼ်လၢႆႉသူတ်ႉသေ ၶိုၼ်ႈမႃးတၢင်းၼႂ်းၵူၺ်းၵေႃႈလႆႈဢႃႈ။ မၢၵ်ႇႁူဝ်ၸႂ်တႄႉၼႆႉ ၵဵပ်းဝႆႉႁင်းၽၢင် မၼ်းၶႂ်ႈလႆႈဢႃႈ ၼႃႈ။ ယူႇမၼ်းမႃးမႂ်ႇၼႂ်းတူဝ်ၸဝ်ႈၵဝ်ႇ ႁဵတ်းၸိူင်ႉၼၼ်ၼၼ်ႉၵူၺ်းၶႃႈလႃႈၼေႃႈ။ ၵူၼ်းႁဝ်းၵူႈၵေႃႉၵေႃႈ ၶႂ်ႈႁႃဢဝ်ၵူၺ်း လွင်ႈတၢင်းႁၵ်ႉၼႆႉ ၵူၺ်းၵႃႈ ႁႃဢမ်ႇမႅၼ်ႈလွင်ႈမႅၼ်ႈတၢင်း ၵူဝ်ပဵၼ်ၶိုၼ်းၾႆးလၢမ်း လုၵ်ႉမႃးသေ ၶိုၼ်းၸုတ်ႇမၢၵ်ႇႁူဝ်ၸႂ် တူဝ်ၸဝ်ႈၵဝ်ႇၶိုၼ်းၼႆႉ ဢမ်ႇၶႂ်ႈလၢတ်ႈၵႂႃႇ မီးတင်းၼမ်ၵူၺ်းၶႃႈလႃႈၼႃႈ။ ၵမ်းၼႆႉ ၶိုၼ်းယွၼ်းၽၢင်ႉ ပီႈၼွင်ႉၶဝ်ထႅင်ႈ သၢႆၼမ်ႉဢုမ်ၶႃႈၼႃႈ။ မူႇၸေႊ ၼမ်ႉဢုမ်တင်းမူႇၸေႊၼႆႉၵေႃႈ ႁဝ်းဝႃႈ ၼမ်ႉဢုမ်ၼႆႉၵေႃႈ မၼ်းယူႇၼႂ်း တူၵ်းယူႇၼႂ်းၸႄႈဝဵင်းမူႇၸေႊၵူၺ်း မူႇၸေႊတင်းၼမ်ႉၶမ်းၼႆႉၼေႃႈ။ မၼ်းၵေႃႈတေႁၢင်ႇၵႆၵၼ်ယူႇ မွၵ်ႈ 19 လၵ်း ပူၼ်ႉႁဵတ်း 20 လၵ်းၵၼ်ၼႃႇၼႆၶႃႈ။ ဢၼ်ၼႆႉၵေႃႈ ယွၼ်းႁႂ်ႈပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶဝ် ဢၼ်တေၵႂႃႇႁဵတ်းသူၼ်ႁဵတ်းၼႃး ဢၼ်တေၵႂႃႇတႃႇပႆတၢင်းမႃး ၵႂႃႇၵႂႃႇမႃးမႃးယူႇ ၸွမ်းၼႂ်း ၼႂ်းသဵၼ်ႈတၢင်း ဢၼ်မၼ်းႁၢင်ႇၵႆၵူၼ်းၼႆသင် ယၢၼ်ၵႆၵူၼ်းၼႆသင် ႁႂ်ႈပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶဝ် ၽၢင်ႉသတိ ၵိၼ်သတိ ယူႇသတိၵႂႃႇ မႃးၸိူင်ႉဝႃႈၼၼ်ၶႃႈၼႃႈ။ သတိၵႂႃႇမႃးၸိူင်ႉဝႃႈၼၼ်ၶႃႈ။ ဢၼ်ၼႆႉၵေႃႈ ၶၢဝ်ႇၵေႃႈဢွၵ်ႇမႃးဝႆႉယူႇယဝ်ႉၼႃႈ ဢၼ်ဢဝ်ၵႂႃႇၼႃႈ ၵူၺ်းၵႃႈၸိုဝ်ႈၼႆႉၵေႃႈ ႁဝ်းဢမ်ႇလၢတ်ႈဢႃႈ။ တေႃႇဝၼ်းမိူဝ်ႈၼႆႉ ပႆႇပွႆႇမႃးၶိုၼ်းယဝ်ႉၼႃႈ ၼႃႈ။ မၼ်း ဢၼ်ၼၼ်ႉၵေႃႈ ၽၢႆႇ SSPP ၵေႃႈ ၺွပ်းၵႂႃႇၼႃႈ ပဵၼ်ၼၢင်းယိင်းထႅင်ႈ ပႆႇပွႆႇမႃး ၼႃႈ။ တီႈၼမ်ႉလၼ်ႇၼႆႉလူး ဢၼ်မႃးမၢင် ဢၼ်ၶဝ်ပိၵ်ႉၵၢတ်ႇ ပိၵ်ႉဝဵင်း ပိၵ်ႉၵျွင်း ၸိူဝ်းၼႆႉလႃႈ ပွႆႇမႃး ပႆႇပွႆႇဢိူဝ်ႈၵေႃႈ ၼၼ်ႉၼႃႈ။ ဢမ်ႇလူၺ်ႈ ၽူႈယိင်းဢမ်ႇမီးတၢင်းတေႃႇသူႈ တုၵ်းတုၵ်းၸွမ်းဢဝ်ၼႆႉ မၼ်း ၸႂ်ၼႆႉ မၼ်းတၢင်းၸႂ်လႆႈပၢႆးဝူၼ်ႉ ပၢႆးႁဵတ်းလၢႆး ႁဵတ်းလၢႆးသၢင်ႈၼႆႉ မႃးဢေႃႈဢေႃၼႆႉ မၼ်းၼႃႇၵႂႃႇသေ ၽူႈယိင်းႁႅင်းဢဝ်ဢႃႈ။ လူဝ်ႇၵေႃႈဢဝ်ယၢင်ႇဢႃႈ ၽူႈယိင်း မိူဝ်ႈလဵဝ်ၼႆႉ ယိင်းတႆးႁူႉၽဵဝ်ႈတိၵ်းတိၵ်းဢႃႈ။ ၼႆၵေႃႈ ဢၼ်လႆႈၽၢင်ႉသတိၼႃႇၼႃႈ ၽၢင်ႉသတိပၼ် ပေႃႈမႄႈပီႈၼွင်ႉၵူၼ်းမိူင်းၶဝ် မူႇၸေႊၼၼ်ႉၼႃႇ ထုင်ႉမူႇၸေႊၶႃႈၼႃႇ ပၢၼ်လႄႇႁိမ်းႁွမ်းၼမ်ႉဢုမ် တႃႇၵႂႃႇၸိူဝ်းၼႆႉဢႃႈ တင်းမူတ်းဢႃႈၼႃႇ။ ဢဝ်ၽၢင်ႉသတိၵၼ်ၶႃႈၼႃႇ။ သူၸဝ်ႈႁူႉလႄႈ ၵူၼ်းသူၸဝ်ႈႁၢႆၵႂႃႇလၢႆၵေႃႉဢႃႈ ႁၢႆလၢႆၵေႃႉဢႃႈ။ ဢၼ်ႁၢႆၵႂႃႇၸိူဝ်းၼၼ်ႉ ၵမ်ႈၽွင်ႈၵေႃႈ ဢၼ်ၶိုၼ်းပွႆႇမႃးၵေႃႈမီး ဢၼ်ပႆႇပွႆႇမႃးၵေႃႈမီးယူႇ။ ၼၼ်ႉၼႆႉ ဢမ်ႇတၢပ်ႈလၢတ်ႈဢွၵ်ႇပႆဢဝ်ဢႃႈ။ ယွၼ်ႉၵဝ်ၶႃႈ မႆႈၸႂ်ပေႃႈမႄႈပီႈၼွင်ႉၵူၼ်းမိူင်းၶဝ် ယိူင်းဢၢၼ်းႁဝ်းၶႃႈတႄႉ ယိူင်းဢၢၼ်းၵဝ်ၶႃႈ ၵူႈၸိူဝ်ႉၵူႈလွင်ႈဢႃႈ ဢမ်ႇဝႃႈပွတ်းႁွင်ႇ ပွတ်းၵၢင် ပွတ်းၸၢၼ်း ယိူင်းဢၢၼ်းႁႂ်ႈပဵၼ်ၼမ်ႉၼိုင်ႈၸႂ်လဵဝ်ၵၼ် ႁႂ်ႈလႆႈ ၼိုင်ႈ ႁႂ်ႈလႆႈမီးတၢင်းပွင်ႇၸႂ်တေႃႇၵၼ်၊ သွင် ႁႂ်ႈႁဝ်းပီႈၼွင်ႉတႆးၼင်ႇၵၼ် ဢုပ်ႇဢေႃးၵၼ် ႁႂ်ႈလႆႈၶဝ်ႈၸႂ်တေႃႇၵၼ်သေ သၢမ်ၼႆႉ ႁႂ်ႈလႆႈမီးတၢင်းႁၼ်ထိုင် ဢၼ်ပဵၼ်ၼိူဝ်ၸိူဝ်ႉၸၢတ်ႈဝၢၼ်ႈမိူင်းႁဝ်းလႄႈ ၵူၼ်းမိူင်းႁဝ်းၶႃႈ လႆႈတုၵ်ႉၶယၢပ်ႇယၢၼ် ပၢင်ႇပၢၼ်ႇၶၢၼ်ၸႂ် လႆႈၶီလႆႈငဝ် လႆႈၽၢတ်ႇယၢၼ်ႁိူၼ်းယေး ထႃႇၼတီႈယူႇတၢင်းသဝ်း တႃႇၵႂႃႇၸိူဝ်းၼၼ်ႉၶႃႈ။ ႁဝ်းၶႃႈတေလုၵ်ႉသေ ၶိုၼ်ႈမႃးတေႃႇသူႈႁႃႉ၊ ဢမ်ႇၼၼ်ၵေႃႈ ႁဝ်းၶႃႈတေဢွၼ်ၵၼ်ၵိုတ်းယူႇတၢင်းၼႆႈသေ တူၺ်းယူႇႁႃႉ။ ဢၼ်ဝႃႈၼၼ်ႉၵေႃႈ ယွၼ်းႁႂ်ႈပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶဝ်ပွင်ႇၸႂ်၊ ၵဝ်ၶႃႈဢမ်ႇလႆႈပဵၼ်ၸႂ်ၽႂ်လႃႈ။ ႁႂ်ႈပိူၼ်ႈဢဝ်ငိုၼ်းဢဝ်ၶမ်းမႃးမွၼ်ၵဝ်ၶႃႈ ယႃႇပေႁႂ်ႈၵဝ်ၶႃႈလၢတ်ႈၵႂၢမ်း ႁႂ်ႈၵဝ်ၶႃႈၵႂႃႇၸုၵ်းၽၢႆႇလႂ်ၽၢႆႇၼိုင်ႈသေလႃႈလႃႈ ႁဝ်ႇႁဝ်ႇႁွၼ်ႁွၼ် မိူၼ်ဢၢႆႈလွႆၶေႃး ၵဝ်ၶႃႈဢမ်ႇႁဵတ်းလႆႈၶႃႈ ပေႃႈမႄႈပီႈၼွင်ႉၵူၼ်းမိူင်း။ ၵဝ်ၶႃႈဢမ်ႇႁၵ်းလင်ၼိူဝ်ပေႃႈမႄႈပီႈၼွင်ႉၵူၼ်းမိူင်း၊ ၵဝ်ၶႃႈဢမ်ႇသဵတ်ႈၸႃႇၽွင်ႇၼိူဝ်တပ်ႉသိုၵ်း။ ပေႃးဝႃႈတပ်ႉသိုၵ်းၽိတ်းလႆႈၽၢႆႇလႂ်ၽိတ်း ၵဝ်ၶႃႈပတ်းတွမ်မၼ်းသိုဝ်ႈငၢႆႈ သူၸဝ်ႈပဵၼ်ၽိတ်းတႄႉလႃႈ လၢတ်ႈၸွမ်းတၢင်းဢၼ်မၼ်းမႅၼ်ႈမၼ်းၵႃႈ ၼၼ်ႉၼႃႇ ၼႃႇ။ ဢမ်ႇပဵၼ်ၸႂ်ၽၢႆႇလႂ်ၽၢႆႇၼိုင်ႈၶႃႈ ၼႃႇ။ ဢမ်ႇၸႂ်ႈဝႃႈၵေႃႈ မႅၵ်ႇၶႃသိုၵ်းၸုမ်းၼၼ်ႉသေႁဵတ်းၵၢၼ် မႅၵ်ႇၶႃသိုၵ်းၸုမ်းၼၼ်ႉသေႁဵတ်းၵၢၼ် ၵဝ်ၶႃႈဢမ်ႇလႆႈမႅၵ်ႇၶႃၽႂ် ၵူဝ်ဢႃႈၵူဝ်ၵူဝ် မီးတၢင်းၼၼ်ႉၼႆႉ။ ၸႂ်ႁဝ်းတွင်ႉၸႂ်ယဝ်ႉ ၸႂ်ႁဝ်း တူဝ်ႁဝ်းတွင်ႉၸႂ်ယဝ်ႉ တူဝ်ႁဝ်း မီးတၢင်းၼၼ်ႉၼႆႉ ဢမ်ႇလႆႈၵႂၢမ်းဢဝ်ၸိုဝ်ႈၵူၼ်းၵေႃႉၼႆႉၵေႃႉၼႆႉသေ ဢၢင်ႈသေမႃးလုၵ်ႉမႃးႁဵတ်းၵၢၼ်သိုဝ်ႈသၢတ်ႈ ယွၼ်ႉပိူဝ်ႈႁၼ်ထိုင်တၢင်းယၢပ်ႇၽိုတ်ႇ ပေႃႈမႄႈပီႈၼွင်ႉၵူၼ်းမိူင်းႁဝ်း ဝူၼ်ႉလႆႈၶႃႈလူး။ ၵဝ်ၶႃႈဢမ်ႇသၢၼ်မိုဝ်းယွင်ႈၵူၼ်းတူဝ်ၵဝ်ႇ ၼပ်ႉမႃးတင်ႈတႄႇပွတ်းႁွင်ႇ ယုၵ်ႉမႃးတင်းသဵၼ်ႈဝီႁွင်ႇ သဵၼ်ႈဝီတၢင်းၼမ်ႉမူႇၸေႊ ၼမ်ႉၶမ်း ၵႂႃႇတေႃႇမႃးထိုင်ပွတ်းၵၢင်ၼႆႉ ဢၼ်လုၵ်ႉမႃးသေ လၢတ်ႈၵႂၢမ်းႁဵတ်းၼႄၼမ်ႉၼႄတူဝ် ၼႄၼႃႈၼႄတႃ သေ မိူၼ်ၵဝ်ၶႃႈၼႃႇ။ ၵဝ်ၶႃႈသမ်ႉတၢႆၵေႃႈ ဢၼ်တီႈၶိုၼ်းလုၵ်ႉမႃးလၢတ်ႈၼႆႉ ပိူၼ်ႈႁတ်းဢႃႈ ပိူၼ်ႈၵူဝ်ၵၼ်ၼႃႇ။ ဢမ်ႇယုမ်ႇတူဝ်ယုမ်ႇၸႂ် ဢမ်ႇမီးတီႈပိုင်ႈဢိင် ဢမ်ႇမီးတီႈပိုၵ်းသႃ ဢမ်ႇမီး ၵႂၢမ်းထႆးၶဝ်ဝႃႈ ပိုၵ်းသႃၼႆႉ မၼ်းဢမ်ႇမီးတီႈၵႂၢမ်းတွၼ်ႈတႃႇႁဝ်းၶႃႈ တီႈတွင်ႈထၢမ် ပၼ်တၢင်းႁူႉႁၼ် ၵၢၼ်လေႉလႃႇႁဝ်းၶႃႈ ဢမ်ႇမီးဢႃႈ။ ပေႃးႁဝ်းဢမ်ႇလႆႈလေႉလႃႇ ဢမ်ႇၸႂ်ႈဝႃႈ ၵူၼ်းႁဵတ်းၵၢၼ်ၸိူဝ်ႉၸၢတ်ႈ ယူႇသေ မၼ်းမီးၵၢၼ်လေႉလႃႇသေ မၼ်းမီးၵၢၼ်ဢၼ်သိုပ်ႇသၢင်ႈသေ တေလုၵ်ႉမႃးလၢတ်ႈၸိူင်ႉၼႆႁႃႉ။ မၼ်းဢမ်ႇၸၢင်ႈႁဵတ်းၶႃႈ။ ႁဝ်း တွၼ်ႈသင်ဝႃႈ ဢမ်ႇၶႂ်ႈလၢတ်ႈၼႄၵၼ်ၼႆႉ ပဵၼ်ပၢၼ်ပဵၼ်ၽဝယႃႇႁႃႉၼႆ ၵူၺ်းတေႁဵတ်းၵူၼ်း ဢမ်ႇႁူႉဢမ်ႇႁၼ် မိူၼ်ၵူၼ်းႁူၼူၵ်ႇတႃတၼ်သေ ၸႂ်ၼႆႉဢမ်ႇတၼ် ဢွၵ်းဢေႃၼႆႉဢမ်ႇတၼ် ပၢႆးဝူၼ်ႉၼႆႉဢမ်ႇတၼ် ၽႂ်ၶႂ်ႈဝႃႈၵေႃႈတၼ်တၼ် ဢမ်ႇပႄႉႁၢင်ႈ ၸႂ်ၼႆႉဝူၼ်ႉဢဝ်ၼႃႇ။ ပေႃးၵဝ်ၶႃႈလုၵ်ႉလၢတ်ႈၵႂၢမ်းမႃး လုၵ်ႉႁဵတ်းမႃး ႁဵတ်းၼႄၼမ်ႉၼႄတူဝ်မၼ်း ႁႂ်ႈမၼ်းပေႃးလႆႈၵွၼ်ႇ ႁႂ်ႈပေႃးတေလႆႈပဵၼ် မိုဝ်းသၢႆႉၵေႃႈမိုဝ်းသၢႆႉ မိုဝ်းၶႂႃၵေႃႈမိုဝ်းၶႂႃ ႁႂ်ႈပေႃးပဵၼ်တီႈတမ်းၸႂ်ပေႃႈမႄႈပီႈၼွင်ႉၵူၼ်းမိူင်း ႁႂ်ႈပေႃးပဵၼ်တီႈဝႆႉဝၢင်းၸႂ်ပေႃႈမႄႈပီႈၼွင်ႉၵူၼ်းမိူင်း။ ယိူင်းဢၢၼ်းၵဝ်ၶႃႈမီးဝႆႉတင်းၼၼ်ႉၼႃႇ။ ၵုသူဝ်ႇႁဝ်းၵေႃႈဢမ်ႇမီး ပႃႇရမီႇႁဝ်းၵေႃႈဢမ်ႇမီး ၼၵ်ႉၶၢတ်ႇႁဝ်းၵေႃႈဢမ်ႇမီး ၵၢၼ်လေႉလႃႇႁဝ်းၵေႃႈဢမ်ႇမီး ႁဝ်းၶႃႈတေလုၵ်ႉမႃးလၢတ်ႈ ႁႂ်ႈၵူၼ်းမိူင်းယုမ်ႇယမ် ပၢႆးႁူႉပၢႆးႁၼ်ႁဝ်း လၢတ်ႈၸွမ်းသဵၼ်ႈတၢင်း ႁႂ်ႈမၼ်းႁူႉတီႈဝႃႈ ႁႂ်ႈမၼ်းႁူႉတီႈဝႄႈ တီႈသမ်ႉဝႃႈႁူႉတီႈဝႃႈ ႁူႉတီႈဝႄႈၼႆၵေႃႈ ၽိတ်းၵႂႃႇယဝ်ႉ ႁႂ်ႈၶိုၼ်းမီးၶေႃႈၵႄႈလိတ်ႈၶိုၼ်း ဢၼ်ဝႃႈၼၼ်ႉၼႃႇ။ ႁဝ်းၶႃႈလူဝ်ႇလႆႈမီးၸႂ်ဢယေႇဢၶျိၼ်း ၵူႈၸိူဝ်ႉၵူႈလွင်ႈၶႃႈ။ လိၵ်ႈၼႆႉ ဢမ်ႇတၢပ်ႈလူဝ်ႇဢွင်ႇၼမ် ဢွင်ႇၼမ်ၵေႃႈ မၼ်းဢမ်ႇမီးၸႂ်ဢယေႇဢၶျိၼ်း မၼ်းဢမ်ႇမီးပၢႆးဝူၼ်ႉသင်ၵေႃႈ မၼ်းဢမ်ႇမီးထုၵ်ႇသင် မီးထုၵ်ႇသင် ပေႃးဢမ်ႇမီးၸႂ်ဢယေႇဢၶျိၼ်း ဢမ်ႇမီးၸႂ်ၵႂႃႇၸႂ်ၶိုၼ်း ၼႂ်းၵၢင်ၶႂ်ႈဢွင်ႇၼမ်ၼႃႇ။ ဢွင်ႇၼမ်ၵေႃႈ သုၵ်ႉသၵ်ႉၼမ်မႃး ဢေႃႈ မၼ်းတေယုင်ႈလႆႈဢႃႈ။ လူဝ်ႇလႆႈႁူႉမေႃတႅမ်ႇမေႃမၢႆ ပိူၼ်ႈလၢတ်ႈဢီႈသင်မႃး ႁႂ်ႈလႆႈႁူႉ လၢတ်ႈၵႂၢမ်းမၢၼ်ႇမႃး ႁႂ်ႈ ၵမ်ႈၽွင်ႈ လၢႆးသူတ်ႉ ပိူၼ်ႈတႅမ်ႈလိၵ်ႈမၢၼ်ႇမႃး လႃႇမီးမႄႈလူးမႃး မႄႈလူးၵဝ်ႇၼႆ သမ်ႉပႆႁူႉတီႈပွင်ႇ ႁႂ်ႈမႅၼ်ႈတၢႆတူၺ်း ၸိူင်ႉၼႆၵေႃႈမီးဢႃႈၼႃႇ။ မၼ်းပဵၼ်ဢၼ်ၼၼ်ႉလႃႇ လေႉလႃႇၶျိမ်းမသျိလႃႇ မၼ်းပဵၼ်ဢၼ်လႂ် ႁဝ်းလူဝ်ႇလႆႈႁူႉဝႆႉဢီးၼေႃႈ ဝႃႈလႆႈ ၸိုင်ဝႃႈၼၼ်ႉၼႃႇ။ ၵူႈၸိူဝ်ႉၵူႈလွင်ႈၶႃႈ။ ပိူၼ်ႈမႃးၽဵဝ်ႈမူၺ်ႉဝႆႉၵဝ်ၶႃႈ ပိူၼ်ႈၵျႃႉဝႆႉၵူႈဝၼ်းၼေႃႈ။ ၵဝ်ၶႃႈၵေႃႈ သတိၵိၼ် သတိယူႇၵူၺ်းဢႃႈ။ တႄႇႁႂ်ႈၵူဝ်တႄႉ ဢမ်ႇၵူဝ် ၵူဝ်မၼ်းၸမ်တူဝ် ၵူဝ်မၢင်ၵူၺ်းဢႃႈ ၼႃႇ။ မိုဝ်းဢမ်ႇလႆႈသုၵ်ႉမုၵ်ႉဝႆႉလူး။ တိၵ်းသမ်ႉဝႃႈ မီးမၢၵ်ႇတွင်ႉလိူင်မိူၼ်ၵၼ် မိူၼ်ပိူၼ်ႈၼႆၵေႃႈ မိုဝ်းဢမ်ႇလႆႈသုၵ်ႉမုၵ်ႉဝႆႉၶႃႈလူး ၼႃႇ။ ယွၼ်ႉပိူဝ်ႈၸိူင်ႉၼၼ်ၼႃႇ ႁဝ်းလူဝ်ႇလႆႈၶတ်းၸႂ် ႁဝ်းလူဝ်ႇလႆႈတွႆႇၵၼ်ၼႃႇ ၵၢပ်ႈပၢၼ်ဝၢၼ်ႈမိူင်းယၢမ်းလဵဝ်ၼႆႉ။ ၵဝ်ၶႃႈၸင်ႇဝႃႈ ပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈ ပွတ်းႁွင်ႇ ပွတ်းၸၢၼ်း ပွတ်းၵၢင် ႁႂ်ႈယိူင်းဢၢၼ်းႁဝ်းပဵၼ်ဢၼ်လဵဝ် ႁဝ်းတေလုၵ်ႉၶိုၼ်ႈမႃးတေႃႇသူႈႁႃႉ။ ဢမ်ႇၼၼ် ႁဝ်းတေဢွၼ်ၵၼ် ၸုၵ်းယူႇသေတူၺ်း ၼင်ႈယူႇသေတူၺ်း ဢၼ်မၼ်းပဵၼ်ယူႇၼႂ်းယၢမ်းလဵဝ်ၼႆႉ။ ယႃႇပေဝႃႈလႄႈ ပီႈၼွင်ႉမိူင်းၼၢႆးႁဝ်းၶဝ် ၸွမ်းပႃႇလႄႇႁိမ်းႁွမ်းၸိူဝ်းၼႆႉ တပ်ႉပွင်းၸုတေဢမ်ႇထိုင် ၼွင်ဢိူင်ႇႁၢႆးၽၵ်းၶဝ် တေႃႇပေႃးတေပူၼ်ႉမႃး ၶဝ်ႈမႃးတၢင်းၼမ်ႉၸၢင်ၶဝ်ၸိူဝ်းၼႆႉ သတိပၼ်ၵၼ်ၶႃႈလႃႈ ပီႈၼွင်ႉ ၼႃႈ။ ၵဝ်ၶႃႈဢမ်ႇသၢင်ႈပၼ်ႁႃလွင်ႈၵႂၢမ်းတႅၵ်ႇယႅၵ်ႈ မိူၼ်ၵဝ်ၶႃႈပၢင်ႇသတိပၼ် ပေႃႈမႄႈပီႈၼွင်ႉၵူၼ်းမိူင်းၶဝ် ပၢင်လူင်လၢႆးၶႃႈၼႆႉ ပဵၼ်ႁိုဝ်လႃႇ။ ပၢင်ႇသတိပၼ် ပီႈၼွင်ႉမိူင်းၸီးၶဝ် ပူၼ်ႉမႃး 3-4 ဝၼ်း မိူဝ်ႈၼႆႉ ပိူၼ်ႈပေႃးထတ်းၶိုၼ်ႈဝႆႉယဝ်ႉၼႃႇ ၼႃႇ ယဵၼ်တႅပ်းဝႆႉၼွင်ႉၼႃႇ။ ပီႈၼွင်ႉမိူင်းၸီး ဢမ်ႇႁၼ်ထွမ်ႇသေၵေႃႉ၊ ပႃႇလႄႇႁိမ်းႁွမ်း ဢမ်ႇႁၼ်ထွမ်ႇသေၵေႃႉ။ ယဵၼ်သႅပ်း တၢၼ်ႇၼမ်ႉ တၢၼ်ႇၽႆးႁူတ်းၼမ်ႉဢႃႈ တၢၼ်ႇၽႆးၺႃးၼမ်ႉဢႃႈ မိူၼ်ၼူၺႃးယႃႇဢွႆႇဢႃႈ မိူၼ်ၼႆလႄႈ။ လိၼ်ၼႃႇၸႂ်ၽႂ်တႄႉ မုတ်းထွင်ႇၵေႃႈၶၢဝ်ႇၵၼ်လႃႈ။ မၼ်းပဵၼ်ၸိူင်ႉၼၼ်ၼႃႇ။ ဢလူဝ်း ပဵၼ်ယူႇတပ်ႉသိုၵ်းတႆးၵေႃႈဝႃႈ ဢဝ်ပႅတ်ႈၸိုဝ်ႈဢဝ်သဵင်ၵႂႃႇ။ ဢၢႆႈတႆးဢွၼ်ႇၼၼ်ႉ ယူႇတီႈလဵဝ် ႁႂ်ႈမၼ်းၼင်ႇလၢတ်ႈၵႂႃႇၶႃႈ။ RCSS ၼႆႉ ဢဝ်ၸိုဝ်ႈ SSA ၵႂႃႇၸႂ်ႉၵႂႃႇတိုဝ်းဝႃႈ တႆးလွင်ႈလႃႇ ယူႇလႆႈတႆးၼႆႉ SA ၼႆႉ မၼ်းတွင်ႈလူဝ်ႇလႆႈမႃးၸႂ်ႉတိုဝ်းဢႃႈ ၼႃႇ။ မိူၼ်ၸဝ်ႈၵၼ်ႇယွတ်ႈဢႃႈ မိူဝ်ႈၵေႃႇတင်ႈတပ်ႉသိုၵ်းၶၢႆးသိမ်ႇၼႆႉ SSMA မၼ်းတွင်ႈမႃးသႂ်ႇ A ၼႆႉ မၼ်းတွင်ႈလူဝ်ႇလႆႈပႃးၼႃႇ SSMA လႃႇ ဢမ်ႇၸႂ်ႈၼႃႇ။ လုၵ်ႉၼႂ်း MTA ၶိုၼ်ႈမႃးပဵၼ်ၼႂ်း SSMA ဝၼ်းၼႆႉ မၼ်းပူၼ်ႉၼႂ်း SA ၵေႃႈ ၼႃႇ။ ဢၼ်ပဵၼ်ၸုမ်းသူလူးသမ်ႉ ႁဵတ်းႁိုဝ်လႃႇၼႆ မိူဝ်ႈလဵဝ် ပေႃးတေဝႃႈထၢမ်ၼၼ်ႉၼႃႇ မႃးၸႂ်ႉတိုဝ်းဢဝ် SSPP ၼႆႉ တဵမ်တူဝ်မၼ်းၼႃႇ တဵမ်ၵႂႃႇတင်းမူတ်းတင်းသဵင်ႈဢႃႈ။ ၽူႈယႂ်ႇၵူၼ်းလူင်ၵေႃႈ မီးတူဝ်ဢေႃးၸႃႇဢမ်းၼၢတ်ႈႁႃႉ ၵဵပ်းဢဝ်လုၵ်ႈမႄႈတႆးဢဝ်ၶိုၼ်းၵႂႃႇပဵၼ်ၶီႇၶႃႈဝႃႉ ၵႂႃႇတၢႆတၢင်ယွၼ်ႉၸႂ်မႃႇၼ တၢႆတၢင်ယွၼ်ႉၸဝ်ႈငိုၼ်းသႃႇ ၶႂ်ႈဢုပ်ႉပိူင်ႇမိူင်းႁဝ်း ၶႂ်ႈႁိမ်ဢဝ်ၽႅၼ်ႇလိၼ်ႁဝ်း ၶႂ်ႈႁိမ်ဢဝ်ဝၢၼ်ႈမိူင်းႁဝ်းသေ တၢႆတၢင်ယွၼ်ႉမေႃးႁ တၢႆတၢင်ယွၼ်ႉၸႂ်ဢတ်ႉတမႃႇၼ တေႃးသ မေႃးႁ လၢႆလၢႆ။ ဢမ်ႇၸႂ်ႈဝႃႈတၢႆတၢင်ယွၼ်ႉၸိူဝ်ႉၸၢတ်ႈဝၢၼ်ႈမိူင်း ဢမ်ႇၸႂ်ႈဝႃႈၵေႃႈလူႇၼိူဝ်ႉလိူတ်ႈသၢႆၸႂ် လုၵ်ႈသူၸဝ်ႈဢမ်ႇလႆႈလူႇၼိူဝ်ႉလိူတ်ႈသၢႆၸႂ်ၵေႃႈၶႃႈ ဝၢၼ်သိုဝ်ႈယဝ်ႉၼႆ ပေႃႈမႄႈပီႈၼွင်ႉၵူၼ်းမိူင်း ယႃႇပေၽိတ်းၸႂ်လႃႈ လူဝ်ႇလႆႈပၢႆႈ ပၢႆႈဝႆႉတိၵ်းတိၵ်း။ ပေႃးသူၸဝ်ႈမႃးမိူင်းထႆး မၼ်းမီးၵၢၼ်ၼႃႇ ၵပ်းသိုပ်ႇမႃးႁႃၵဝ်ၶႃႈ ၵဝ်ၶႃႈတေႁႃမၼ်း လႆႈသဵင်ႈၵႃႈႁႃ ဢမ်ႇမီးၶဝ်ႈၵိၼ်ၵေႃႈလႆႈႁႃ ၶႃႈတေၶၢမ်ႇၸွႆႈၵႄႈ တေယူႇဝႆႉႁၢင်ႈလႃႇ။ ႁၼ်ယူႇလူး လၢႆးႁဵတ်းၶဝ် ၶဝ်ပေႃးဢမ်ႇႁၵ်ႉပေႃႈမႄႈပီႈၼွင်ႉၵူၼ်းမိူင်း ၶဝ်ပေႃးဢမ်ႇႁဵတ်းတႃႇတႆး ၶဝ်ပေႃးဢမ်ႇဢဝ်ပေႃႈမႄႈပီႈၼွင်ႉၵူၼ်းမိူင်းပဵၼ်ယႂ်ႇ ၶဝ်ဢဝ်ဢူၺ်းလီပဵၼ်ယႂ်ႇ ဢဝ်ၵၢၼ်သုၼ်ႇတူဝ်ပဵၼ်ယႂ်ႇ ဢဝ်ပၢႆးမၢၵ်ႈမီးပဵၼ်ယႂ်ႇ ၶဝ်ဢမ်ႇလႆႈဢဝ်ၵၢၼ်ၸိူဝ်ႉၸၢတ်ႈပဵၼ်ယႂ်ႇ။ ႁဝ်းသမ်ႉတေဢဝ်ၸႂ်သႂ်ႇသေ ႁဵတ်းၵၢၼ်ပၼ်ၶဝ်ယူႇႁႃႉၼႆၵေႃႈ ယွၼ်းႁႂ်ႈပေႃႈမႄႈပီႈၼွင်ႉၵူၼ်းမိူင်းလႄႈ ႁဝ်းၶဝ်လႄႈ ပီႈၼွင်ႉၽူႈထွမ်ႇငိၼ်းၶဝ် ထတ်းသၢင်တူၺ်းလီလီၶႃႈၼႃႈ။ ပၢင်တီႈပၼ်ပီႈၼွင်ႉၼမ်ႉတၢင်းၶဝ်ၼႃႈ ပီႈၼွင်ႉလွႆၶႄႇၶဝ် ဢၼ်ယူႇထႅဝ်တၢင်းမိူင်းတီႈၸိူဝ်းၼၼ်ႉၼႃႈ ဢၼ်ႁဝ်းဢႃႈ ယူႇၵေႃႈၽၢႆႇပုၼ်ႉၼႃႈယႂ်ႇၵေႃႈ ၶႃႈဢမ်ႇၶႂ်ႈၼပ်ႉၼႄဝႃႈၼႆၼႃႈ။ ယူႇသဝႃႇ ဢဝ်ႁဝ်းမီးပီႇတူႉၸိတ်ႉ တွင်းမၼ်းၶဝ်ႈလႆႈ ဢၼ်ဝႃႈၼၼ်ႉ ယႃႇပေထၢင်ႇလဵၵ်းပိူၼ်ႈၼႃႈ။ ၶဝ်ၸိူဝ်းၼႆႉၼႆႉ ထွမ်ႇသီႇထွမ်ႇႁႃႈ လိုမ်းလိုမ်းလမ်တၼ်ၼႃႈမႃး တီႈပေႃးၶဝ်ၽွၵ်ႇလႆႈၵေႃႈ ယဝ်ႉၵူၺ်းဢႃႈ။ ဢၼ်ၽၢႆႇတပ်ႉသိုၵ်း ပီႈၼွင်ႉပဢူဝ်း မိူဝ်းသွၼ်ၵၢၼ်တၢင်းမၢၼ်ႈႁႆးၸိူဝ်းၼႆႉ မိူဝ်းၽိုၵ်းၽွၼ်ႉၵၢၼ်သွၼ်ၸိူဝ်းၼႆႉလူး ဢမ်ႇၸႂ်ႈၶႃႈၼႄႈ။ ၶႂ်ႈတူၺ်းယူႇၼႄႈ ၶႅပ်းႁၢင်ႈမၼ်း ၶလိပ်ႉဝီႇတီႇဢူဝ်ႇမၼ်း ႁႃႉ ဝႃႈဢမ်ႇၸႂ်ႈ ၵေႃႉလႂ်ဝႃႈဢမ်ႇၸႂ်ႈၵေႃႈ ၶႃႈတေၽုၺ်ႇပၼ်ၼႄႈ။ လမ်ၼမ်ႉယၢင်ႈမိုဝ်းၵၼ်မႃး ဝႆႉယူႇၸိူင်ႉၼႆဢႃႈ ၼႃႈ။ သၢႆတၢင်းမွၵ်ႇမႆႈၸိူဝ်းၼႆႉၼႃႈ။ ယႃႇပေဝႃႈ ပၢင်တိုၵ်းၼႆႉ မၼ်းမႃးထိုင်တၢင်းႁဝ်းလႄႈ မၼ်းၵၢၼ်မႃးထိုင်တၢင်းႁဝ်းလႄႈ ပေႃးဝႃႈ ယိူင်းဢၢၼ်းၶဝ်လႄႈ ၽႅၼ်ၵၢၼ်ၶဝ် မိူဝ်ႈလဵဝ်ၼႆႉ တပ်ႉပွင်းၸုၶဝ်လႄႈ တင်းၼၵႃးလႅင်ၶဝ် ယိူင်းဢၢၼ်းၼႃႈ ႁႂ်ႈၽၢႆႇၵွင်ႇသီႇဢဝ်ၶိုၼ်းၸိုင်ႈတႆး ပီႈၼွင်ႉၶူဝ်းလၢႆးၼႆႉ ႁႂ်ႈမၼ်းလႆႈၶၢမ်ႈၶူင်းတင်းမူတ်းဢႃႈ ႁႂ်ႈလႆႈဢွၵ်ႇတၢင်း မႃးတၢင်းၽၢႆႇဢွၵ်ႇၶူင်းတင်းမူတ်း။ ၽၢႆႇတူၵ်းၶူင်းၼႆႉ ၶဝ်တိုၼ်းဢမ်ႇၶႂ်ႈဝႆႉႁဵတ်းဢိတ်းဢႃႈ။ ပေႃးဝႃႈ ဝႆႉၽၢႆႇတူၵ်းၶူင်း ပေႃးၸိူင်ႉၼၼ် ၵူၼ်းဢၼ်ၶဝ်လႆႈႁၢမ်မၢင်ၵူၼ်းမိူင်း ၽဵဝ်ႈမူၺ်ႉၵူၼ်းမိူင်းၼႃႇ ႁိုဝ် ၵူၼ်းမိူင်းပေႃးတေဢိမ်ႇတီႈမိူဝ်ႇတီႈတၢၼ်ႇ သိုၵ်းၶူဝ်းလၢႆးၼႃႇ လၢႆးႁဵတ်းၶဝ်ၼႃႇ ၼင်ႇႁိုဝ်ပေႃးတေဢမ်ႇပၼ်ႁႅင်းသိုၵ်းၶူဝ်းလၢႆးလႃႇ ပေႃးတေပၼ်ႁႅင်းသိုၵ်းၶူဝ်းလၢႆးၼႆႉ ၶမ်ႈၵူဝ် ၶူဝ်းလၢႆးသတ်ႉတႃႇ ၽွၵ်ႈၶိုၼ်းပႅၼ်ႇလူင်မိူင်းၼၼ်ႉၼႃႇ ဢၼ်ၶဝ်လႆႈႁႃၽဵဝ်ႈမူၺ်ႉ တၢင်းၸၢႆးငၢၼ်းမူႇငၢၼ်းဝၢၼ်ႈၶဝ် ပီႈၼွင်ႉမၢၼ်ႈၵုင်ႇမၢၼ်ႈၶႃႈၶဝ်ၸိူဝ်းၼႆႉ ယွၼ်ႉပိူဝ်ႈၶဝ် ၶဝ်ဢမ်ႇဝႆႉဝၢင်းၸႂ်လႃႇ။ ပိူၼ်ႈဢဝ်ၵႂႃႇၵူၼ်းႁဝ်းၵေႃႈ ယဝ်ႉၵေႃႈ ၶဝ်ဢွၵ်ႇလၢႆႉသူတ်း ဢွၵ်ႇလၢႆႉသူတ်းၵေႃႈ ၶဝ်ၵပ်းသိုပ်ႇမိူဝ်းၵႂႃႇပၢႆႈလႄႈ ၵႂႃႇယုမ်ႇတူဝ် ပေႃးပဵၼ်မႃးယဝ်ႉၸိူင်ႉၼႆ ပိူၼ်ႈဢဝ်ၵႂႃႇႁဝ်းလႃႈ။ ၼႆႉ တူဝ်ႁၢၼ်ႉမိူဝ်ႈလဵဝ်ၼႆႉ ႁႂ်ႈမၼ်းပွႆႇမႃး တၢႆႁိုဝ်လိပ်းႁိုဝ်ၵေႃႈ ဢမ်ႇႁူႉ ပႆႇပွႆႇမႃး။ ဢၼ်ယူႇၸိူဝ်းၼၼ်ႉ သမ်ႉတေႁဵတ်းငူးလိူမ်ထႃႇၶွၼ်ႉယူႇထႅင်ႈႁႃႉ။ ႁႃႉ ၵူၼ်းၵေႃႉယႂ်ႇႁၢင်ႈၽၢင်မၼ်းၼႃႇ ႁဝ်းလူဝ်ႇလႆႈမီးပၢႆးဝူၼ်ႉၸႂ်တွင်ႉလႅတ်းဢႃႈ။ တူဝ်ႁဝ်းတွင်ႉလႅတ်း ဢွၵ်းဢေႃႁဝ်းတွင်ႉလႅတ်း ပၢႆးႁူႉပၢႆးႁၼ်ႁဝ်းတွင်ႉလႅတ်း ႁဝ်းတွင်ႈလူဝ်ႇလႆႈဝူၼ်ႉဝႃႈ ၵဝ်ၼႆႉ ႁူဝ်ၵေႃႈၶႆႇဢႃႈ တွင်ႈႁႃယႃႁူဝ်ၶႆႇမႃးၵိၼ်၊ တွင်ႉၵေႃႈၵႅၼ်ႇ တွင်ႈႁႃယႃတွင်ႉၵႅၼ်ႇမႃးၵိၼ်။ တိၼ်ၵဝ်ၸဵပ်း ပဵၼ်ၽႄ ပဵၼ်မႆႉႁွႆးဢႃႈ ႁဝ်းလူဝ်ႇလႆႈႁႃယႃမႃးတႃးမၼ်း ၼႃႈ။ ပိူၼ်ႈဝႃႈ ယႃတႃးႁဝ်းသမ်ႉဢဝ်ၵႂႃႇၵိၼ် မၼ်းၵေႃႈဢမ်ႇၺႃးၵၼ်။ ယႃၵိၼ် ပိူၼ်ႈဝႃႈ ႁဝ်းသမ်ႉၵႂႃႇဢဝ်သေမႃးတႃး မႃးသူၺ်ႇၼမ်ႉမၼ်းသေတႃး မၼ်းၵေႃႈဢမ်ႇမႅၼ်ႈၵၼ်။ ဢၼ်ၼႆႉ ယွၼ်းႁႂ်ႈပေႃႈမႄႈပီႈၼွင်ႉၵူၼ်းမိူင်းၶဝ် ယႃႇပေယူႇမဝ်ၵိၼ်မၢင် ၽၢင်ႉသတိ တူဝ်ၸႂ်ၽႂ်မၼ်း ၵူႈၸိူဝ်ႉၵူႈလွင်ႈ။ ယူႇဢမ်ႇလႆႈၼႆၵေႃႈ တၢႆႁိုဝ်ၵႂႃႇတီႈလႂ်ငိူင်ႉ ႁဝ်းတေယွမ်းပၼ်ပိူၼ်ႈမႃးမတ်ႉႁဝ်း ပေပိၵ်ႇသေ ၸႅတ်ႈၸႅတ်ႈထၢမ်ထၢမ် ဢဝ်ၾႆးၶျွတ်ႉႁဝ်း ပေႃႉႁဝ်း ထုပ်ႉႁဝ်း တိၼ်ပိတ်ႉႁဝ်း မိူၼ်ဝူဝ်းမိူၼ်ၵႂၢႆးယူႇႁႃႉ။ ၼႃႇ ဝူၼ်ႉၼႆၶႃႈလူး။ ပေႃႈမႄႈႁဝ်းလဵင်ႉၶဝ်ယႂ်ႇမႃး ႁဝ်းၵိူတ်ႇမႃးပဵၼ်ၵူၼ်းၼႆႉ တႃႇႁဝ်းတႆးၼင်ႇၵၼ် ၶိုၼ်းၽဵဝ်ႈမူၺ်ႉၵၼ်ၶိုၼ်း တႃႇႁဝ်းသိုၵ်းတႆးႁဝ်းၼင်ႇၵၼ် ၶိုၼ်းမႃးတိၼ်ပိၵ်းတိၼ်ၸိပ်ႇ ပိူၼ်ႈတၢင်ႇၸိူဝ်ႉတၢင်ႇၶိူဝ်းသေ ၶိုၼ်းမႃးမတ်ႉႁဝ်း ပႄပိၵ်ႇသေ ယၢင်ႇၽိုၼ်းယၢင်ႇၽႆးႁႃႉ။ ဢၼ်ဝႃႈၼၼ်ႉၵေႃႈ ယူႇတီႈၵၢင်ၸႂ် ပေႃႈမႄႈပီႈၼွင်ႉၵူၼ်းမိူင်း ပီႈၼွင်ႉၽူႈထွမ်ႇငိၼ်း ပီႈၼွင်ႉႁႅင်းၵၢၼ်ယၢၼ်မိူင်းၶဝ် ဝူၼ်ႉတီႈၵဝ်ၶႃႈ။ ဢၼ်လၢတ်ႈယူႇၵူႈမိူဝ်ႈၵူႈဝၼ်းၼႆႉ ၵဝ်ၶႃႈဢမ်ႇလႆႈပဵၼ်ၸႂ်ၽႂ်လႃႈ။ ႁၵ်ႉၵူၼ်းမိူင်း ပဵၼ်ၸႂ်ၵူၼ်းမိူင်း ႁႃတၢင်းဢွၵ်ႇပၼ် ပေႃႈမႄႈပီႈၼွင်ႉၵူၼ်းမိူင်း ၼင်ႇႁိုဝ်ႁဝ်းၶႃႈ ပေႃးတေလႆႈငီႇဝႃးပႃးၽွမ်ႉၵၼ် ဢဝ်ၵၼ်ဝႃႈ ပႃးၵၼ်ပဵၼ်ၶဝ်ႈယဵၼ် ပဵၼ်ၶဝ်ႈဢုၼ်ႇ ၼမ်ႉၶုၼ်ႇပဵၼ်ၼမ်ႉသႂ် ႁႂ်ႈႁဝ်းပီႈၼွင်ႉ ပေႃးလႆႈမႃးပဵၼ်ၼမ်ႉၼိုင်ႈၸႂ်လဵဝ် ပဵၼ်ၸႂ်ဢၼ်လဵဝ်ၵၼ် ၵႂၢမ်းၵေႃႈႁႂ်ႈပဵၼ်ၶေႃႈလဵဝ်ၵၼ်။ ယႃႇပေႁႂ်ႈလႆႈဝႃႈ ပဵၼ်ၵေႃႉၼႆႉသမ်ႉ ၶိုၼ်းပဵၼ်ၼွၼ်ၼႂ်းၼိူဝ်ႉၽိူဝ်ႉၼႂ်းလူႇ လႄႈႁႃၶိုၼ်းသုၵ်ႈလိူတ်ႈတႆးႁဝ်းႁႃးၼင်ႇၵၼ်ယူႇတိၵ်းတိၵ်းၵေႃႈ ယႃႇပေႁႂ်ႈမၼ်းလႆႈပဵၼ်ၶႃႈၼႃႇ။ ၸိူင်ႉႁိုဝ်ၵေႃႈ ႁဝ်းၶႃႈလူဝ်ႇလႆႈႁၵ်ႉၵၼ်။ ယွၵ်ႈယွၵ်ႈၵေႃႈပဵၼ်တႆး ပေႃးၶဝ်ၸိုဝ်ႈဝႃႈလၢတ်ႈၵႂၢမ်းတႆး မႂ်ႇမႂ်ႇၵေႃႈပဵၼ်တႆးဢႃႈ ၶိုဝ်းယွၵ်ႈၵေႃႈပဵၼ်ၶိုဝ်း ႁဝ်းသၢႆမဝ်းႁွင်ႉၵႂၢမ်းမႃးယူႇလူး။ မၼ်းယွၵ်ႈတၢၼ်ႇႁိုဝ်ၵေႃႈ ႁဝ်းဢမ်ႇလူဝ်ႇပႅတ်ႈမၼ်းၼႃႇ။ တပ်ႉသိုၵ်းႁဝ်းၶႃႈလႃႈ မၼ်းယွၵ်ႈၵႃႈႁိုဝ်ယွၵ်ႈ ပေႃးမၼ်းပႆႇၵိၼ်ၵူၼ်းမိူင်း ႁဝ်းဢမ်ႇလူဝ်ႇလႆႈပႅတ်ႈမၼ်း။ ပေႃးမၼ်းလႆႈတဵၵ်းတဵင်ၵူၼ်းမိူင်း ပေႃးမၼ်းဢႃႈ မၼ်းမီးၸႂ်မိူၵ်ႈၸႂ်လိူင်ႇၼႃႇ ႁဝ်းဢမ်ႇလူဝ်ႇလႆႈပႄႉ ႁဝ်းဢမ်ႇလူဝ်ႇလႆႈပိုၼ်ႉလႆႈပႅတ်ႈမၼ်း ႁဝ်းလူဝ်ႇလႆႈတူၺ်းထိုင်မၼ်းၼႃႇ။ မၼ်းပဵၼ်ၸိူင်ႉၼၼ်ၼႃႇ ၼႃႇ။ ၸဝ်ႈႁူဝ်ပဝ်ႈၵေႃႈ ယႃႇပေလိုမ်းၵႂၢမ်းၵဝ်ၶႃႈလၢတ်ႈၼႃႇ။ လၢတ်ႈတႄႉႁဵတ်းတႄႉ ႁႂ်ႈမၼ်းထိုင်ၼႂ်းပိုၼ်ႉတီႈ ပႄႉႁၢင်ႈ ၵဝ်ၶႃႈတေၶပ်းၶိုင်ပၼ်ၵူၺ်း မၼ်းယၢပ်ႇၼႃႇ။ ယဝ်ႉသမ်ႉမႃး တေဢဝ်တိုဝ်ႉတၢင်းဢၼ်ၼၼ်ႉသေ ဢလူႇၶၢမ်ႇၵူၼ်းမိူင်း ပီႈၼွင်ႉႁႅင်းၵၢၼ်ယၢၼ်မိူင်း ႁႃလၢႆးၵိၼ် ႁႃလၢႆးလႆႈဢႃႈ ဢလူႇၶၢမ်ႇ လူင်းမၢႆလဵၵ်ႈပၼ်းၶီးၵေႃႈလႆႈဢႃႈ။ မၼ်းမီးဝႆႉဢႃႈ တွၼ်ႈသေ ဢမ်ႇၶႂ်ႈလၢတ်ႈသိုဝ်ႈတီႈၵၼ်ၵူၺ်းဢႃႈ။ ၸဝ်ႈတႃႇၼမၼ်းမီးဝႆႉႁင်းမၼ်းၼႆႉ ဢမ်ႇလူဝ်ႇလႆႈမႆႈၸႂ်ၶႃႈၼႆႉ။ ပီႈၼွင်ႉႁႅင်းၵၢၼ်ယၢၼ်မိူင်း ပီႈၼွင်ႉၽူႈထွမ်ႇငိၼ်းၼေႃႈၶႃႈ ၵေႃႈယႃႇပေထၢင်ႇပိုင်ႈထၢင်ႇၽိတ်းၸႂ်ၼႃႇ ယႃႇပေႁိုင်ပေပိုင်ႈပေၵိူဝ်းၼႃႇ။ ဝႆႉမိူၼ်ၼင်ႇလုၵ်ႈလွႆသၢင်ႇမိူင်း ႁဝ်းလူဝ်ႇလႆႈၽွမ်ႉၵၼ်ၸွႆႈ တေဢလူႇၶၢမ်ႇႁဝ်း မၼ်းတေဢွၵ်ႇလၢႆးသူတ်းဢႃႈ မၢင်ဢႃႈ ပေႃးၶႂ်ႈၸွႆႈထႅမ်သိုၵ်းၶူဝ်းလၢႆး ႁဵတ်းၼႆပဵၼ်ၼႆ ဢမ်ႇလၢတ်ႈဢွၵ်ႇၼႃႈလၢႆးသူတ်းၵေႃႈလႆႈဢႃႈ ဢၼ်ၼႆႉ ယႃႇႁႂ်ႈမႆႈၸႂ်ၶႃႈ။ ယႃႇႁႂ်ႈၽႅၼ်ၵၢၼ်သူၸဝ်ႈ တေဝၢင်းၽႅၼ် တေႁၢင်ႈႁႅၼ်းတၢင်းႁိုဝ် တေႁဵတ်းတႄႉႁဵတ်းဝႃႈႁႃႉ ဢမ်ႇၼၼ်ၵေႃႈ တေယူႇထႃႈသေပႂ်ႉတူၺ်းႁႃႉ၊ တေလုၵ်ႉၶိုၼ်ႈမႃးတေႃႇသူႈႁႃႉ၊ တေဢွၼ်ၵၼ်ၸုၵ်းယူႇသေပႂ်ႉတူၺ်းႁႃႉ၊ မီးတင်းၼမ်ၼႆႉ ဢၼ်ၼၼ်ႉၼႃႇ။ ယႃႇပေဢဝ်ၵူၼ်းဢၼ်ၵဝ်ၶႃႈဢမ်ႇႁူႉၸၵ်းသေ ပဵၼ်တူဝ်တႅၼ်းသေ ၵပ်းသိုပ်ႇမႃး ဢမ်ႇဢဝ်တင်းၼမ်။ ၶွင်ၵိၼ်ၶွင်ယမ်ႉၼႆႉ ပေႃးမၼ်းထိုင်ၼႃႈသိုၵ်း ၵဝ်ၶႃႈဢမ်ႇယွမ်း။ ႁႂ်ႈၵူၼ်းသိုၵ်းဢွၼ်ႇၵေႃႈလႆႈၵိၼ်၊ ၽူႈၵွၼ်းတပ်ႉၵွင်ၶဝ်ၵေႃႈလႆႈၵိၼ်မိူၼ်ၵၼ်။ ဢမ်ႇၸႂ်ႈဝႃႈ သြႃႇၼႆႉ တေလႆႈၵိၼ်ၵဵဝ်ႇတပႄး ဢမ်ႇၺႃးၼေႃႇတူမ်ႈ ၵပ်းၵိူဝ်ယူႇၼႃႈသိုၵ်းၼႆႉ ဢမ်ႇဢဝ်တင်းၼမ်ၶႃႈ။ ႁၵ်ႉၽဵင်ႇပဵင်းၵၼ်မူတ်း၊ ၸႂ်ၼႆႉ ႁႂ်ႈဝႆႉၽဵင်ႇပဵင်းၵၼ်မူတ်းၼႃႇ၊ ႁႂ်ႈဝႆႉၽဵင်ႇပဵင်းၵၼ်မူတ်းဢႃႈ။ မၼ်းပဵၼ်ၸိူင်ႉၼၼ်ၼၼ်ႉလႃႈ။ ဢမ်ႇၸႂ်ႈဝႃႈ ၵူၼ်းသိုၵ်းၵႆႉလူဝ်ႇလႆႈၵိၼ်၊ ဢၼ်ယူႇၼႃႈသိုၵ်းၼႆႉ ဢမ်ႇလႆႈၵိၼ် လႆႈယမ်ႉဢီႈသင်ဢႃႈ၊ ဢမ်ႇၽွမ်ႉၵၼ်တင်းၼမ်ၼႃႇ၊ တွင်ႈဝႃႈႁင်းၵၼ်သိုဝ်ႈသိုဝ်ႈဢႃႈ။ ဢၼ်ၼႆႉဢႃႈ ဢၼ်ၵႂႃႇပူၼ်ႉၶိုၼ်းၽၢႆႇလင်မႃး သူၸဝ်ႈၵေႃႈ ယႃႇပေၽိတ်းၸႂ်။ ပေႃးသူၸဝ်ႈႁဵတ်းမၢၼ်ႇမႅၼ်ႈၵေႃႈ ၶႃႈဢမ်ႇဝႃႈ၊ ယွၼ်ႉပိူဝ်ႈၵူၼ်းလူင်မၢင်ၵေႃႉၼႆႉ မၼ်းမၢၼ်ႇမႅၼ်ႈၼႃႇ လၢၼ်သိုဝ်ႈၼႆႉ ၵႆႉၵႂႃႇယဝ်ႉၵႂႃႇယဝ်ႉၵႂႃႇသေ တွၼ်ႈတႃႇၶဝ်ႈတၢင်းမိူဝ်းၼႃႈၵေႃႈ ဢၼ်တေၶိုၼ်းသိုပ်ႇၽႅၼ်ၵၢၼ်ၵေႃႈ မၼ်းပဵၼ်ၸိူင်ႉၼႆဢႃႈ။ သူၸဝ်ႈယႃႇပေမႆႈၸႂ်လူး၊ ယူႇမိူင်းထႆးလူး မၼ်းႁဵတ်းသင်ဢမ်ႇလႆႈ၊ ႁဵတ်းမႃးလူး သူၸဝ်ႈႁၼ်ယူႇလူးလႃႈ။ ႁႃႉ ယူႇတီႈလဵဝ်သေလႃႈၼႆႉ ၵၢၼ်ဝၢင်းၽႅၼ် ၽႂ်ဝၢင်းၽႅၼ်မၼ်းၼႃႇ။ ၵဝ်ၶႃႈဢွၵ်ႇလၢႆႉသူတ်း မိူဝ်ႈပီ 2021 ဢႄႇ ႁဵတ်းလိၵ်ႈတၢင်ႇၼႃႇ။ ဢၼ်ၶဝ်ႈၼမ်ႉတၢင်းၵိၼ် ဢၼ်ၵိၼ်ဢၼ်ယမ်ႉ ၵေႃႉသိုၵ်းၵေႃႉႁၢၼ်ႁဝ်းၶႃႈတႄႉ ယႃႇပေမႆႈၸႂ်။ ၵဝ်ၶႃႈဢမ်ႇသုတ်းဢမ်ႇထွႆၼႃႇ။ တႄႇဝႃႈ လွင်ႈဢၼ်ၵၢၼ်သုတ်းသုတ်းထွႆထွႆ ၵၢၼ်တႃႇတေဝၢင်းၽႅၼ်ၼႆႉ ပေႃးတေဝႃႈ ပႂ်ႉၶေႃႈတီႈသင်ႇတိၵ်းတိၵ်းတႄႉၵေႃႈ မၼ်းၵေႃႈဢမ်ႇၸႂ်ႈမဵဝ်းမၼ်း။ ႁဝ်းတေပဵၼ်ၽၢႆႇႁပ်ႉတိုၵ်းယူႇၽၢႆႇလဵဝ်ၼႆၵေႃႈ မၼ်းၵေႃႈဢမ်ႇၸႂ်ႈလွင်ႈမၼ်း။ ပိူၼ်ႈလၢႆမူႇလၢႆၸုမ်း ဢၼ်ၼႆႉၵေႃႈ ယွၼ်းႁႂ်ႈၸဝ်ႈႁူဝ်ပဝ်ႈႁဝ်း ယႃႇပေၶိုၼ်းမႃးၸႂ်ႉၶိုၼ်း ပေႃႇလသီႇဢၼ်ၵဝ်ႇ ပပ်ႉပိူင်ဢၼ်ၵဝ်ႇ လၢႆးၼီးဢၼ်ၵဝ်ႇသေ မႃးၸႂ်ႉတိုဝ်းၶိုၼ်း ပီ 2001 တေႃႇပေႃးထိုင်မႃး ပီ 2015 လႄႈ 16 ဢၼ်ၼႆႉလီၵႂႃႇၼႃႇ။ ဢၼ်ၼႆႉ တင်ႈတႄႇ 17 18 19 20 21 22 23 မႃးၼႆႉ မၼ်းပိၼ်ႇလႅၵ်ႈလၢႆႈပႅတ်ႈမၼ်းထႅင်ႈ။ ယွၼ်ႉဝႃႈ ၽႅၼ်ၵၢၼ်တၢင်းၼႆႉဢႃႈ ႁႂ်ႈသူၸဝ်ႈလႆႈထုၵ်ႇထုၵ်ႇထွႆထွႆဢွၵ်ႇ တၢင်းပွတ်းႁွင်ႇၼႃႇ ႁဵတ်းငူးလိူင်ထၢင်ႇၶွၼ်ႉယူႇတိၵ်းတိၵ်းလႃႈ။ မၢၵ်ႇတွင်းလိူင်ႁဝ်း မၢၵ်ႇၵွင်ႇၸၢၵ်ႇႁဝ်းၼႃႇ ဝႆႉတႃႇႁဝ်းယိုဝ်းၽူႇၶဵၼ်ႁဝ်း ဢမ်ႇၵႂႃႇယူႇၼႂ်းလုၵ်းထႅၼ်ႈႁေၵေႃႈၼပ်ႉ မိူၼ်ၼင်ႇမၢၵ်ႇၼမ်ႉ မၼ်းဢမ်ႇၸႂ်ႈမဵဝ်းၼႃႇ ၼႃႇ။ ႁူးသူၼ်ၵေႃႈ ဢမ်ႇၸႂ်ႈႁိူၼ်းသူ ၵေႃႈၶႃႈလၢတ်ႈၸိုင်မိူဝ်ႈလႂ်ဝႃႈ တီႈ ၸဵမ်မိူဝ်ႈသူၸဝ်ႈပႆႇထွႆ သူၸဝ်ႈပေႃးတူၺ်း ပေႃးသူႁဵတ်းတၢင်းလႂ် ပေႃးဢမ်ႇလႆႈထွႆဢွၵ်ႇမူတ်းၵၼ် ပေႃးတေႁဵတ်းတၢင်းၼႆႉ တႄႉမဵဝ်းၼေႃႈ ၵႂႃႇၵႂႃႇၵႃႈသေၵေႃႈ ၵွင်ၵၼ်ယူႇတီႈလဵဝ်သေ သူထွႆထွႆၵေႃႈ ၵွင်ၵၼ်ယူႇတီႈလဵဝ်သေ ပေႃးဢွၵ်ႇၼႃႈသိုၵ်း ပေႃးဝႃႈၵႂႃႇတိုၵ်းၵႂႃႇယိုဝ်း သမ်ႉဝႃႈပၼ်တၢမ်ႇတီႈၵၼ် ဢၼ်ၼႆႉမၼ်းဢမ်ႇၸႂ်ႈပိူင်သိုၵ်းဢႃႈ မၼ်းဢမ်ႇၸႂ်ႈဝႃႈတႃႇႁဵတ်းတႃႇၵူၼ်းမိူင်းဢႃႈ။ လႅၵ်ႈလၢႆႈသေ ၽႅၼ်ၵၢၼ်တၢင်းၼႆႉ လႅၵ်ႈလၢႆႈပႅတ်ႈမၼ်းမူတ်းသေ ၶိုၼ်းပိၼ်ႇဢၼ်မႂ်ႇၵႂႃႇ လႅၵ်ႈလၢႆႈဢၼ်မႂ်ႇၼႃႇ။ ၽူႈပွင်ၵၢၼ်သိုၵ်း ၵူၼ်းယိပ်းသိုၵ်း ၼႃႈသိုၵ်း ၵေႃႈပိၼ်ႇလႅၵ်ႈလၢႆႈပႅတ်ႈမၼ်းၼႃႇ။ ဢီႈသင်ၵေႃႈဢမ်ႇၸႂ်ႈ ဢဝ်ၵူၼ်းဢွၼ်ႇသေ ဢဝ်ၵူၼ်းဢၼ်ႁတ်းႁၢၼ်သေ ၵူၼ်းဢၼ်ႁၵ်ႉၼိူဝ်ၸိူဝ်ႉၶိူဝ်းၸိူဝ်ႉၸၢတ်ႈဝၢၼ်ႈမိူင်း ၵူၼ်းဢၼ်ႁဵတ်းတႄႉႁဵတ်းဝႃႈသေ ၶိုၼ်းလုၵ်ႉမႃးလၢတ်ႈ ၶိုၼ်းလုၵ်ႉမႃးပူၵ်းပွင်ၼႃႇ။ ၸၼ်ဢဝ်ၵူၼ်းၸရိူဝ်ႇၸရႃႇၸိူဝ်းၼႆႉ ၶိုၼ်းဢွၵ်ႇဢႃႈ မၼ်းယၢပ်ႇၶႃႈလႃႇ။ ၵၢၼ်လႅၵ်ႈလၢႆႈၵၼ်ၼႆႉ ယႃႇ မၼ်းလႆႈယူႇၵူၺ်း။ ၵူၺ်းၵႃႈ ၵၢၼ်ဝၢၼ်ႈၵၢၼ်မိူင်းလႄႈ ၵၢၼ်သူႇၵၢၼ်ထွႆလႄႈ မိူၼ်ၼင်ႇပေႃႈမႄႈပီႈၼွင်ႉၵူၼ်းမိူင်းၶဝ် တုၵ်ႉၶ ၽၢတ်ႇယၢၼ်ႁိူၼ်းယေးမႃး ၸိူဝ်းၼၼ်ႉၼႆႉ ၽႂ်ဢမ်ႇၶိုၼ်းမူၼ်ႉမႄးပၼ်လႆႈဢႃႈ ၼႃႇ။ ၵၢၼ်သိုၵ်းၼႆႉ မၼ်းလႅၵ်ႈလၢႆႈၵၼ်လႆႈ။ ၵူၼ်းဢၼ် ပေႃႈမႄႈပီႈၼွင်ႉၵူၼ်းမိူင်းၶဝ် ၸိူဝ်းၼၼ်ႉတႄႉၵေႃႈ ဢၼ်ၼႆႉ ၽၢတ်ႇယၢၼ်ႁိူၼ်းယေးမႃး ၸိူဝ်းၼၼ်ႉ ဢမ်ႇၸၢင်ႈႁႂ်ႈလႅၵ်ႈလၢႆႈဢႃႈ။ ၵႃႈဝၢၼ်ႈမိူင်းဢမ်ႇလီဢႃႈ။ ပေႃးဝႃႈ တပ်ႉပၢင်ၸုၸိူဝ်းၼႆႉ ယင်းတုၵ်းသုၵ်းယုင်ႈဢူၼ်ၵဝ်း ယူႇတိၵ်းတိၵ်း ၵႂႃႇၵႂႃႇမႃးမႃး ယူႇတိၵ်းတိၵ်းၼႆၵေႃႈ ၵူၼ်းမိူင်းႁဝ်းၶႃႈၵေႃႈ တွၼ်ႈတႃႇတေမိူဝ်းပူၵ်းပၢတ်ႇတႄႉ ပဵၼ်ၸႂ်သိုၵ်းၶူဝ်းလၢႆး လုၵ်ႈသူၸဝ်ႈၵေႃႈ လႆႈႁဵတ်းသိုၵ်းၶူဝ်းလၢႆးဝႆႉယူႇ။ ပေႃးသိုၵ်းလႆႈပဵၼ် 5-6 ပီၵေႃႈ ပိူၼ်ႈၵေႃႈယင်းဢဝ်ယူႇၵူၺ်းၵေႃႈ ပိူၼ်ႈၵေႃႈယင်းႁႃတၢင်းၽိတ်းယူႇၵူၺ်း မိူၼ်ထုင်ႉပုင်ႇဝူဝ်းယူႇလႆႈတီႈလႂ်လႃႇ ၼႃႇ။ ယွၼ်ႉပိူဝ်ႈၸိူင်ႉၼၼ်ၶႃႈလႃႇ။ ၵူႈပွၵ်ႈလႆႈဢဝ်ၼႃႈတီႈၼႃႈလိၼ်ပဵၼ်ယႃႈ ပဵၼ်ၶေႃႈဢၢင်ႈ ယဝ်ႉၵမ်းၼႆႉ ဢဝ်ပဵၼ် ထိုင်လႄႈ ဢၼ်တိုၵ်းဢၼ်ယိုဝ်းၵၼ်မႃးၼႆႉ သမ်ႉၶိုၼ်းဝႃႈ ဢဝ်ပဵၼ်ပေႃႇလသီႇမိူၼ်ၵၼ်။ ၵေႃႈ ပေႃႇလသီႇမိူၼ်ၵၼ် မိူၼ်ၵၼ်ၼႆႉ ယဵၼ်ၼႃႇ မိူဝ်ႈလဵဝ်ၼႃႇ ၽႂ်ၵူၼ်းမိူင်းၵေႃႈ တူင်ႉတၵ်ႉ ၵူၼ်းမိူင်းၵေႃႈ တူင်ႉတိုၼ်ႇၵၼ် ၼမ်လၢႆးႁဵတ်းၸႂ်လႃႇ SSPP သိုဝ်ႈလႆႈသူ မူႇလဵဝ် ၸုမ်းလဵဝ်ၵေႃႈ ပေႉၵိၼ်ၵူၼ်းမိူင်းၼႆႉ ဢမ်ႇၵႃး ၵူၼ်းမိူင်းႁူဢမ်ႇငွၵ်ႈလႄႈ ၵမ်ႈၽွင်ႈ တူဝ်ပေႃးႁူဢွၵ်ႇႁူသႃႇ ႁဵတ်းဢမ်ႇမီးတိုဝ်ႉတၢင်းသေလႃႇ။ တွၼ်ႈတႃႇတေဢၼ်ဝႃႈ ၶိုၼ်းတူၺ်းထိုင်ၼိူဝ်ပၼ်ၼိူဝ်ပေႃႈမႄႈပီႈၼွင်ႉၵူၼ်းမိူင်းၼႆႉ ၵူၼ်းလူင်သူၸဝ်ႈၵေႃႈ ႁူႁူႁူသႃႇဢဝ်လၢႆလၢႆၼႃႇ။ ယႂ်ႇၵေႃႈယႂ်ႇလၢႆလၢႆ ၸိုဝ်ႈသဵင်ယႂ်ႇလၢႆလၢႆဢႃႈ သၢမ်သုတ်းယႂ်ႇလၢႆလၢႆဢႃႈ။ ဢၼ်ၼၼ်ႉၼႃႇ ဢၼ်ပိူၼ်ႈဝႃႈ ထဝ်ႈၵၢင်လၢႆလူမ်းပဝ်ႇ ထဝ်ႈၵၢင်လဝ်ႈလွၵ်ႇၼူၵ်ႉ ထဝ်ႈႁူဝ်ႁူၵ်းလွၵ်ႇလူၵ်ႈ ႁူဝ်ႁူၵ်းၼႆႉ မၼ်းလွၵ်ႇလၢၼ်ၼၼ်ႉဝႃႈၼႃႇ ၼႃႇ။ ထဝ်ႈၵၢင်လၢႆလူမ်းပဝ်ႇဢႃႈ ထဝ်ႈၵၢင်လဝ်ႈလွၵ်ႇၼူၵ်ႉဢႃႈ ထဝ်ႈႁူဝ်ႁူၵ်းလွၵ်ႇလူၵ်ႈလွၵ်ႇလၢၼ်ဢႃႈ ၼႃႇ။ ယႂ်ႇၼူၵ်ႉၵဝ်ႉ မၼ်းသမ်ႉထဝ်ႈမူမႃၼႆႉဢႃႈ မၼ်းဢမ်ႇႁႃတၢင်းဢွၵ်ႇ မၼ်းဢမ်ႇႁႃတၢင်းၵႄႈၶႆ မၼ်းဢမ်ႇႁႃတၢင်းၵႄႈလိတ်ႈ တၢင်းၵူဝ်ဢမ်ႇမီး တၢင်းဢၢႆဢမ်ႇမီး တၢင်းဢၼ်ၼႃႇၵေႃႈဢမ်ႇမီး။ ဢၼ်တီႈလႆႈၵူဝ် ႁဝ်းလူဝ်ႇလႆႈၵူဝ်သင် ပေႃးႁဝ်းပဵၼ်တပ်ႉသိုၵ်းတႆး ပေႃးပဵၼ်ၽူႈယႂ်ႇၵူၼ်းလူင် ၵူဝ်ၸိူဝ်ႉၶိူဝ်းႁဝ်း ဢမ်ႇလႆႈၶိုၼ်ႈယႂ်ႇ ၵူဝ်ပိူၼ်ႈမႃးတဵၵ်းတဵင်ၼိူဝ်ၸိူဝ်ႉၶိူဝ်းႁဝ်း ၵူဝ်ပိူၼ်ႈမႃးႁိမ်တီႈယူႇတီႈၼင်ႈႁဝ်း ၵူဝ်ပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶဝ် လႆႈထုၵ်ႇၶၢမ်ႈ ဢၼ်ပဵၼ်ၽၢႆႇသိုၵ်းၸုမ်းလႂ်ၸုမ်းၼိုင်ႈ မႃးၶီႈၼဵၵ်းတဵၵ်းတဵင် ဢၼ်ၵူဝ်ဢၼ်ၼႆႉၵေႃႈဢမ်ႇမီး။ တၢင်းဢၢႆဢၼ်ဝႃႈၼၼ်ႉ ပိူၼ်ႈတၢင်ႇၸိူဝ်ႉတၢင်ႇၶိူဝ်းတီႈသႄႉႁဝ်း ဢၼ်ႁဝ်းလႆႈၵိၼ်ၶဝ်ႈမႃးၵဵပ်းမႃး ပေႃႈမႄႈပီႈၼွင်ႉၵူၼ်းမိူင်းၼႆႉ မိူၼ်တင်းဢဝ်ၵွၵ်းႁူပေႃႈမႄႈပီႈၼွင်ႉၵူၼ်းမိူင်း ႁူဝႃႈပေႃႈမႄႈပီႈၼွင်ႉၵူၼ်းမိူင်း ၵွင်ႉလင်ပေႃႈမႄႈပီႈၼွင်ႉၵူၼ်းမိူင်း ႁဵတ်းမိူၼ်ၼင်ႇတိုၵ်းၽၵ်းၵီႈၽၵ်းၵၢတ်ႇ ႁဵတ်းမိူၼ်ၼင်ႇသဵၼ်ႈတၢင်းယဵပ်ႇတၢင်းပႆသူၸဝ်ႈသေ ႁႃၵိၼ်ယူႇၼိူဝ်လင်ၵူၼ်းၼၼ်ႉၼႃႇ တၢင်းၵေႃႈဢမ်ႇမီးတၢင်းဢၢႆဢႃႈ။ ၽႂ်ၶႂ်ႈသႄႉသႄႉ ၽႂ်ၶႂ်ႈၼႄးၼႄး တိုၼ်းဢမ်ႇဢၢႆဢႃႈ။ ဢဝ်လႆႈၸႂ်ဢတ်ႉတမႃႇၼတူဝ်ၵဝ်ႇသေ ဢဝ်လႆႈၸႂ်မိူၵ်ႈၸႂ်လိူင်ႇတူဝ်ၵဝ်ႇသေ ဢဝ်မႃး ယႂ်ႇၼူၵ်ႉၵဝ်ႉၵေႃႈ မၼ်းၵေႃႈထဝ်ႈမူမႃ။ တၢင်းဢၼ်ၼႃႇ မီးလႃႈ ဢၼ်ၼႃႇ သင်ႇၶႃႇရႁၢၼ်း ယူႇၼိူဝ်ၵၢၼ်ႇၼိူဝ်ၵျွင်းၵေႃႈ တူၵ်းလူႇလႆႈဝႃႈ ႁႂ်ႈထၢၵ်ႇ ဢၼ်ပဵၼ်တပ်ႉသိုၵ်းဢၼ်ယႃႉသႃႇသၼႃႇထႅင်ႈၵၼ်ၼႃႇ။ ႁဝ်းလူဝ်ႇလႆႈတူၺ်းၵႃႈ ပူၼ်ႉမွၵ်ႇႁူဝ်ယူႇၵျွင်းႁႃႉ ဢမ်ႇပူၼ်ႉမွၵ်ႇႁူဝ်ယူႇၵျွင်းႁႃႉ။ ပေႃးတေဝႃႈ ဢၼ်ယူႇၼိူဝ်ဝိႁၢၼ်ၵၢၼ်ၵျွင်း ဝၢၼ်ႈၼွၵ်ႈၼႃးပၢင်ၼႆႉ မၼ်းတၢႆႁိုဝ်လႃႇလႃႇ။ ၵျွင်းမူႇလတၢၼ်းၵျွင်းႁဝ်း ဢၶျေႇၶၢၼ်ႇပိၺ်ႇၺႃႇ မူႇလတၢၼ်းၵျွင်းႁဝ်းၵေႃႈ ဢမ်ႇပေႃးမီးသြႃႇမႃႉ ပိူၼ်ႈၵေႃႈဢမ်ႇႁတ်းမိူဝ်းလူး ၵူႈပွၵ်ႈလူး။ တေဢဝ်သြႃႇမႃႉတႄႉ သူဢမ်ႇပေႃးၵၼ်ႉတၼ်လူလႃႇ ဢၼ်လႂ်ႁၢင်ႈလီၵေႃႈ ဢဝ်ႁဵတ်းမေးသူတိၵ်းတိၵ်းလူး တီႈၸႂ်မဵဝ်းၼႆႉ မိူၼ်ၼၼ်။ ၽႂ်သမ်ႉတေၶိုၼ်းမိူဝ်းပူၵ်းပွင်ပၼ်ႁဝ်းလႃႇ ၼႃႇ။ ၽႂ်ဢမ်ႇတၢင်ႇႁႂ်ႈသိုဝ်ႈလိူဝ်ၵၼ် ပူၵ်းပွင်ပၼ် ၼိူဝ်ပေႃႈမႄႈပီႈၼွင်ႉၵူၼ်းမိူင်းဢႃႈ ၵေႃႈဢမ်ႇမီးဢႃႈ။ ဢၼ် တၢင်းၵူဝ်ၼႆႉ ဢမ်ႇမီး တၢင်းဢၢႆဢမ်ႇမီး တၢင်းဢၼ်ၼႃႇဢမ်ႇမီး ဢမ်ႇမီးသင်သေမဵဝ်းဢႃႈ မိူဝ်ႈလဵဝ်ၼႃႇ။ ယွၼ်ႉမိူဝ်ႈမၼ်းပဵၼ်ၼၼ်ၼၼ်ႉ ဢၼ်ႁဝ်းဢမ်ႇမီးမႃးသင်သေမဵဝ်းဢႃႈ ၵွပ်ႈပိူဝ်ႈႁဝ်းဢမ်ႇၶိုၼ်းဝူၼ်ႉၶိုၼ်းႁဝ်း ပၢႆးႁဵတ်းတူဝ်ၵဝ်ႇ ၵူႈၸိူဝ်ႉၵူႈလွင်ႈဢႃႈ ႁဝ်းဢမ်ႇဝူၼ်ႉၶိုၼ်းဢႃႈ။ တွၼ်ႈတႃႇၶၢဝ်းတၢင်းမိူဝ်းၼႃႈၼႆႉ ပဵၼ်ႁိုဝ် ဢၼ်ပူၼ်ႉၶိုၼ်းၽၢႆႇလင်မႃးၼႆႉ ပဵၼ်ႁိုဝ် ၶၢဝ်းယၢမ်းၼႆႉ မၼ်းပဵၼ်ယူႇၸိူင်ႉႁိုဝ်ၼႆ ဢမ်ႇဝူၼ်ႉဢႃႈ။ ပေႃးလုၵ်ႈၵဝ် လုၵ်ႈမေးၵဝ် လႆႈၶျၢမ်းသႃႇ ပေႃးတူဝ်ၵဝ် လႆႈၵိၼ်ဢိမ်ႇၼုင်ႈၼိူင်ႇၵေႃႈယဝ်ႉ ယၢင်ႇၼႃႇ။ ၵူၼ်းမိူင်းၼႆႉ ယိမ်ႉယႃႉ ဢမ်ႇၸႂ်ႈၸိူဝ်ႉႁဝ်း ၶိူဝ်းႁဝ်း ဢမ်ႇၸႂ်ႈပီႈႁဝ်းၼွင်ႉႁဝ်း ဝူၼ်ႉၸိူင်ႉၼႆသေလႄႈ ႁႃတဵၵ်းတဵင်ယူႇၵူၼ်းမိူင်းၵူၺ်းဢႃႈ။ ဢမ်ႇမီးထူးသင်ဢႃႈ။ ပေႃးဝႃႈၵဝ်ၶႃႈလၢတ်ႈ မၼ်းဢမ်ႇမၢၼ်ႇမႅၼ်ႈ သူၸဝ်ႈပဵၼ်ၸႂ် SSPP ဢႃႈ၊ သူၸဝ်ႈႁၵ်ႉ SSPP ဢႃႈ၊ ဝႃႈ SSPP ထုၵ်ႇတွင်ႉ မၢၼ်ႇမႅၼ်ႈ ၸိုဝ်ႈၸႂ်ႈ သူၵေႃႈပဵၼ်ၽူႈၶဵၼ်ပေႃႈမႄႈပီႈၼွင်ႉၵူၼ်းမိူင်း တိူဝ်းလိူဝ်ၶိုၼ်ႈမႃးထႅင်ႈၼိုင်ႈၵေႃႉၵေႃႈ ၵူၼ်းမိူင်းၼင်ႇၵၼ်ၵေႃႈ ၶိုၼ်းၼႃႈလူၵၼ် မိူၼ်တင်းဢမ်ႇႁၼ်ၸႂ်ပေႃႈမႄႈပီႈၼွင်ႉၵူၼ်းမိူင်းႁဝ်းႁႃးၼင်ႇၵၼ် ဢၼ်လႄႈပဵၼ်ၼမ်ႉႁူၼမ်ႉတႃ တုၵ်ႉၶယၢပ်ႇယၢၼ်ၶၢၼ်ၸႂ်ယူႇၸိူဝ်းၼၼ်ႉလႄႈ ဢမ်ႇမီးထူးသင်။